မီးယုၵ်ႉၼၢမ်ႇၶၼ်ႇထႃႇႁႃႈပႃးၼေႃႈ ၼႃႇ လႆႈသၢင်ႈလၢင်းပၼ် ယုၵ်ႉၼၢမ်ႇၶၼ်ႇထႃႇႁႃႈပႃးၼႆႉ တိၵ်းတိၵ်း။ တိတ်ႉထိၼႆႉၵေႃႈ ႁွႆႈၸပ်းတီႈ ယုၵ်ႉၼၢမ်ႇၶၼ်ႇထႃႇႁႃႈပႃးႁဝ်းၼႆႉ ဢၼ်ဢဝ်ဢႃႇယုၽိတ်းပိူင်ၼႆႉၵေႃႈ ၼိူဝ်ၶၼ်ႇထႃႇႁႃႈပႃးႁဝ်းၼႆႉၼေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ တီႈမိူင်းယႃႇၸၵျူဝ်ႇ မီးသထေး သွင်ၵေႃႉၽူဝ်မေးဝႃႈၼေႃႈ ဝိသႃႇၶသထေး လႄႈ ၼၢင်းထမ်ႇမတေႇၼႃႇၼႆႉ သွင်ၵေႃႉၽူဝ်မေး မိူင်းယႃႇၸၵျူဝ်ႇ ၶုၼ်ႁေႃၶမ်းပိင်ႇပိသႃႇရၼႆႉ ၶုၼ်ႁေႃၶမ်းႁဝ်း သထေးႁဝ်း ပိူၼ်ႈၵေႃႈၵႂႃႇထွမ်ႇတြႃးၵူႈဝၼ်း ၵူႈဝၼ်း ပိူၼ်ႈၵေႃႈပဵၼ်ဢရိယႃႇၵႂႃႇတင်းၼမ်မႃးၼေႃႈ။ ၶုၼ်ႁေႃၶမ်းၼႆႉၵေႃႈ တူၵ်းပဵၼ်သေႃးတႃႇပၢၼ်ႇ၊ သထေးၼႆႉၵေႃႈ ၵႂႃႇဝၼ်းထွမ်ႇတြႃးၼႆႉၵေႃႈ ပဵၼ်လူႉသုတ်းပွင် ပဵၼ်သေႃးတႃႇပၢၼ်ႇၼႃႇ။ ၼၢင်းမေးတႄႉ ဢမ်ႇလႆႈၵႂႃႇ ယူႇၵႃႈႁိူၼ်းၼႆႉပႂ်ႉ ဢၼ်ဝႃႈၼၼ်။ ပေႃးဝႃႈ ပူႇသထေးၵႂႃႇထွမ်ႇတြႃးမႃးၼႆႉ ႁွင်ႈပုတ်ႉတိယႃႇၼၢင်းမေးၼႃႇ လႅၼ်ႈလူင်းၵႂႃႇပိုတ်ႇၽၵ်းတူဝႆႉ ႁပ်ႉၽူဝ် ၵွတ်ႇၵွတ်ႇၵဵဝ်ႇၵဵဝ်ႇၵၼ်ၶိုၼ်ႈမႃးၼႃႇ။ ၵႂႃႇထွမ်ႇတြႃးထႅင်ႈဝၼ်း ပေႃးၼႆၵေႃႈ ပဵၼ်လူႉသုတ်းထႅင်ႈပွၵ်ႈ ၼႆ သွင်ပွၵ်ႈၵၼ်ၼေႃႈ။ မႃးထႅင်ႈ ပေႃးမုင်ႈႁၼ် ပီႈသထေးမႃး ၼၢင်းမေးၼႆႉၵေႃႈ လႅၼ်ႈလူင်းၵႂႃႇပိုတ်ႇၽၵ်းတူႁပ်ႉ ၵွတ်ႇၵွတ်ႇၵဵဝ်ႇၵဵဝ်ႇ ပျေႃႇပျေႃႇမူၼ်ႈမူၼ်ႈ ႁႂ်ႈၶိုၼ်ႈမႃးၼႂ်းႁိူၼ်းၼႆ ၸွမ်းၼင်ႇသၽႃႇဝ ၸေးသိမ်ႇသထေးပိူၼ်ႈၼၼ်ႉၼႃႇ။ ထိုင်တီႈဝၼ်းထီႉသၢမ်မႃးၵေႃႈ ၵႂႃႇထွမ်ႇတြႃးထႅင်ႈၼႆၼေႃႈ။ ထွမ်ႇတြႃးထႅင်ႈ ပေႃးၼႆ ပဵၼ်လူႉသုတ်းသၢမ်ပွၵ်ႈ။ ပေႃးသုတ်းသၢမ်ပွၵ်ႈၵေႃႈ ၸႂ်ၵႃႇမၵုင်ႇ ဢႃႇယုင်ႇႁႃႈပႃးၼႆႉ ၶၢတ်ႇဢႃႉ၊ တေႃးသၵေႃႈၶၢတ်ႇ။ ဢၼ်ၶႂ်ႈပျေႃႇၸွမ်းယူႇပႃႇယုင်ႇႁၢင်ႈၽၢင်ၼၼ်ႉၵေႃႈ ၶၢတ်ႇပႅတ်ႈယဝ်ႉၼေႃႈ။ ပေႃးပဵၼ်ဢၼႃႇၵၢမ်ႇ ပဵၼ်လူႉသုတ်းသၢမ်ပွၵ်ႈၼေႃႈ။ ဢၼ်ၶႂ်ႈပျေႃႇၸွမ်းတီႈသတႃႇယုင်ႇသဵင်ႈဢၼ်ၼၼ်ႉၵေႃႈၶၢတ်ႇ၊ ၵၼ်ႇထႃႇယုင်ႇဢၢႆဢၼ်ၼၼ်ႉၵေႃႈ မီးၼႅတ်ႈသၢၵ်ႈၼိုင်ႈၼေႃႈ။ ရသႃႇယုင်ႇ ဢရသႃႇ တၢင်းၵဵဝ်ႇတၢင်းၵိၼ် ၸိူဝ်းၼႆႉၵေႃႈမီးဢႃႉ။ ၶိူင်ႈၵိၼ်လႄႈၵိၼ်ၼႆႉ မိုတ်ႈမၵ်ႉဢီႈသင်ဢႃႉၼေႃႈ၊ မၼ်းၸူမ်းသိူဝ်းဢီႈသင်မၼ်း ဢၼ်ၼႆႉဢႃႉ။ ၽုတ်ႉထပႃႇယုင်ႇ လွင်ႈထိတိၼိူဝ်တူဝ်တူဝ်ၵေႃႈ ဢမ်ႇၵႃးႁိုဝ်ၼေႃႈ။ ၵႃႇမၵုင်ႇ ဢႃႇယုင်ႇႁႃႈပႃးၼႆႉ ယူႇပႃႇယုင်ႇ သတႃႇယုင်ႇ ၵၼ်ႇထႃႇယုင်ႇ ရသႃႇယုင်ႇ ၽုတ်ႉထပႃႇယုင်ႇ ဢၼ်ဝႃႈၼၼ်ႉ ပဵၼ်ၶဝ်ႁႃႈဢၼ်ၼႆႉၼႃႇ။ ပေႃးပဵၼ်ဢၼႃႇၵၢမ်ႇ မၼ်းၶၢတ်ႇယဝ်ႉ မၼ်းမီးဢႃႉ ၸႂ်ပႅၼ်ႇၼိူဝ်ၼႆႉ ၸႂ်ပျေႃႇမူၼ်ႈၼိူဝ်ၼႆႉၼႃႇ။ ၼိူဝ်ႁၢင်ႈၽၢင် ၼိူဝ်သဵင် ၼိူဝ်ဢၢႆ ၼိူဝ်ရသႃႇ ၼိူဝ်တူၼ်တူဝ် ဢၼ်ဝႃႈၼၼ်ႉ မီးဢႃႉ။ တေႃးသၵေႃႈၶၢတ်ႇဢႃႉ။ ၸႂ်ၵူဝ်ၸႂ်ႁႄၵေႃႈ ဢမ်ႇၵူဝ်ၼေႃႈ၊ ပဵၼ်လူႉသုတ်းသၢမ်ပွၵ်ႈ ၽႃႉၽႃႇႁိမ်းၵေႃႈ ဢမ်ႇတူၵ်းၸႂ် ဢၼ်ဝႃႈၼၼ်ႉၼႃႇ။ ၸႂ်ၵူဝ်ၸႂ်ႁႄ ၸႂ်လဵၵ်ႉၶေႃးၶူမ် ၸႂ်ဢုင်ၸႂ်ဢၢႆ ၶီႈၶီႈငဝ်ငဝ် မီးဢႃႉ။ ထႃႈတေႃးသၶၢတ်ႇ တေႃးသၶၢတ်ႇယဝ်ႉ ပေႃးၼႆ ဢႃႇယုဢသၢၵ်ႈၼႆႉ ပိူင်ႈယဝ်ႉၼေႃႈ။ ၵေႃႈလုၵ်ႉတီႈၵျွင်းႁႂ်ႈမႃးထႅင်ႈ မိူၼ်ၵူႈဝၼ်းၼႆႉ ၼၢႆးသထေးၵေႃႈ ယူႇႁႂ်ႈၼႂ်းႁိူၼ်းပႃးတႅင်း ႁႂ်ႈမုင်ႈတူၺ်းႁၼ်ဢႃႉ။ ပီႈသထေးပိူင်ႈၼႃႇ မိူဝ်ႈၼႆႉ မိူၼ်ၼင်ႇၵူႈဝၼ်းဢေႈၼႆ။ မိူဝ်ႈၵူႈဝၼ်းတႄႉ တိတ်ႉထိ ဝိသိၵိတ်ႉသႃႇ ၶၢတ်ႇတႄႉတႃႉၼေႃႈ။ တိတ်ႉထိ ဢႃႇယုၽိတ်းပိူင်ႈလႄႈ ၸႂ်ႁိုဝ်ၼေႃႈ ၸႂ်ႁိုဝ်ၼေႃႈၼႆ သွင်ၸႂ်သွင်ၶေႃး ၶၢတ်ႇတႄႉလႃႈ။ တိတ်ႉထိ ဝိသိၵိတ်ႉသႃႇ သွင်တူဝ် ၶၢတ်ႇတႄႉၼႃႇၼေႃႈ။ မိူဝ်ႈပဵၼ်သေႃးတႃႇပၼ်ႇၼေႃႈ သွင်တူဝ် ၶၢတ်ႇတႄႉ၊ မိူဝ်ႈပဵၼ်သၵတႃႇၵႃႇမၵေႃႈ သွင်တူဝ် ၶၢတ်ႇတႄႉၼေႃႈ။ ထိုင်တီႈဝၼ်းထီႉသၢမ်ၼႆႉတႄႉ ပဵၼ်ဢၼႃႇၵၢမ်ႇပႅတ်ႈယဝ်ႉ ပဵၼ်လူႉသုတ်းသၢမ်ပွၵ်ႈ။ ၸႂ်ၵႃႇမၵုင်ႇ ဢႃႇယုႁႃႈပႃးၵေႃႈၶၢတ်ႇ၊ တေႃးသၵေႃႈၶၢတ်ႇၼႆ ပႆတၢင်းၵေႃႈပိူင်ႈယဝ်ႉၼေႃႈ။ ၼၢင်းမေးယူႇပႃးတႅင်းၼႆႉ တူၺ်းပႃးၼႆ ဢူဝ်ႈ ပီႈသထေး ဢမ်ႇမိူၼ်ၵူႈဝၼ်းၼႃႇ။ မိူဝ်ႈၼႆႉတႄႉ ဢိၼ်ႇသရီႇသမႃႇထိၵေႃႈ ႁႅင်းၼႃႇၼေႃႈ။ ၼၢင်းမေးၼႆႉ ဢမ်ႇၵျၢင်ႉတြႃးလူးၼေႃႈ။ ဢၵျွင်းဝႃႈ ပိူၼ်ႈယူႇၸွမ်းသမႃႇထိ ဢိၼ်ႇသရီႇ ယၵ်ႉတြႃးပႆယွင်ႈမႃးၼႆ မၼ်းဢမ်ႇႁူႉ။ မၼ်းၵေႃႈတူၺ်းဝႃႈ ပီႈသထေးၼႆႉ ၸႂ်လမ်ႁင်းၵဝ်ႁိုဝ်ၼေႃႈ၊ ဝႃႈလႄႈၵေႃႈ ၸႂ်လမ်ႁင်းပိူၼ်ႈမႃးႁိုဝ်၊ မိူၼ်ၵူႈဝၼ်းၼႃႇ ဢမ်ႇပျေႃႇမူၼ်ႈၼႃႇ။ ၼၢင်းၵေႃႈ ပဵၼ်သမႃႇထိႁႅင်းၼႃႇၼႃႇၼေႃႈ၊ ယၵ်ႉတြႃးမႃး။ ဝႃႈလႄႈၵေႃႈ ၸႂ်လမ်ႁင်းပိူၼ်ႈႁေ ဝႃႈလႄႈၵေႃႈ ၵႂႃႇႁၼ်မႄႈယိင်းႁၢင်ႈလီ ၶႂ်ႈလႆႈႁေၼႃႇ၊ ဝႃႈလႄႈၵေႃႈ ၶႂ်ႈပႅတ်ႈၵဝ်ႁိုဝ် ဝႃႈလႄႈၵေႃႈ ပိူၼ်ႈၶၢႆထိုင်ၸိုဝ်ႈၵဝ် လႆႈယိၼ်းၼႆလႄႈ ၸႂ်လမ်ႁင်းၵဝ်ႁိုဝ်ၼႃႇ။ မၼ်းလႆႈပႅၵ်ႇပႅၵ်ႇဢဝ်ဢေႈၼႆ ပႅၵ်ႇသေတႃႉၼႆၵေႃႈ ဢမ်ႇၸၢင်ႈႁိုဝ်။ ပုတ်ႉတိယႃႇ ၼၢင်းယိင်းမီးယၢမ်ႈလႆႈလူင်းၵႂႃႇႁပ်ႉၼႃႇ၊ ၵေႃႈၵႃႈလႆႈလူင်းၵႂႃႇပိုတ်ႇၽၵ်းတူႁႂ်ႈႁပ်ႉ။ ပေႃးႁပ်ႉဢဝ် ၺႃႇၵွတ်ႇၺႃႇၵဵဝ်ႇ ၸိူင်ႉၵူႈဝၼ်း သထေးဢမ်ႇပၼ်ၵွတ်ႇဢဝ် မိူၼ်ၼႆ ပၢၵ်ႈပႅတ်ႈမိုဝ်းဢဝ်ၼေႃႈ။ မၼ်းလူဝ်ႇလႃႇၼေႃႈ၊ ဢၼႃႇၵၢမ်ႇၼႆႉ မၼ်းၶႂ်ႈပျေႃႇဢႃႈ၊ ၼႂ်းၵႃႇမၵုင်ႇ ဢႃႇယုႁႃႈပႃး မၼ်းၵေႃႈပၢၵ်ႈပႅတ်ႈမိုဝ်း။ မၼ်းၼၢင်းၵေႃႈ ႁတ်းၶဝ်ႈၸမ်ဢဝ်လႃႇၼေႃႈ။ ပေႃးၶိုၼ်ႈမႃးႁွတ်ႈၼိူဝ်ႁိူၼ်းယဝ်ႉၵေႃႈ တၢင်ႇၵွမ်ႈၽႅတ်ႈၽုၵ်ႇၽုၵ်ႇၼႆႉၵေႃႈ ၼင်ႈဝႆႈၽြႃးယဝ်ႉၵေႃႈ ပူၼ်ႉသွၼ်ၼႂ်းတြႃးၸဝ်ႈၶွင် တိုၵ်ႉပဵၼ်လူႉသုတ်း သၢမ်ပွၵ်ႈတီႈၵျွင်းႁႂ်ႈမႃးၼႃႇၼေႃႈ။ ၵေႃႈ ယႃႉတြႃးၸဝ်ႈႁႂ်ႈတၢင်ႇ ပူၼ်ႉသွၼ်ၼႂ်းတြႃး။ ဢေႃႈ ထၢၼ်ႇၼႆႉၼေႃႈ တြႃးၼႆႉ မျၢတ်ႈတႄႉၼေႃႈ ၵတ်းယဵၼ်တႄႉၼေႃႈ ၼႆၼေႃႈ။ ပဵၼ်လူႉသုတ်းသၢမ်ပွၵ်ႈၵၼ်ဝႃႈၼႆ မၼ်းပိူင်ႈၵႂႃႇမူတ်းယဝ်ႉလႃႈ။ ၵေႃႈ ပူၼ်ႉသွၼ်ၼႂ်းတြႃးမျၢတ်ႈ။ ၼၢင်းမေးၼႆႉၵေႃႈ ဢမ်ႇႁတ်းလၢတ်ႈတေႃႇ ၶဝ်မိူဝ်းယူႇၼႂ်းလုၵ်ႈႁႄ ၸဵၼ်ႇၸႃးႁႆႈ ၼႆၼေႃႈ။ ပူၼ်ႉသွၼ်တိၵ်းတိၵ်းၼၼ်ႉၼႃႇ။ ၼၢင်းမေးၼႆႉၵေႃႈ ပူၼ်ႉသွၼ် ဢၼ်ၽိတ်းဢၼ်ပိူင်ႈတိၵ်းတိၵ်း မၼ်းၶဝ်ႈၵၼ်ၼေႃႈၼႃႇ။ ဢၼ်ၶုၼ်ၽူဝ်လႆႈထူပ်းတြႃးဢွၵ်ႇမႃး လႆႈၵတ်းလႆႈယဵၼ်ၼႃႇ ပူၼ်ႉသွၼ်ၼႂ်းတြႃး ဢၼ်လီဢၼ်မျၢတ်ႈ။ ၼၢင်းမေးၵေႃႈ ပူၼ်ႉသွၼ်ၸွမ်းဢၼ်ၶိူင်ႈလေႃးၵႃႉလေႃးၵီႇၼၼ်ႉၼေႃႈ။ ႁဵတ်းသင်ႁူႉဝႃႈလႄႈၵေႃႈ ၵႂႃႇၺႃး ၼၢင်းယိင်းႁၢင်ႈလီႁေ ႁၵ်ႉၼႃႇၵျိူၵ်ႈၼႃႇ ၶႂ်ႈပႅတ်ႈၵဝ်ႁိုဝ် ဝႃႈလႄႈၵေႃႈ ၽိတ်းၵၼ်တင်းပိူၼ်ႈမႃးႁိုဝ် ဝႃႈလႄႈၵေႃႈ ပိူၼ်ႈလၢတ်ႈထိုင်ၸိုဝ်ႈၵဝ်ဝႃႈ ၵဝ်မီးၸူႉမီးၸူႉၼႆ ၶႂ်ႈပႅတ်ႈၵဝ်ႁိုဝ်ၼႆ ဝူၼ်ႉသွၼ်ႇၼၼ်ႉၼႆ တိုၵ်ႉဢမ်ႇၶျၢမ်းသႃႇၸႂ် ၼၢင်းမေးၼႆႉ ၵေႃႈႁႆႈႁႂ်ႈၼႆ တိၵ်းတိၵ်းၼေႃႈ။ ၵိၼ်ၶဝ်ႈၵေႃႈ ဢမ်ႇႁွင်ႉမေးဢႃႈ၊ ၵူၼ်းႁႅၼ်းမႃးႁႅၼ်း ပၼ်ၼၼ်ႉၵေႃႈ ၵိၼ်ၵူၺ်းၸဝ်ႈႁႄႉၵေႃႈယဝ်ႉဢႃႈ။ ၵူႈပွၵ်ႈတႄႉ ပေႃးတေၵိၼ်ၶဝ်ႈၵေႃႈ ႁွင်ႉႁႃၵၼ်ၼႃႇၼေႃႈ၊ မႃးလႄႈ ၵိၼ်ၶဝ်ႈႁႅၼ်းၼႆႉၼၼ်ႉၼႆႉၼႆ ႁွင်ႉႁႃၵၼ်။ ၵမ်းၼႆႉတႄႉ ပေႃးမႃးတမ်းဢဝ်ၵိၼ်ၵူၺ်းၸဝ်ႈပႅတ်ႈဢႃႈ ၶုၼ်ၽူဝ်ၼႆႉ။ ၼၢင်းမေးၵေႃႈဢမ်ႇႁွင်ႉ ၼၢင်းမေးၵေႃႈဢမ်ႇႁတ်းဢွၵ်ႇမႃး ယူႇၼႂ်းလုၵ်ႈႁႆႈၵူၺ်းၼေႃႈ။ ထိုင်တီႈၵၢင်ၶိုၼ်းမႃး ယိူမ်ႈလႄႈ ပေႃးဢမ်ႇထၢမ်ၵေႃႈ ဢူၵ်းလူဝ်ႇတႅၵ်ႇတၢႆဢႃႈၼႆ ၼၢင်းမေးၵေႃႈဢွၵ်ႇမႃးၼႃႇ။ ႁိူၺ်း ဢၶိင်ႇတေႃႇ မႃးႁႅင်း ၼၢင်းထမ်ႇမတဵင်ႇၼႃႇ ယႃႇမႃး ဢၶိင်ႇတေႃႇ ယႃႇမႃးၸူးၵဝ်ၼႃႇ။ ဢမ်ႇၸႂ်ႈႁႃႉ ပေႃးဢမ်ႇလႆႈထၢမ်ပီႈသထေး ၶႃႈလူဝ်ႇတၢႆဢႃႈ ၼႆၼေႃႈ။ ထၢမ်ဢႃႈ ထၢမ်ဢႃႈ ၼႆ ႁဵတ်းသင်ပီႈသထေး မိူၼ်ၵူႈဝၼ်းဢႃႈ။ ဝႃႈလႄႈၵေႃႈ ပီႈသထေး ၸႂ်လမ်ႁင်းပိူၼ်ႈၼႆ ဝႃႈလႄႈၵေႃႈ ၸႂ်လမ်ႁင်းၶႃႈၼႆ ဝႃႈလႄႈၵေႃႈ ပိူၼ်ႈလၢတ်ႈထိုင်ၸိုဝ်ႈၶႃႈ ဝႃႈၶႃႈမီးၸူႉမီးၸူႉ ပီႈသထေး ၶႂ်ႈပႅတ်ႈၶႃႈၼႆ ဝႃႈလႄႈ ၵႂႃႇႁၼ်ၵူပ်ႉမႂ်ႇ ၶႂ်ႈပႅတ်ႈၶႃႈ ၶႂ်ႈၵႂႃႇၵူပ်ႉမႂ်ႇၼႆ ၼႆ ၸႂ်လမ်ႁင်းၽႂ်လၢတ်ႈၼႆ ၶႃႈပေႃးဢမ်ႇလၢတ်ႈ တႄႉတႄႉလႅင်းလႅင်းၵေႃႈ ဢူၵ်းလူဝ်ႇတႅၵ်ႇတၢႆဢႃႈၼႆၼေႃႈ။ မဵဝ်းလီလၢတ်ႈၵေႃႈ ဢမ်ႇၸႂ်ႈၵၼ်ၼေႃႈ ထူပ်းတြႃးမႃးၼႆ ပိူၼ်ႈဢမ်ႇလၢတ်ႈဢႃႈၼေႃႈ။ တေႃႇႁိုဝ်သထေး ဢၼႃႇထပိင်ႇ တင်းလုၵ်ႈယိင်း ၸမ်လၢတ်ႈၵၼ်ၼႃႇၼေႃႈ။ ပေႃးပဵၼ်လုၵ်ႈသုတ်းပွင် လုၵ်ႈယိင်းသုတ်းသွင်ပွၵ်ႈၵၼ်ဝႃႈၼၼ် ထိုင်တီႈတေတၢႆမႃး ၵွႆႈလၢတ်ႈပေႃးၼၼ်ႉ ပေႃးၵွင်ႈၵွင်ႈၵႃႈၵႃႈ ပဵၼ်ၵၼ်ၼၼ်ႉၼႃႇ။ ပီႈမႃးလိုမ်းၼွင်ႉဢိူဝ်ႈၼႆၼၼ်ႉၼေႃႈ။ သထေးဢၼႃႇထပိင်ႇ သင်ႇလုၵ်ႈယိင်းၼၼ်ႉ လုၵ်ႈယိင်းပဵၼ်တေတၢႆၼႃႇ။ ၵုၵ်းၸႂ်လႆႈလႄႈ လုၵ်ႈယိင်းဢိူၺ်း ႁဝ်းသွင်ၵေႃႉပေႃႈလုၵ်ႈလႄႈ ဝႆႈၽြႃးပဵၼ်ၸဝ်ႈၵႂႃႇထွမ်ႇတြႃးၼႃႇ ယႃႇပေလူင်ပေလိုမ်းၼႃႇ လုၵ်ႈယိင်းၼႃႇၼႆ။ ပီႈမႂ်းတွင်းၼွင်ႉဢိူၺ်း ပီႈမႂ်းတွင်းၼွင်ႉဢိူၺ်း ၼႆတီႈၼေႃႈ။ မၼ်းဝႃႈ လုၵ်ႈယိင်းၵႂၢင်ႈဢမ်ႇသင်ႇထႅင်ႈၼၼ်ႉၼၼ်ႉ သင်ႇမႃးၵမ်းလႂ်ၵေႃႈ လုၵ်ႈယိင်းဝႃႈ ပီႈမႂ်းတွင်းၼွင်ႉဢိူၺ်း ပီႈမႂ်းတွင်းၼွင်ႉဢိူၺ်း ၼႆၵေႃႈ တေႃႇပေႃးသဵင်ႈၵႂႃႇပႅတ်ႈဢႃႈ။ ပေႃးသဵင်ႈၸႂ်ၵေႃႈ ဢမ်ႇလီဢႃႈ သထေးဢၼႃႇထပိင်ႇၼႆႉၼေႃႈ ဝႃႈလုင်းၵႂၢင်ႈၵႂၢင်ႈၵႂႃႇၵႃႈ ႁႂ်ႈတၢႆၵႂႃႇ ၵႂႃႇတၢင်းဢမ်ႇလီဢႃႈၼႆ ႁိပ်ႈလႅၼ်ႈမိူဝ်းၸူးၵျွင်းမိူဝ်းတၢင်ႇလဝ်ႈၼႆ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈလၢတ်ႈၼႄၼႃႇၼေႃႈ။ ႁွင်ႉဢသၢၵ်ႈပဵၼ်ပီႈၼႃႇ သထေးၼႆႉ မၼ်းပဵၼ်လုၵ်ႈသုတ်းသွင်ပွၵ်ႈၶဝ် သထေးၼႆႉၼႃႇၼေႃႈ။ မၼ်းလိုမ်းၼႆ သတိလီ သထေးထႅင်ႈဝႃႈၼၼ်ၼႃႇ။ ပီႈမႂ်းဢမ်ႇလိုမ်း ပီႈမႂ်းဢမ်ႇလိုမ်းၼႆ လၢတ်ႈၼႂ်းတြႃးပၼ်ၼၼ်ႉၼႃႇ ၸင်ႇၵွႆႈဝႃႈ ဢူၵ်းဢူဝ်းၸႂ်ၼေႃႈ။ ထႃႇၼႃႉၼႃႇ ပေႃႈလုၵ်ႈၵၼ် ပေႃးဢမ်ႇၸမ်တၢႆ တေတၢႆၼႆ ၸမ်လၢတ်ႈၼေႃႈ။ ၼႆႉၵေႃႈ ဢမ်ႇလၢတ်ႈၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈၼၢင်းမေး ဢူၵ်းတေတႅၵ်ႇတၢႆၼႃႇ ၸမ်ပဵၼ်ၵေႃႈ ၼႆၵေႃႈလႆႈတႃႉ ဢမ်ႇၸႂ်ႈၸိူင်ႉၼၼ် ၼၢင်းဢိူၺ်း ၼႆၼေႃႈ။ ႁဝ်းထူပ်းတြႃးထူး ႁဝ်းထူပ်းတြႃး ဝၼ်းၵေႃႈပဵၼ်လုၵ်ႈသုတ်းပွင်ထႅင်ႈ ဝၼ်းၵေႃႈသုတ်းထႅင်ႈၼႆ မိူဝ်ႈၼႆႉသုတ်းသၢမ်ပွၵ်ႈၼႆ။ ဢုၵ်ႉၸႃႇပိတ်ႉၸေး ႁဝ်းလႆႈမႃးတင်းပေႃႈတင်းမႄႈ 40 ၵတေႇ 400 လၢၼ်ႉ ဢဝ်ႁင်းႁူဝ်လႃႈၼႃႈ။ ဢုၵ်ႉၸႃႇပိတ်ႉၸေးႁူဝ် 400 လၢၼ်ႉၵေႃႈ ဢဝ်ႁင်းႁူဝ်။ ဢၼ်ႁဝ်းမႃးယူႇၸွမ်းၵၼ် ႁဵတ်းႁူမ်ႈႁဵတ်းႁၢၼ်ၼႆ မၢၵ်ႈမီးလီပဵၼ်ၼႆၵေႃႈ ဢဝ်ႁင်းႁူဝ်မူတ်းမူတ်းဢႃႈ။ ဢဝ်ၼႆၵႂႃႇ ႁဝ်းႁဵတ်းပီႈႁဵတ်းၼွင်ႉၵၼ်ၼႆႉ တေႃႇလွၼ်ႉႁူဝ်လဵင်ႉၶဝ်ႈ ဝၼ်းသွင်တႃႇသွင်တႃႇ ပေႃးဝႃႈ ႁူဝ်ၶႂ်ႈတႄႇၼႃႈႁိူၼ်းၵေႃႈ တႄႇတႃႇၼႃႈ ဢမ်ႇပဵၼ်သင် ႁဝ်းပၼ်ၼႃႈၶႂၢင်ႉႁူဝ်ၼႆၼေႃႈ။ လၢတ်ႈၼႄလွင်ႈၵႃႇမၵုင်ႇ ဢႃႇယုင်ႇႁႃႈပႃးၵေႃႈ ၶၢတ်ႇယဝ်ႉ ဢမ်ႇမီးယဝ်ႉ၊ တေႃးသၵေႃႈ ဢမ်ႇမီးယဝ်ႉၼႃႇ။ ပဵၼ်ဢၼႃႇၵၢမ်ႇ ပဵၼ်ဢရိယႃႇ ၸၼ်ႉသၢမ်ၼႆ လၢတ်ႈၼႄၼၼ်ႉ။ ၼၢင်းမေးၼႆႉၵေႃႈဝႃႈ ဢူဝ်း တြႃးၽြႃးပဵၼ်ၸဝ်ႈၼႆႉ ၵတ်းယဵၼ်ထၢၼ်ႇၼႃႇၶႃႈၼေႃႈ ပီႈၼေႃႈၼႆၼေႃႈ။ ၼၢင်းယိင်းၸွင်ႇႁဵတ်းလႆႈၶႃႈႁႃႉၼႆ။ လႆႈဢိူဝ်ႈ ၼၢင်း တြႃးၽြႃးပဵၼ်ၸဝ်ႈၼႆႉ ဢမ်ႇလိူၵ်ႈၼႃႇ။ ၼၢင်းယိင်းၵေႃႈႁဵတ်းလႆႈ ၵူၼ်းၸၢႆးၵေႃႈႁဵတ်းလႆႈ ၸဝ်ႈၶုၼ်ၵေႃႈႁဵတ်းလႆႈ ၶႃႈဝၢၼ်ႈၵူၼ်းမိူင်းၵေႃႈႁဵတ်းလႆႈ သထေးၵေႃႈႁဵတ်းလႆႈ ၶႃႈဝၢၼ်ႈၵူၼ်းၽၢၼ်ၵေႃႈႁဵတ်းလႆႈ ၽူႈယိင်းၵေႃႈလႆႈ ၽူႈၸၢႆးၵေႃႈလႆႈ ၵူၼ်းလူင်ၵေႃႈလႆႈ လုၵ်ႈဢွၼ်ႇၵေႃႈလႆႈ တြႃးၽြႃးပဵၼ်ၸဝ်ႈၼႆႉ ဢမ်ႇလိူၵ်ႈၼႃႇ ၼၢင်းဢိူၺ်း ၽႂ်ႁဵတ်းၵေႃႈလႆႈဢႃႈ။ ပေႃးၼၼ် ၶႃႈၵေႃႈၶႂ်ႈၵျၢင်ႉတြႃး မိူဝ်ႈပုၵ်ႈၼႆႉ ၶႃႈယွၼ်းၼုင်ႈယႃႇႁၢၼ်းၼႆၼေႃႈ ႁတ်းႁၢၼ်ၼၼ်ႉၼေႃႈ ၼၢင်း ၼၢႆးသထေး ထမ်ႇမတိၵ်ႈၼႃႇၼႆႉၼေႃႈ။ ပေႃးဝႃႈၼႆၵေႃႈ ၸွမ်းမႃးၼၢင်းဢိူၺ်း ပေႃးၼႆၵေႃႈၼႆ မိူဝ်ႈပုၵ်ႈၶဝ်တေၵႂႃႇႁိမ်ပေႃးသႅင်ဝေႃးၶမ်း မႃးႁပ်ႉႁူဝ်ၵႂႃႇ ၼၢင်းလၢတ်ႈၼႄၵၼ်ႁႂ်ႈၼၼ်ႉ ထိုင်တီႈမိူင်းလႅင်းမႃး ၼၢင်းထမ်ႇမတိၵ်ႈၼႃႇၵေႃႈ သုၵ်ႈဢၢပ်ႇၼမ်ႉသီတူဝ်သီၶိင်း ဢၢပ်ႇၼမ်ႉမႁၼ်ၼႆ သုၵ်ႈတူဝ်သီၶိင်းဝႃႈၼၼ်ၼေႃႈ။ ပႂ်ႉ သထေးၼႆႉၵေႃႈ မိူဝ်းၸူးတီႈႁေႃတဵမ်ၸဝ်ႈၼေႃႈ။ ၶုၼ်ႁေႃၶမ်းၵေႃႈထၢမ် ႁဵတ်းသင်ဢႃႈ သထေးမႃးဢမ်ႇၸဝ်ႈဢႃႈ။ ဢေႃႈ ၼၢင်းထမ်ႇမတိၵ်ႈၼႃႇ ၶႂ်ႈၵႂႃႇပူတ်ႇရႁၢၼ်းၼၢင်းယိင်းၶဝ်ဢႃႈ ၶႃႈမႃးႁိမ်ပေႃးသႅင်ဝေႃးၶမ်းၸဝ်ႈဢႃႈၼႆ။ ဢဝ်မိူဝ်းလႄႈ ဢဝ်မိူဝ်းလႄႈ ဢဝ်မိူဝ်းပႃးၵူၼ်းႁၢပ်ႇႁႂ်ႈလႄႈၼႆၼေႃႈ။ ပၢႆၸဝ်ႈၵူၼ်းႁၢပ်ႇမႃးၸွမ်း ပဵၼ်တႆးၵေႃႉၵၼ်ၵၼ်ၼေႃႈ။ ၶုၼ်ႁေႃၶမ်းႁႂ်ႈတင်းသထေးၵေႃႈ ပဵၼ်ၵေႃႉၵၼ် တႆးၵေႃႉၵၼ်ၼႂ်းတြႃး။ ႁဝ်းၼႆႉၵေႃႈ လူဝ်ႇပိူၼ်ႈၼၼ်ႉၼႃႇၼေႃႈ။ လူဝ်ႇႁၵ်ႉၵၼ် ယၢမ်ႈပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆးၵၼ်မႃး လူဝ်ႇႁၵ်ႉၵၼ်ၼႂ်းတြႃး။ ယႃႇပေဢိတ်ႉသႃႇမိတ်ႉသရိယႃႉၼိူဝ်ၵၼ်ၼၼ်ႉၼႃႇၼေႃႈ။ ၼႃႇလူဝ်ႇၼိူဝ်ၵၼ် ၶီႈထီႇၶီႈၼဵဝ်တေႃႇၵၼ် ၸိူဝ်းၼႆႉ တေဢမ်ႇလႆႈမီး။ ၵူၼ်းပႆသဵၼ်ႈတၢင်းသီႇလသမႃႇထိပိၺ်ႇၺႃႇၼႆႉ တေလႆႈႁၵ်ႉၵၼ် ၸွႆႈလိူဝ်ၵၼ် ႁၵ်ႉၵၼ်ၸွႆႈလိူဝ်ၵၼ်ၼႆႉ ပဵၼ်သဵၼ်ႈတၢင်း မုၼ်ၶမ်းၽြႃး သဵၼ်ႈတၢင်း ရႁၼ်းတႃႇၸဝ်ႈမျၢတ်ႈ ဢရိယႃႇၶဝ်ၸဝ်ႈၵႂႃႇ။ ႁဝ်းပီႈၼွင်ႉၼႆႉၵေႃႈ တေလႆႈပႆၸိူင်ႉၼၼ်ၼႆၼေႃႈ။ ပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆးၵၼ်မႃးၵူႈၵေႃႉၼႃႇ။ ၼၼ်ႉၼႃႇ ပေႃးတူၵ်းလွၵ်း ယိၼ်းယိၼ်းငႄႈငႄႈ ပေႃးလႆႈလၵ်းလႆႈလႅမ်ၵူႈၵေႃႉ ပေႃးထူပ်းတြႃးၵူႈၵေႃႉၼႃႇ။ တီႈတႄႉ ဢမ်ႇၸႂ်ႈႁၢင်ႈၵိလေႇသႃႇၵူၺ်းၵူၺ်းလူး၊ ဢဝ်ႁဝ်းလူင်တူဝ်လိုမ်းၶိင်းႁႄႉ ၼေႃႈ။ ၼႂ်းလူၵ်ႈလေႃးၵႃႉ ဢဝ်လိူင်ႇလိူင်ႇမႆႈမႆႈၼႆၵေႃႈ ၵိလေႇသႃႇၵူၺ်းၵူၺ်းဢႃႈ။ ၵူၼ်းတႄႉ လီၵူႈၵေႃႉ ၵိလေႇသႃႇမႃးသင်ႇၵၢၼ်ႇၼႃႇ ပေႃးၼႆ မၼ်းဢမ်ႇႁၼ်ပေႃႈႁၼ်မႄႈ ႁၼ်ပီႈႁၼ်ၼွင်ႉ ႁၼ်ဝႃႈၼေႃႈ။ ၶႃႈၵၼ်ႁႅမ်ၵၼ်ယူႇ တင်းဝၼ်းတင်းဝၼ်းၼၼ်ႉ။ ၸင်ႇဝႃႈ ၽူႈၵျၢင်ႉတြႃးၼၼ်ႉၼႆႉ ပုၼ်ႈတႃႇဢဝ်ပႅတ်ႈၵိလေႇသႃႇဢၼ်ဢမ်ႇလီၼၼ်ႉၼႃႇ၊ တူဝ်မႃးသင်ႇၵၢၼ်ႇဢမ်ႇလီၼၼ်ႉၼႃႇ၊ ႁဝ်းဢွၼ်ၵၼ်တိုၵ်းၵူၼ်းၼႆႉၼႃႇ။ ႁူဝ်ၸႂ်ၵူၼ်းၶူင်းၵၢင်ၼႆႉ ၼူပ်ႉၵိူင်ႇႁႃၵၢၼ် ဢၵုသူဝ်ႇၵုတႃႇသေႇၼႆႉၼႃႇ။ ပႃႇပတမိင်ႇ လမတိမၼေႃးၼႆႉ ၵိူင်ႇႁႃၵၢၼ် ဢၵုသူဝ်ႇၵုတႃႇသေႇ ၵွပ်ႈပိူဝ်ႈၵိလေႇသႃႇမႃးၵဝ်းၼႃႇၼေႃႈ။ ဢၼ်ႁဝ်းမႃးၽိုၵ်းႁဵတ်းၵၢၼ်တြႃးဝႃႈၼႆႉ ၽိုၵ်းဢဝ်ပႅတ်ႈ ဢၼ်ၵိလေႇသႃႇမႃးၵဝ်း ၼႂ်းဢူၵ်းၸႂ်ႁဝ်းၼႆႉ ဢၼ်မႃးသင်ႇၵၢၼ်ယူႇၼႂ်းၸႂ်ႁဝ်းၼၼ်ႉၼႆႉ ၼေႃႈ။ ႁဝ်းဢဝ်ပႅတ်ႈဢၼ်ၼၼ်ႉၼႃႇ၊ ႁဝ်းတိုၵ်းၵိလေႇသႃႇမဵဝ်းၼၼ်ႉၼႃႇ။ လၢႆဝႃႈ ၶႂ်ႈၼွၼ်းၵေႃႈယႃႇၼွၼ်း၊ ၶႂ်ႈၼွၼ်းၵေႃႈပဵၼ်ၵိလေႇသႃႇဢၼ်ၼၼ်ႉၼႃႇ၊ ထိၼမိတ်ႉထၼိဝရၼၼေႃႈ ဢၼ်ၼၼ်ႉၼႃႇ ပဵၼ်ႁူဝ်ထၢမ်ၼၼ်ႉ။ ထိၼ ၶႂ်ႈၼွၼ်း၊ ၼိဝရၼ ငိူဝ်ႈငဝ် ၼၼ်ႉၼႃႇၼေႃႈ။ ၵႃႇမိသၼ်ႇတၼိဝရၼ ၶႂ်ႈပျေႃႇၼႂ်းၵႃႇမၵုင်ႇဢႃႇယုင်ႇႁႃႈပႃး၊ ၶႂ်ႈပျေႃႇၼႂ်းရူႇပႃႇယုင်ႇ သတ်ႉတႃႇယုင်ႇ ၵၼ်ႇထႃႇယုင်ႇ ရသႃႇယုင်ႇ ၽူတ်ႉထပႃႇယုင်ႇ ဢၼ်ၼၼ်ႉၼႃႇ ဢိမ်ႇတိုၵ်းၼၼ်ႉၼႃႇၼေႃႈ။ မႃးၵျၢင်ႉတြႃးၵေႃႈ ပိူၼ်ႈဝႃႈ ယႃႇတူၺ်းၵႆတူၺ်း ၶႂ်ႈႁၼ်ၼႃႈပိူၼ်ႈ ရူႇပႃႇယုင်ႇ သတ်ႉတႃႇယုင်ႇ ၶႂ်ႈယိၼ်းထွမ်ႇ ၼၼ်ႉၼႃႇၼေႃႈ။ ပိူၼ်ႈဝႃႈ ပေႃးႁၼ်ၼေႃႈၵေႃႈပဵၼ်လူႉ ယိၼ်းၼေႃႈၵေႃႈပဵၼ်လူႉ ယႃႇတူၺ်းတိၵ်းတိၵ်း ယႃႇထွမ်ႇတိၵ်းတိၵ်းၼႆ ပိူၼ်ႈလၢတ်ႈၵေႃႈဢမ်ႇထွမ်ႇၼႃႇၼေႃႈ။ ပိူၼ်ႈဝႃႈ ဢၢႆၵေႃႈပဵၼ်လူႉဢႃႉ ၼေႃႈ ၵႂႃႇၸွမ်းၼူမ်ထႅင်ႈ မေႃႇၵွၼ်ႇ ၼမ်ႉႁွမ်ၼေႃႈ ပေႃးၵႂႃႇၺႃးၼူမ်တိၵ်းတိၵ်းၼႆ ပိူၼ်ႈၸႂ်ႉဢဝ်ပႅတ်ႈၼႃႇ ၸႂ်ႉယိူၼ်ႉၵၼ်ႈဢၼ်ၼၼ်ႉ ပဵၼ်ၼိဝရၼ ပဵၼ်ႁူဝ်ထၢမ်ဢၼ်ၼၼ်ႉ ၵႃႇမိသၼ်ႇတၼိဝရၼ ဢၼ်ဝႃႈၼၼ်ႉ ၼိူဝ်ဢရသႃႇတၢင်းၵိၼ်ၵေႃႈ ၸဵၼ်ႇၸႃႉ ႁဵတ်းႁႂ်ႈတိၵ်း ႁဵတ်းဝႃႈႁဝ်းမႃးတိုၵ်းၵိလေႇသႃႇ ႁဝ်းမႃးၸွမ်းဢလူဝ်ႇၵိလေႇသႃႇၼေႃႈ။ ဢၼ်ပူႇဝၢင်း ႁဵတ်းတၢၼ်ႇတၢၼ်ႇၵေႃႈလႆႈ ဢၼ်ပူႇဝၢင်းၼႆႉ မၼ်းတိုၵ်းၵိလေႇသႃႇၼၼ်ႉၼႃႇ။ ယႃႇပေႁဵတ်း မၼ်းလူၼ်ႉမၼ်းလိူဝ်ၼႃႇ ၽႅဝ်ႁိုဝ်ဢႃႈ။ ၽၵ်းၼႆႉၵေႃႈ ပေႃးမီးသွင်မီးၵေႃႈလႆႈဢႃႈ၊ မွၵ်ႈယူႇလႆႈ မႅင်းတွင်ႉယွၼ်းၵိၼ်ၵေႃႈလႆႈဢႃႈ။ ႁဝ်းၵူၼ်းႁဵတ်းၵၢၼ်တြႃးၼႆႉ ပေႃးႁဝ်းဢွၵ်ႇၵျွင်း ႁဝ်းၵေႃႈၵိၼ်ၵျေႃႇၵျေႃႇ၊ ႁဝ်းႁဵတ်းပွႆးၵိၼ်ၵျေႃႇ ၸွမ်းၵၼ် ၵေႃႈၽၢတ်ႇၵၼ်ထႅင်ႈၵေႃႈလႆႈၼႃႇၼေႃႈ။ ပေႃးမီးငိုၼ်း ပူႇလႆႈမီးၵၼ်ၼႃႇ။ မိူဝ်ႈၽွင်းႁဝ်းၵျၢင်ႉတြႃး ၵဝ်ႈမိုဝ်ႉ 10 ဝၼ်းၼႆႉ တဵၵ်းႁူဝ်ၵိလေႇသႃႇႁဝ်းဝႆႉ၊ ဢရသႃႇတၢင်းၵိၼ်ၵေႃႈ ယႃႇပေၸွမ်းဢလူင်ၼႃႇၽႅဝ်။ ၼႆ ပူႇဝႃႈ ယႃႇမႃးတီႈပူႇၵႃႇၾႄႇ ပူႇမီး ပူႇသုင်းၵႃႇၾႄႇၵေႃႈလႆႈ ပူႇဝႃႈၼၼ်။ ပူႇၵေႃႈၸွမ်း တၵႃႇႁဝ်း ယေႃးၵီႇႁဝ်းၼၼ်ႉၼႃႇ၊ ႁူႉယူႇၸိူဝ်ႉႁိုဝ် ပူႇၵေႃႈ ၶႂ်ႈယူႇၸိူဝ်ႉၼၼ်ၵေႃႈၼႃႇၼႃႇ။ ပေႃးဢဝ်မႃးတီႈပူႇ မၼ်းၵႃႈပူႇလူး၊ ၵမ်းလႆႈလဵင်ႉၵၼ် ၵူႈၵေႃႉၵူႈၵေႃႉၼႆႉ ၽႂ်ႁဵတ်းဝႆႉဝိၸႃႇၵေႃႈ ၼႃႇၸႂ်လူး။ ႁဝ်းမႃးၵျၢင်ႉတြႃးမိူၼ်ၵၼ် တေလႆႈ ႁဝ်းဢမ်ႇဢဝ်ပဵပ်ႇၵၼ်ၼေႃႈၼေႃႈ။ ၼၼ်ႉၼႃႇ ပူႇဢမ်ႇၶႂ်ႈဢဝ်ပဵပ်ႇၵၼ်။ ၵျၢင်ႉဢဝ်ၵျၢင်ႉတြႃး ၵူႈၵေႃႉၵူႈၵေႃႉ ဢဝ်သုၼ်ႇတူဝ်ၶွင်ႁဝ်း ႁင်းၽႂ်မၼ်း။ ယၢမ်ႈပဵၼ်မႄႈပူႇၵူႈၵေႃႉ လုၵ်ႈယိင်းပူႇ လုၵ်ႈၸၢႆးပူႇ ပေႃႈပူႇၼႆႉ ႁၵ်ႉပဵင်းၵၼ်မူတ်းၼႆၼေႃႈ။ ၼႆႉ ၶုၼ်ႁေႃၶမ်းၵေႃႈဝႃႈ ဢဝ်မိူဝ်းလႄႈ ဢဝ်မိူဝ်းလႄႈ ဢဝ်ပႃးၵူၼ်းႁၢပ်ႇမိူဝ်းလႄႈ ၼႆၼေႃႈ။ ပိူၼ်ႈပဵၼ်တႆးၵေႃႉလီၵၼ်ၼႃႇၼေႃႈ ၶုၼ်ႁေႃၶမ်းသထေးၼၼ်ႉ ၵေႃႈဢဝ်ဝူဝ်းသႅင်ဝူဝ်းၶမ်းဢွၵ်ႇမႃး ပၢႆပႃးပၼ်ၵူၼ်းႁၢပ်ႇၵူၼ်းၸႂ်ႉ တီႈႁေႃဢွၵ်ႇမႃးၸွမ်းၼႆႉ ႁၢပ်ႇဢွၵ်ႇမႃး ပေႃးမႃးၽႅဝ်ႁိူၼ်းၼႆၵေႃႈ ၼၢင်းထမ်ႇမတေႇၼႃႇၵေႃႈ ပုတ်ႈႁၢင်ႈပႂ်ႉၼႃႇၼေႃႈ ပုတ်ႈၶူဝ်းပုတ်ႈလဵင်းဢွၼ်ႇပႂ်ႉ ၵေႃႈၶိုၼ်ႈၼင်ႈၼိူဝ်ဝူဝ်းသႅင်ဝူဝ်းၶမ်းၵေႃႈ ႁၢမ်ၵႂႃႇၸူးၵျွင်းၽိၵ်ႉၶုၼီႇၼၢင်းယိင်း ၵႂႃႇဝူတ်ႈႁဵတ်းရႁၢၼ်းၼၢင်းယိင်းပႅတ်ႈဢႃႈ။ ပေႃးႁဵတ်းရႁၢၼ်းၼၢင်းယိင်းဢႃႈ ပေႃးၼႆ ဢၼ်ၸၢတ်ႈတႆးၵေႃႉတႆးသေႇ လုၵ်ႈၼွင်ႉတပႄး လုၵ်ႈသိတ်ႉလုၵ်ႈႁႃၸိူဝ်းၼႆႉ ႁူႉၶၢဝ်ႇၼႃႇ မႄႈလိင်းသထေး ထမ်ႇမတေႇၼႃႇႁဝ်း ၵႂႃႇၼုင်ႈၽိၵ်ႉၶုၼီႇဝႃႈ ၵႂႃႇႁဝ်းၵႂႃႇဢွၼ်ၵၼ် ၵႂႃႇဝႆႈၵႂႃႇသႃၼႆၼေႃႈ ဝူၼ်ႉၸိူင်ႉႁဝ်းၶၢမ်ႇသၢင်ႇမႂ်ႇၸၢင်းမႂ်ႇၼၼ်ႉၼႃႇၼႃႇ ဢွၼ်ၵၼ်ၵျေႃႇၼၼ်ႉၼႃႇ ႁဝ်းတႄႉၵူႈၵူၼ်းၼမ်လႄႈ ဝွၵ်ႇၵၼ်ၼေႃႈ ဢၼ်ၼၼ်ႉတႄႉမၼ်းဝွၵ်ႇ ပိူၼ်ႈမႃးၵူၺ်းၼႃႇ ႁဝ်းၼႆႉတႄႉလႆႈဝွၵ်ႇၵၼ်ၼေႃႈ ဢဝ်တိၼ်ၵႂႃႇၸွမ်းဝွၵ်ႇ ၵႂႃႇမိူဝ်ႈၽုၵ်ႈၼႆႉၵႂႃႇ ႁူမ်ႈၵိၼ်ႁူမ်ႈလူႇႁႃႉ ႁဝ်းၶႃႈၺၢပ်ႈၸၢင်း ႁဝ်းၶႃႈၶၢမ်ႇသၢင်ႇ ထုင်းၸမ်ႉႁဝ်းတႄႉ ဢၼ်ၼၼ်ႉတႄႉပိူၼ်ႈဝွၵ်ႇၽႂ် ပိူၼ်ႈသၼ်ႇၼိူဝ်ဝူဝ်းသႅင်ဝူဝ်းၶမ်း ႁၢမ်ၵႂႃႇ ၵႂႃႇဝႆႉတီႈၵျွင်းၼႆႉ ၵႂႃႇဝူတ်ႈ ပေႃးဝူတ်ႈယဝ်ႉ ပိူၼ်ႈၵႂႃႇၵူၺ်းဢႃႈၼေႃႈ ပိူၼ်ႈယိၼ်းၶၢဝ်ႇၼႃႇ မႄႈသထေးၵႂႃႇၼုင်ႈရႁၢၼ်းဢဝ်ဝႃႈ တႆးၵေႃႉထမ်ႇမတေႇၼႃႇႁဝ်းၵႂႃႇၼုင်ႈရႁၢၼ်းဢဝ်ဝႃႈ မႄႈလဵင်ႉႁဝ်းၵႂႃႇၼုင်ႈရႁၢၼ်းဢဝ်ဝႃႈ သူၺ်ႇပီႈမဵဝ်းၼွင်ႉ ဢလုမ်းဢလၢင်း ယၢမ်ႈပျေႃႇယၢမ်ႈမူၼ်ႈၸွမ်းၵၼ်ၸိူင်ႉၼၼ် ဢွၼ်ၵၼ်မႃးဝႆႈမႃးသၢင်ႈ မႃးၸူမ်းၼၼ်ႉၼႃႇၼေႃႈ။ မၼ်းၵေႃႈၵႂၢင်ၸႂ်ၼေႃႈ။ ဢူဝ်း ႁဵတ်းၵဝ်ၶႂ်ႈဢွၵ်ႇလွတ်ႈ ၵဝ်ၶႂ်ႈၵျၢင်ႉတြႃး မႃးပဵၼ်ဢၼ်တရႄႇတြႃးမူတ်းယဝ်ႉၼႆ ဢၼ်သုၵ်ႉဢၼ်သၵ်းၸႂ်ၵဝ်ၵူၺ်းၼႆၼႆႉ ၸွင်ႇပိူၼ်ႈၼၼ်ၼႃႇ ၸႂ်ႁဝ်း ႁဝ်းၼႆႉ ဢမ်ႇၶႂ်ႈပိူၼ်ႈမႃးတိၵ်းၼႆႉ ပိူၼ်ႈၼႆႉ ၵူဝ်ပိူၼ်ႈမႃးသုၵ်ႉၽႅဝ်ၼၼ်ႉၼေႃႈ။ မႃးသုၵ်ႉမႃးလူပ်ႉၵူၼ်းၸႂ်ၼႃႇ ၼၼ်ႉ ၵူၼ်းၵျၢင်ႉတြႃးၼႆႉ မၼ်းလူဝ်ႇဢၼ်လူပ်ႉၵူၼ်းၸႂ်ၸိူဝ်းၼၼ်ႉ။ ႁဵတ်းၵဝ်ၶႂ်ႈဢွၵ်ႇလွတ်ႈ ၵဝ်ၶႂ်ႈၵျၢင်ႉတြႃး ဝႃႈပဵၼ်မႃးဢၼ်ယၢၼ်ၵဝ်ၵေႃႈ ၵူၺ်းၵူၺ်းဢွၵ်ႇၼႆၼႆၼေႃႈ။ ထႅင်ႈဝၼ်းမႃးၵေႃႈ ၸူဝ်းသြႃႇ ယဝ်ႉၵေႃႈ ၶဝ်ႈထိူၼ်ႇပႅတ်ႈၼၼ်ႉၼႃႇ ပႃးသြႃႇႁႂ်ႈလူင်ၼေႃႈ ၸူဝ်းပႃးသြႃႇႁႂ်ႈၶဝ်ႈထိူၼ်ႇၵႂႃႇပႅတ်ႈ ၵႂႃႇၵျၢင်ႉၼႂ်းထိူၼ်ႇပႅတ်ႈ ပၢႆႈပႅတ်ႈ တီႈၵျွင်း ပိူၼ်ႈမႃးလူႇမႃးဝႆႈၼႃႇ လႆႈပၢႆႈပႅတ်ႈ။ ပူႇၼႆႉတႄႉ ငၢမ်းၼႃႇ ဢမ်ႇပၢႆႈလႃးလႃးၼႃႇ ပၢႆႈၵေႃႈဢမ်ႇလႆႈၼႃႇ ပၢႆႈၵေႃႈဢမ်ႇလႆႈၼေႃႈ ဢၼႃႇ ယေႃးၵႃႇ ထိုင်ႁၢင်ႈထိုင်တူဝ်ဝႃႈ။ ပၢႆႈၶဝ်ႈထိူၼ်ႇၵႂႃႇ ပေႃး 4 ဝၼ်း ပိူၼ်ႈဢဝ်ပဵၼ်လူႉသုတ်းပႅတ်ႈ သီႇပွၵ်ႈ ပဵၼ်ယၢၼ်းတႃႇပႅတ်ႈဝႃႈ တူၺ်းလူး။ ထၢၼ်ႇၼၢႆးၼေႃႈ ၼၢင်းယိင်းႁတ်းႁၢၼ် ၸွင်ႇၼၢင်းယိင်းႁတ်းႁၢၼ်ႁႃႉ။ ၼၢင်းယိင်းႁဝ်းၸိူဝ်းၼႆႉ ၸွင်ႇႁတ်းႁၢၼ် ႁတ်းႁၢၼ်ၵႂႃႇ ႁတ်းႁၢၼ်ၵႂႃႇ။ ၶဝ်ႈမႃးၼႆႉ ပေႃးလၢႆမူင်း ႁတ်းႁၢၼ်တႄႉဢေႃႈ။ 8 မူင်း 9 မူင်း သွင်ႇဢႃႈ ပူႇပေႃး 8 မူင်းၵိုင်ႇ မိူဝ်းၵႂႃႇ ၵမ်းသဵင် သွတ်ႇသွတ်ႇၸႅတ်ႈၸႅတ်ႈ တၢင်းလင် ပူႇမူတ်းဢႃႈ ႁတ်းႁၢၼ်တႄႉဢေႃႈ။ ပိူၼ်ႈဝႃႈ သူတၢႆ သူတၢႆ ဢမ်ႇသူၵေႃႈယဝ်ႉ သူၵၼ်ၼႃႇ သူၼေႃႈ။ ပၼ်ႁႅင်းၸႂ်ၵၼ် ႁႅင်းသူၼႃႇ ၼႃႇ။ ၼၢင်းယိင်းၵေႃႈ ႁတ်းႁၢၼ် ၽူႈၸၢႆးၵေႃႈ ႁတ်းႁၢၼ်ၼႃႇၼေႃႈ။ ၼၢင်းယိင်း ႁတ်းႁၢၼ်ၼႃႇ ၽူဝ်ပဵၼ်ဢူးသုတ်းသၢမ်ပွၵ်ႈ မၼ်းၼၢင်းသုတ်းသီႇပွၵ်ႈပႆယဝ်ႉဢေႃႈ။ ပေႃးသုတ်းသီႇပွၵ်ႈ ပဵၼ်ယၢၼ်းတႃႇၵေႃႈ ဢမ်ႇၸၢင်ႈယူႇႁဵတ်းသင်ဢႃႈလႃႇၼေႃႈ။ လူၺ်ႈမိူဝ်း မၼ်းၵေႃႈမိူဝ်းလႄႇၶိုၼ်းႁိူၼ်းသထေးၼႃႇ။ သထေးပေႃးမုင်ႈႁၼ်ၼႃႇ ပေႃးၼႆ ဢထၢင်ႇလဵၵ်ႉၼၢင်းယိင်းဢႃႈၼေႃႈ။ မိူၼ်ၼၼ်ၼႃႇမႃး မႄႈယိင်းၼႆႉ ၵေႃႈဝူတ်ႈၵေႃႈဝႃႈ ဢမ်ႇဝၢင်းၶႂ်ႈထၢၵ်ႈၶိုၼ်းၵႂႃႇၼႆ။ ပေႃးထၢၵ်ႈၵေႃႈ ၵဝ်ၼႆႉတေလႆႈႁႃလဵင်ႉၼႃႇ ၵဝ်ပႆႇၶီႇၸႂ်မႆႈၸႂ်ငႃႈၼႆၼေႃႈ။ ၼႃႇ ဢထၢင်ႇလဵၵ်ႉၼၢင်းယိင်းပႅတ်ႈၼႃႇၼေႃႈ။ ၵူၺ်းၼႃႇ တေဝႃႈၶႂ်ႈထၢၵ်ႈၵႃႈၼႆ မႃးႁႅင်းဢႃႈ ၵဝ်ၶၢၼ်ႉႁၼ်ၼႃႇမႂ်း ၵဝ်ၶၢၼ်ႉလဵၵ်ႉၼႃႇမႂ်း ပိူၼ်ႈဝႃႈလႃႇၼေႃႈ။ ပိၺ်ႇၺႃႇသီႇလူး ပိူၼ်ႈၵေႃႈထၢမ်တြႃးၼႃႇ။ ၸဝ်ႈၼၢင်းထမ်ႇမတိၼႃႇ မႃးလႄႇၼႃႇ မႃးလႄႇ တၵႃႇၼႆၼေႃႈ တၵႃႇသထေးၼႆႉ ၵေႃႈဢဝ်တြႃးထၢမ်ၵၼ်ၼႃႇ။ တၵႃႇယ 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 ဝႃႈၼႆ ပဵၼ်ဢီႈသင်ဢေႃႈ ၸဝ်ႈၼၢင်း။ တၵႃႇယတြႃးၵေႃႈ ၶၼ်ႇထႃႇႁႃႈပႃးႁဝ်းၼႆႉၼႃႇ သထေးၼႆၼေႃႈ။ ႁဵတ်းသင်လႄႈ မႃးတၵႃႇယတြႃးလႃႇၼႆ။ တၵႃႇယတြႃးၼႆႉ ၵွပ်ႈပိူဝ်ႈ ဢုပႃႇတၢၼ်ႇႁႂ်ႈလႆႈမႃး ဢုပႃႇတၢၼ်ႇၼႂ်းၶၼ်ႇထႃႇၵေႃႈ ပိူၼ်ႈႁွင်ႉ ၶၼ်ႇထႃႇႁႃႈပႃးၵေႃႈ ဢၼ်လဵဝ်ၵၼ်ၼႆႉ တၵႃႇယတြႃးၼႆႉ ၼႆၼေႃႈ။ တႄႇဝႃႈ ပေႃးပဵၼ်တၵႃႇယတြႃးတႄႉ မၼ်းပဵၼ်သင် မၼ်းၵၢၼ်မႃးၵၢၼ်ၽူဝ်ၼၼ်ႉ ၼေႃႈ။ ႁမ်ႉႁဵတ်းသင်ဢႃႈ ႁမ်ႉလႆႈပဵၼ်တၵႃႇယတိတ်ႉထိၼႆႉ တၵႃႇယတြႃးၵေႃႈ တၵႃႇယတြႃး ၵွပ်ႈပိူဝ်ႈဢဝ်ဢႃႇယုၽိတ်းပိူင်မႃးႁဵတ်း မႃးဝႆႉၸွမ်းလႃႇ မၼ်းၵေႃႈပဵၼ်တၵႃႇယတိတ်ႉထိပႅတ်ႈ ဢၼ်ဝႃႈၼၼ်ႉၼေႃႈ။ သင်ဝႃႈ တၵႃႇယတြႃးၵေႃႈ တၵႃႇယတြႃး ပေႃးဢမ်ႇဢဝ်ဢႃႇယုၽိတ်းပိူင်မႃးသႂ်ႇ ပေႃးၼႆၵေႃႈ ပဵၼ်တၵႃႇယတြႃးၵေႃႈ ပဵၼ်ၶၼ်ႇထႃႇႁႃႈပႃးႁဝ်း ႁဵတ်းၼၼ်ၼႆလူး။ ၵွပ်ႈပိူဝ်ႈဢဝ်ဢႃႇယုၽိတ်းပိူင်မႃးသႂ်ႇၼၼ်ႉၼႃႇၼေႃႈ။ ၶၼ်ႇထႃႇႁႃႈပႃးတႄႉ မၼ်းၵၢၼ်မႃးၵၢၼ်ၽူဝ် မၼ်းပဵၼ်တုမ်ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႄႁဝ်းၵူႈတႃႇသေႇ ၽႂ်တူၺ်းၵေႃႈႁၼ်ၼႃႇ။ မၼ်းလိူၵ်ႈၼၢင်းပၼ်ႁၼ်ၵူႈၵေႃႉၼေႃႈ။ တုမ်ဢၼိၸ်ႉၸ တုၵ်ႉၶ ဢၼတ်ႉတ ပႃးလုၵ်ႈပႃးၼွၼ်းဢဝ်ၼႃႇ။ ၵူၺ်းၼႃႇ ဢႃႇယုၽိတ်းၼၼ်ႉၼႃႇ ႁဝ်းဢဝ်မႃးႁႄႉမၢၵ်ႈႁႄႉၽူဝ်ပႅတ်ႈၼႃႇ။ ဢႃႇယုတိတ်ႉထိ ႁူႉၽိတ်းပိူင် ဢၼ်ဝႃႈၼၼ်ႉၼႃႇ ဢဝ်မႃးႁႄႉပႅတ်ႈ ဢဝ်မႃးလေႃးပႅတ်ႈ တီႈၼႂ်းၶၼ်ႇထႃႇႁႃႈပႃးၼေႃႈ။ ၶၼ်ႇထႃႇႁႃႈပႃးၼႆႉ တၵႃႇယတြႃးၵေႃႈႁွင်ႉ ႁမ်ႉဢဝ်ဢႃႇယုၽိတ်းပိူင်မႃး လေႃးႁႂ်ႈတီႈတၵႃႇယပႅတ်ႈယဝ်ႉၼႃႇ။ မႃးလေႃးၶၼ်ႇထႃႇႁႃႈပႃးၵေႃႈ ဝူၼ်ႉတၢင်းလေႃးတၵႃႇယၼႃႇၼေႃႈ။ လၢႆဝႃႈ ပိူၼ်ႈႁွင်ႉဝႃႈ တၵႃႇယတြႃး တၵႃႇယတိတ်ႉထိၼႆႉ ပဵၼ်ၼၼ်ၼႃႇ။ ႁဵတ်းသင်လႄႈပဵၼ်တၵႃႇယတိတ်ႉထိလႃႇၼႃႇ။ ႁဵတ်းသင်လႄႈ လႆႈမႃးလႃႇ တၵႃႇယတြႃးၼႆႉၼႆႉ ၵွပ်ႈပိူဝ်ႈတၼ်ႇႁႃႇ ၼႆဝႃႈၼေႃႈ။ ၵွပ်ႈပိူဝ်ႈတၼ်ႇႁႃႇလႄႈ လႆႈမႃးဝႃႈ တၵႃႇယတြႃး ၶၼ်ႇထႃႇႁႃႈပႃးၼႆႉ ၵွပ်ႈပိူဝ်ႈၼၼ်တႄႉၼေႃႈ။ ႁဝ်းႁၢၼ်ႉၼႆႉၵေႃႈ ယွၼ်းဢဝ်ၼႃႇၼႃႇ ၸင်ႇၵွႆႈလႆႈၼေႃႈ။ ၵွပ်ႈပိူဝ်ႈတၼ်ႇႁႃႇၼၼ်ႉၼႃႇ ၶႂ်ႈလႆႈတိၵ်းတိၵ်းၼႆ ႁဝ်းၵေႃႈလႆႈ။ ပေႃးဢမ်ႇယွၼ်းဢဝ် မၼ်းၵေႃႈဢမ်ႇလႆႈ။ ၸၢတ်ႈၵွၼ်ႇ ႁဝ်းႁဵတ်းၵၢၼ်တႃႇၼ ပၵ်းပႃးသိၼ်သီႇလ ၵွပ်ႈပိူဝ်ႈႁဝ်းယွၼ်းဢဝ် ႁဝ်းၵေႃႈမႃးလႆႈၶၼ်ႇထႃႇတႄႉယဝ်ႉၼႆႉ မႃးလႆႈတၵႃႇယတြႃး ၶၼ်ႇထႃႇႁႃႈပႃး ဢႃႇယုၽိတ်းပိူင်ႁဝ်း ဢဝ်မႃးၸပ်းပႅတ်ႈလႆႈ ပဵၼ်တၵႃႇယတိတ်ႉထိ ယူႇႁင်းၽႂ်မၼ်းၼၼ်ႉၼေႃႈ။ တၵႃႇယတိတ်ႉထိၼႆႉ ပေႃးတိတ်ႉထိတင်းမီးၼႆႉၵေႃႈ မၼ်းဢွၵ်ႇလွတ်ႈလႆႈၼႂ်းသင်ႇသရႃႇ ပေႃးတုၵ်ႉၶ ပွၵ်ႈၵၼ်ၼေႃႈ။ မၼ်းပဵၼ်ၸိူဝ်ႉဢပႄႇသီႇတီႈလူင်။ ပေႃးမီးတိတ်ႉထိ ပေႃးၼႆ ႁဵတ်းၵၢၼ်တႃႇၼၵေႃႈ မၼ်းပႃးၸိူဝ်ႉဢပႄႇသီႇတီႈယူႇဝႃႈ။ ပႃး ပႃးသိၼ်သီႇလၵေႃႈ ပႃးၸိူဝ်ႉဢပႄႇသီႇတီႈ။ ဢပႄႇသီႇတီႈ ဝႃႈၵေႃႈ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼၼ်ႉၼႃႇ။ ပေႃးမီးတိတ်ႉထိယူႇ တိတ်ႉထိဢမ်ႇၶၢတ်ႇ ပေႃးၼႆၵေႃႈ ႁဵတ်းတႃႇၼၵေႃႈယဝ်ႉ ပႃး ပႃးသိၼ်သီႇလၵေႃႈယဝ်ႉ ပဵၼ်သင်သမထၵေႃႈယဝ်ႉၼေႃႈ။ မႃးထိုင်ၸၼ်လူင်းၵႂႃႇၶိုၼ်း ဝၢၼ်ႈၵဝ်ႇမိူင်းလင် တိၵ်းတိၵ်းဢႃႉ တိတ်ႉထိဢႃႇယုၽိတ်းပိူင်ၼၼ်ႉၼႃႇ ၶိုၼ်းၸၼ်လူင်း မိူၼ်တင်းလွၼ်ႉပွႆႇဝၢဝ်ႇဢႃႉ ဝႅၼ်းၼႆႉ မီးၼႂ်းမိုဝ်းၼႆႉ ဝၢဝ်ႇၼၼ်ႉ ၶႂ်ႈၶိုၼ်ႈသုင်ၵႃႈႁိုဝ်ၶိုၼ်ႈၼႃႇ။ ပေႃးဝႃႈပၼ်ႇတီႈဝႅၼ်းၼႆႉ ပေႃးၼႆ ဝၢဝ်ႇၵေႃႈလႆႈလူင်းမႃးၸူးတီႈဝႅၼ်းၶိုၼ်းဝႃႈၼႆ။ တိတ်ႉထိၸပ်းဢူႈလႄႈ ၼိူဝ်ၵၢၼ်တႃႇၼ ၼိူဝ်ၵၢၼ်သီႇလႁဝ်းၸိူဝ်းၼႆႉၵေႃႈ မိူၼ်ၼၼ်ၼႃႇ။ ၶိုၼ်ႈမႃးမိူင်းၽီမိူင်းၵူၼ်းႁဵတ်းတႃႉၼႆၵေႃႈ ပေႃးဝႃႈတိတ်ႉထိၼၼ်ႉၸၼ် ပေႃးၼႆ မိူၼ်ၸိူင်ႉဝႅၼ်းဝၢဝ်ႇၼၼ်ႉၼေႃႈ။ ပေႃးပၼ်ႇၶဝ်ႈ ပၼ်ႇၶဝ်ႈ ပေႃးၼႆ ဝၢဝ်ႇၵေႃႈလႆႈၶဝ်ႈမႃးၸူးဝႅၼ်းၼၼ်ႉ ႁဝ်းၵေႃႈလႆႈလူင်းၵႂႃႇၶိုၼ်းဝၢၼ်ႈၵဝ်ႇမိူင်းလင်ၼႆၼေႃႈ။ ၵွပ်ႈပိူဝ်ႈတိတ်ႉထိၼႆႉ မၼ်းၸၼ်ႁဝ်းၶိုၼ်းလူင်းတိၵ်းတိၵ်းဢေႃႈ။ ပေႃးဢမ်ႇမီးတိတ်ႉထိၼႆၵေႃႈ မီးတႃႇၶိုၼ်ႈႁိမ်လူင်းၼၼ်ႉၼႃႇ။ လႆႈဝႃႈႁဝ်းဢွၼ်ၵၼ်ၵျၢင်ႉတြႃးၼႆႉ ႁႂ်ႈတိတ်ႉထိပေႃးၶၢတ်ႇ ပေႃးၶၢတ်ႇယဝ်ႉ ပေႃးၼႆ ၶိုၼ်ႈႁိမ်လူင်းၼၼ်ႉၼႃႇၼေႃႈ။ လႆႈဝႃႈယူႇထႅင်ႈၸဵတ်းၸၢတ်ႈ ႁဝ်းပဵၼ်ၼိပ်ႉပၢၼ်ႇယၢမ်းသႃႇၼၼ်ႉၼႃႇ။ ႁဵတ်းသင်လႄႈဢဝ်ပဵၼ်တိတ်ႉထိလႃႇ၊ ႁဵတ်းသင်ဢဝ်ပဵၼ်တၵႃႇယတိတ်ႉထိလႃႇၼႆ ၵွပ်ႈပိူဝ်ႈဢဝ်တၵႃႇယလႄႈ တင်းဢႃႇယုၽိတ်းပိူင်မႃးလေႃးၵၼ်ၼႆ ပဵၼ်တၵႃႇယတိတ်ႉထိ ၼႆၼေႃႈ။ ႁမ်ႉတေႁိုဝ်လႃႇ ႁိုဝ်တၵႃႇယတိတ်ႉထိၼႆႉ ပေႃးႁၢႆၼႆ ပေႃးႁူႉၼႆၼႆၼေႃႈ။ ပေႃးဢမ်ႇလႆႈၺႃးၵလျႃႇၼမိတ်ႉတၵေႃႈ ဢမ်ႇႁူႉဝႃႈ မၼ်းယူႇၸွမ်းတၵႃႇယတိတ်ႉထိၼၼ်ႉ တိၵ်းတိၵ်း ႁင်းၽႂ်မၼ်းၵူႈၵေႃႉၼေႃႈ။ ပေႃးဢမ်ႇၺႃး ဢရိယႃႇသုတေႃႇၵွင်း ၵလျႃႇၼမိတ်ႉတ တႆးၵေႃႉလီ ပေႃးၼႆၵေႃႈ ဢမ်ႇႁူႉၼႆၼေႃႈ။ ၵွပ်ႈပိူဝ်ႈၼၼ်တႄႉၼေႃႈ ၵႃႈႁဝ်းဢမ်ႇၺႃးသေၸႃႇတြႃး သြႃႇသမႃးသွၼ်ၼႄ ႁဝ်းၵေႃႈဢမ်ႇႁူႉဢႃႈ။ ဢၵျွင်းဝႃႈ ဢႃႇယုၽိတ်းပိူင်ႈ ၸပ်းဢွၵ်ႇမႃးတင်းသင်ႇသရႃႇလုမ်းလုမ်း ၸၢတ်ႈၼႆႉၵေႃႈၸပ်းဢုၼ်ႇၼႆ ၵႃႈဢမ်ႇပႆႇထွမ်ႇတြႃးၶဝ်ႈၸႂ် ၵႃႈဢမ်ႇပႆႇလႆႈႁဵတ်းၵၢၼ်တြႃး ပေႃးၼႆ မၼ်းၵေႃႈဢမ်ႇၶၢတ်ႇဢွၵ်ႇၼေႃႈ။ ၶွင်မၼ်းပဵၼ်ၸဝ်ႈၸွမ်ၼႂ်းၶၼ်ႇထႃႇၼႆႉ မႃးယိုတ်းပႅတ်ႈ ပဵၼ်တူဝ်ၵဝ်ပႅတ်ႈယဝ်ႉၼၼ်ႉၼႃႇ။ ၵဝ်မၼ်းၵေႃႈဢမ်ႇၶၢတ်ႇလႆႈဢႃႈၼၼ်ႉ။ ၵႃႈဢမ်ႇႁဵတ်းၵၢၼ်တြႃး ၵႃႈဢမ်ႇဢဝ်မၢၵ်ႈတႅပ်းပႅတ်ႈ ပေႃးၼႆ မၼ်းၵေႃႈဢမ်ႇၶၢတ်ႇဢႃႈ တိတ်ႉထိဝိၸိၵိတ်ႉသႃႇၸိူဝ်းၼၼ်ႉ။ ႁမ်ႉတေလႆႈႁဵတ်းႁိုဝ်ဢႃႈ ႁႂ်ႈတိတ်းၵႄႈ တႄႉၵႄႈ တိတ်ႉထိပေႃးၶၢတ်ႇၼႆၼႆႉ လႆႈႁဵတ်းၵၢၼ်မၵ်ႉၵၢင်ႇ ၼိုင်ႈၵေႃႈၼေႃႈ လႆႈႁဵတ်းၵၢၼ်မၵ်ႉၵၢင်ႇ ၼႆႉ ၵေႃႈသၢင်ႈလၢင်းၼႆႉ လွင်ႈတိတ်ႉထိၸိူဝ်းၼႆႉ ႁင်းၵၼ် ထၢမ်လႆႈထၢမ်ၼႃႇ မိူဝ်ႈပူႇၵေႃႈ ဢမ်ႇတွင်းလီၼႃႇ။ ၵမ်းၼႆႉၵေႃႈ ထၢမ်ၵၼ်ၼႃႇ ၵေႃႈၶဝ်ႈၸႂ်ၸိူင်ႉၼၼ်ၼႃႇ ၵေႃႈ ဢူဝ်ႈ မၼ်းၼၢင်းၼႆႉ တွပ်ႇလႆႈၵူႈမဵဝ်းလူင်ၼႆ ႁူႉၵူႈမဵဝ်းလူင်ၼႆၼႆၼေႃႈ။ ႁမ်ႉႁဵတ်း တေလႆႈႁဵတ်းၵၢၼ်မၵ်ႉၵၢင်ႇ ၸိူင်ႉႁိုဝ်ၼၢင်းၼႆႉ မၵ်ႉၵၢင်ႇ တေလႆႈယၵ်ႉၼိူဝ်လႂ်ဢႃႈၼႆၼေႃႈ။ မၵ်ႉၵၢင်ႇၼႆႉ ပေႃးႁဝ်းႁဵတ်းၵၢၼ်မၵ်ႉၵၢင်ႇ ပေႃးၼႆၵေႃႈ လေႃးၽ တေႃးသ မေႃးႁ ၸိူဝ်းၼႆႉ ႁၢႆလၢႆ။ ပေႃးႁဝ်းဢမ်ႇႁဵတ်းၵၢၼ်မၵ်ႉၵၢင်ႇ မၼ်းဢမ်ႇႁၢႆလၢႆၼႆ လၢတ်ႈၼႆၼၼ်ႉၼေႃႈ။ ၸင်ႇဝႃႈ လႆႈႁဵတ်းၵၢၼ်မၵ်ႉၵၢင်ႇ မၼ်းၸင်ႇၵွႆႈဢဝ်ၵဝ်ၼႆႉၶၢတ်ႇလႆႈၼႆ လၢတ်ႈၼႆၼေႃႈ။ မိူၼ်ၸိူင်ႉႁဝ်းႁႃးဢွၼ်ၵၼ်ၵျၢင်ႉ ၵၢၼ်မၵ်ႉၵၢင်ႇ ၵၢၼ်ဝိပသ်သၼႃႇ ၵၢၼ်တြႃးၼႆႉၵေႃႈၼေႃႈ။ ပေႃးဢမ်ႇႁဵတ်းၵၢၼ်မၵ်ႉၵၢင်ႇ ၵၢၼ်ဝိပသ်သၼႃႇၼႆႉ မၼ်းဢမ်ႇၶၢတ်ႇလႆႈလႃႈ။ တိတ်ႉထိ ဢႃႇယုၽိတ်းပိူင်ႈႁဝ်းၼႆႉၵေႃႈ ပိူင်သပႅၼ်းဝႆႉၼႆ။ ပေႃးလီလႆႈႁဵတ်းၵၢၼ် ယၵ်ႉတြႃးၼႆႉၵေႃႈ ပေႃးႁၼ်မၼ်းၸႂ်ႈမႄး ပဵၼ်လူႉပဵၼ်လူႉ ပေႃးၼႆၵေႃႈ ပေႃးႁၼ်ပဵၼ် ပေႃးၼႆ ဢႃႇယုဢၼ်သိုပ်ႇယၢဝ်းၶၢတ်ႇၼၼ်ႉၼႃႇ၊ ဢႃႇယုတိတ်ႉထိဢၼ်သိုပ်ႇယၢဝ်းၵေႃႈမီးၼၼ်ႉၼေႃႈ။ ပေႃးႁၼ်လူႉၼႆႁမ်ႉ ဢႃႇယုဢၼ်ၶၢတ်ႇပုၼ်ႈၶၢတ်ႇ၊ ပေႃးႁၼ်ပဵၼ်လူႉပဵၼ်လူႉၼႆႁမ်ႉ ဢၼ်ႁွင်ႉဝႃႈ ၵဝ်ၵဝ်တႄႉၵႃႇယတြႃးၼႆႉၶၢတ်ႇၼႆႉ လႆႈဝႃႈလႆႈယၵ်ႉတြႃးၼႆႉ ယၵ်ႉတြႃးၼႆႉ မၼ်းတေလႆႈႁၼ်ပဵၼ်လူႉၼၼ်ႉၼႃႇၼေႃႈ။ ပေႃးႁၼ်ပဵၼ်လူႉ မၼ်းၵေႃႈတူၵ်းလွၵ်းတြႃး၊ ပေႃးဢမ်ႇႁၼ်ပဵၼ်လူႉၵေႃႈ ပဵၼ်သမထယူႇ ဢၼ်ဝႃႈၼၼ်ႉၼႃႇ။ လႆႈဝႃႈႁဝ်းယၵ်ႉတြႃးၼႆႉၵေႃႈ ပိူဝ်ႈၼၼ်ၼႃႇၼေႃႈ။ ယၵ်ႉၼိူဝ်ယုၵ်ႉၼႆႉၵေႃႈ လူဝ်ႇႁၼ်ပဵၼ်လူႉ၊ ႁၼ်ပဵၼ်လၢႆလၢႆ ဢမ်ႇလႆႈလူဝ်ႇႁၼ်ပၢင်လူႉၼေႃႈ။ ပေႃးလူႉဢဝ်ၶိုၼ်းပဵၼ် ပေႃးပဵၼ်ဢဝ်ၶိုၼ်းလူႉ မၼ်းၶိုၼ်းလိုဝ်ႈႁႂ်ႈပွၵ်ႈလႃႈ တူဝ်တြႃးတႄႉ။ ယၵ်ႉတီႈဝေႇတၼႃႇၵေႃႈ ပိူဝ်ႈၼၼ်ၼႃႇ လူဝ်ႇႁၼ်ပဵၼ်လူႉ၊ ယၵ်ႉၸႂ်ၵေႃႈ လူဝ်ႇႁၼ်ပဵၼ်လူႉ၊ လွၼ်ႉၵႅၼ်ႇ လူဝ်ႇႁၼ်ပဵၼ်လူႉၼၼ်ႉၼႃႇၼႃႇ။ ပေႃးႁဝ်းယၵ်ႉယုၵ်ႉၵႂႃႇႁၼ်ယုၵ်ႉ ဢမ်ႇလႆႈ၊ ႁဝ်းယၵ်ႉဝေႇတၼႃႇၵႂႃႇႁၼ်ဝေႇတၼႃႇ ဢမ်ႇလႆႈ၊ ႁဝ်းယၵ်ႉၸႂ်ၵႂႃႇႁၼ်ၸႂ် ဢမ်ႇလႆႈ၊ လူဝ်ႇႁၼ်တီႈပဵၼ်ႁႂ်ႈလူႉၼၼ်ႉၼႃႇ။ ပေႃးႁၼ်ပဵၼ် ပေႃးၼႆ ဢႃႇယုသိုပ်ႇ ဢႃႇယုၶၢတ်ႇပုတ်းၼၼ်ႉၶၢတ်ႇ၊ ဢုၵ်ႉသေႇတၢင်းၶၢတ်ႇ။ ပေႃးႁၼ်လူႉ ပေႃးၼႆ ဢႃႇယုသိုပ်ႇယၢဝ်း တတ်ႉတတိတ်ႉထိၶၢတ်ႇ။ ပေႃးႁၼ်ပဵၼ်လူႉတူၵ်းလွၵ်းဢႃႉ ပေႃးၼႆ တၵ်ႉၵႃႇယတိတ်ႉထိ ဢတ်ႉတတိတ်ႉထိ ဢၼ်ဝႃႈၵဝ်ၵဝ်ၼႆႉ ႁမ်ႉၶၢတ်ႇၼႆႉ တိတ်ႉထိၵေႃႈၶၢတ်ႇ။ ပေႃးဢုပ်ႇၵၼ်ယၢဝ်းယၢဝ်းႁိုင်ၵေႃႈ ၼၢင်းထမ်ႇမတိၼ်ႇၼႃႇၵေႃႈ မိူဝ်းၵႂႃႇ၊ ပေႃးမိူဝ်းၵႂႃႇ ပေႃးၼႆ သထေးဝိသႃႇၶၼႆႉၵေႃႈ ႁိပ်ႈလႅၼ်ႈမိူဝ်းတီႈၵျွင်း မိူဝ်းလဝ်ႈလၢတ်ႈၼႄ ၽြႃးပဵၼ်ၸဝ်ႈၼၼ်ႉၼႃႇ။ ဢူဝ်ႈ ၼၢင်းထမ်ႇမတိၼ်ႇၼႃႇၼႆႉ ၵႂႃႇ 4 ဝၼ်းၼႆႉ ပႅၵ်ႇပိူင်ႈၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ၶႃႈထၢမ်ႁင်းၵေႃႈ လၢတ်ႈလႆႈမူတ်းဢိူဝ်ႈၼႆ။ ၼႆ သထေးမႃးထၢမ်ၵဝ်ၼႆၵေႃႈ ၵဝ်ၵေႃႈလႆႈလၢတ်ႈပၼ် ၸိူင်ႉလူယိင်းၵဝ်လၢတ်ႈၼႆၵေႃႈ ဝႃႈၼႆၼေႃႈ။ မၼ်းဝႃႈပဵၼ်လူႉသုတ်းသီႇပွၵ်ႈ ပဵၼ်ထိုင်ယၢၼ်းတႃႇ ၼၼ်ႉ သထေးဢိူၺ်း ၼႆၼႃႇၼေႃႈ။ ၵွပ်ႈပိူဝ်ႈၽူဝ်ၼႆႉ ပဵၼ်ၸၼ်ႉတႅမ်ႇဢႃႉၼေႃႈ၊ မေးပဵၼ်ၸၼ်ႉသုင်ပႅတ်ႈဢႃႉ မၼ်းဢမ်ႇႁူႉလႃႇ ဢၵျွင်းၼၢင်း ပဵၼ်ထိုင်ယၢၼ်းတႃႇၼေႃႈ။ ဢၼ်ၼၼ်ႉၼႃႇၼေႃႈ ၼၢင်းယိင်းႁတ်းႁၢၼ် ၵႂႃႇဢဝ် 4 ဝၼ်းၼႆႉ ပဵၼ်ၼႆႉ ပဵၼ်ၼၢႆးသထေးထႅင်ႈၼၼ်ႉၼေႃႈ၊ မီးလၢႆႁွႆႉလၢၼ်ႉၼၼ်ႉ။ ပေႃးႁဝ်းမႃးၼပ်ႉငိုၼ်း မီးလၢႆႁွႆႉလၢၼ်ႉၼၼ်ႉ။ ၽူဝ်လႆႈမႃး 400 လၢၼ်ႉ 40 ၵတေႇ၊ မေးၵေႃႈ 40 ၵတေႇၼၼ်ႉ မႃးဢဝ်ၵၼ်ၼႃႇ။ 400 လၢၼ်ႉ 400 လၢၼ်ႉ မႃးပွင်းၵၼ်ၼႆ ႁမ်ႉၵႃႉၵႃႉၶၢႆၶၢႆၼႆႉ ႁမ်ႉမီးထႅင်ႈလၢႆႁွႆႉလၢၼ်ႉမူတ်းၼေႃႈ။ ႁမ်ႉသလၢႆႇငိုၼ်း သလၢႆႇၶမ်းႁဝ်းၼေႃႈ။ ၵႂႃႇႁဵတ်းၽိၵ်ႉၶုၼီႇႁေ ႁဵတ်းၵျၢင်ႉတြႃး ပဵၼ်ထိုင်ယၢၼ်းတႃႇပႅတ်ႈႁေ တီႈၽူဝ်ၼႆႉၵေႃႈ ၵျၢင်ႉတြႃး ပဵၼ်လူႉသုတ်းသၢမ်ပွၵ်ႈႁေ ႁမ်ႉၶႂ်ႈလႆႈဢဝ်ငိုၼ်းၶမ်းၸိူဝ်းၼၼ်ႉ ၶၢတ်ႇပႅတ်ႈထႅင်ႈဢဝ် ၵမ်ႇမၵုင်ႇဢႃႇယုႁႃႈပႃးၶၢတ်ႇၼႆႉၼႃႇ။ ငိုၼ်းၶမ်းၸိူဝ်းၼၼ်ႉ တႃႇလီသလၢႆၼေႃႈ၊ ၸွင်ႇလီသလၢႆႁႃႉ၊ သလၢႆၼေႃႈ။ ဢမ်ႇၸႂ်ႈယဝ်ႉ ပေႃးဢမ်ႇသလၢႆတႄႉ ႁႃႉ ပေႃးဢမ်ႇႁူႉတြႃးတႄႉ သလၢႆၼႃႇ၊ ပေႃးႁူႉတြႃးတႄႉ ဢမ်ႇသလၢႆၼေႃႈ။ ဢၢမ်းပိူၼ်ႈၸုၼ်ႉလႆႈၼေႃႈ။ ၸႃႉတႄႉၼေႃႈ။ ငိုၼ်းလူင်ပဵၼ် ႁူႉၵႃႈလၢႆႁွႆႉလၢၼ်ႉၼႃႇ။ လူး ၽူဝ် 400 လၢၼ်ႉ မေး 400 လၢၼ်ႉ 800 လၢၼ်ႉ ဢၼ်ႁူမ်ႈပွင်းၵၼ် တေမီးထႅင်ႈလၢႆႁွႆႉလၢၼ်ႉၼႃႇ။ ၵေႃႈလႄႈ ၵေႃႈဢမ်ႇသူၼ်ႁေ ၼၢင်းမေး ပဵၼ်ထိုင်ယၢၼ်းတႃႇ ၽူဝ်ပဵၼ်ထိုင်ဢၼႃႇၵၢမ်ႇၼႃႇ။ ႁဝ်းႁႃး ၶႂ်ႈႁူႉမိူၼ်ၼၼ်ႁႃႉ။ ပေႃးဢဝ်ၸုၼ်ႉပႅတ်ႈသဵင်ႈသဵင်ႈတႄႉ ဢမ်ႇလႆႈၵေႃႈ ႁဝ်းၵေႃႈဢိုပ်းၵႂႃႇၼေႃႈ။ ဝႆႉႁဵတ်းဢိတ်းႁဵတ်းဢွၼ်ႇၵေႃႈယဝ်ႉ ဢိုပ်းၼေႃႈ။ လူဝ်ႇလႆႈပေႉၸႂ် ႁဵတ်းၵၢၼ်တြႃးၵေႃႈ တြႃးၸွႆႈၼႆႉၼႃႇ မၼ်းဢိုပ်းၼႃႇ။ ပူႇၵေႃႈတိုၼ်းလၢတ်ႈတႃႇသေႇၼၼ်ႉၼႃႇ။ မႃး ပေႃးႁဵတ်းၵၢၼ်တြႃးၼႆႉ ၵူၼ်း 10 ၵူၼ်း 20 ပူႇတေႁႃလဵင်ႉၼႆႉ ပူႇတတ်းဝႆႉႁႃလဵင်ႉၼေႃႈ ယူႇတီႈလဵဝ်ဢႃႉ။ ပိူၼ်ႈၶႂ်ႈလုၵ်ႈၶႂ်ႈတၢၼ်းၼႃႇ ၵူၼ်းႁဵတ်းၵၢၼ်လီၼႆႉ မၼ်းၸႂ်ႈတီႈႁဝ်းၼႆႉလေႃႇ ႁဝ်းၼႆႉၵႅပ်ႈၼႃႇ ႁဝ်းၼႆႉတိုၵ်ႉၽိုၵ်းပၢင်ဢႃႉၼႆႉၼႃႇ။ ဢူဝ်း ပိူၼ်ႈလူင်းပရဝတ်ႉ တႄႇမိူဝ်ႈပၢၼ်မိူင်းသီႇႁူဝ်ႇ မိူင်းမၢၼ်ႈ မိူင်းထႆး ၵူႈတီႈတီႈၼႆႉ ပၢင်တြႃးၼႆႉ ၵူၼ်းႁိမ်ၵၼ်လူႇၵၼ်လွင်းလေႃႇ တေႃႇလွၼ်ႉႁႂ်ႈႁဝ်းယူႇၼႂ်းသီႇလ သမႃႇထိ ပိင်ႇၺႃႇလႃႈ။ သြႃႇသမႃးၵေႃႈ ႁဝ်းတိုၵ်ႉႁေႃးဝႃႈၼၼ်ၼႃႇ ယူႇၼႂ်းသီႇလ သမႃႇထိ ပိင်ႇၺႃႇၼႃႇ တၵႃႇၵေႃႈ တေလႆႈမီးၽွၼ်းလီၼႆၼေႃႈ။ သတ်းတင်းလၢႆ ယူႇႁိမ်းႁွမ်းႁဝ်းၵေႃႈ လႆႈမီးၽွၼ်းလီၼႆၼေႃႈ၊ ႁဝ်းၵေႃႈ မီးၽွၼ်းလီၼႆၼေႃႈ။ ပိူၼ်ႈၸႂ်ႉထိင်းသိၼ်ၼေႃႈ၊ ပေႃးထိင်းသိၼ်မၼ်း ပေႃးၼႆ ဢမ်ႇဢိုပ်းဢမ်ႇၵၼ်ဝႃႈ ပၢင်ၵျၢင်ႉတြႃးၼႆႉၼႃႇ။ ၼၼ်ႉၼႃႇ ႁဝ်းၸၢင်ႈၶီႇၸႃႉႁင် မွၵ်ႈၶိုဝ်း လႆႈၵိၼ်လဵင်ႉမႅင်းတွင်ႉ ဢၼ်ႁဝ်းယႃႇ ပေႃးတဵၼ်ႈပေႃးတွၵ်ႇႁေလႄႈ မွၵ်ႈ ပေႃးပီႈပေႃးႁင် ဢၼ်ၼၼ်ႉၵေႃႈလႆႈလႃႈ ၵူၺ်းႁႂ်ႈၵၢၼ်တြႃး တႃႇလဵင်ႉတွင်ႉလဵင်ႉၼိုင် ဢၼ်ႁဝ်းဢေႈ ႁဝ်းလူဝ်ႇဢဝ်ၼိပ်ႉပၢၼ်ႇပဵၼ်ထီႉၼိုင်ႈလႃႈ၊ ႁဝ်းလူဝ်ႇဢဝ်သဵၼ်ႈတၢင်းဢွၵ်ႇလွတ်ႈႁဝ်းပဵၼ်ထီႉၼိုင်ႈၼၼ်ႉၼႃႇ မၼ်းၵေႃႈတုၵ်ႉလွၵ်ႈ ႁဝ်းၸၢင်ႈၵူဝ်ႁႅင်းလႃႈ။ တႄႇဝႃႈ ပိူၼ်ႈႁဵတ်းၵၢၼ်ဢွၵ်ႇလွတ်ႈၼႆႉ ပိူၼ်ႈဝူၼ်ႉႁင်ဢဝ်ဝႃႈ ႁဝ်းႁဵတ်းၵၢၼ်တြႃး တြႃးၸွႆႈယူႇၼႆၼၼ်ႉၼႆႉ ပႄႉၸႂ်ၸဝ်ႈမႁႃႇၵတ်ႉသပလူး လုၵ်ႈသထေးလူင်ၼၼ်ႉၼေႃႈ။ 1 ဝၼ်းၼႆႉ ၼွၼ်းလႆႈၼိုင်ႈတူဝ် ၼႂ်းတူၼ်ႈမႆႉၼၼ်ႉ ၼိုင်ႈၸဝ်ႈၵျၢင်ႉ၊ 1 ဝၼ်းၼႆႉ တုင်းလႆႈၼိုင်ႈႁိူၼ်းၼႃႇ။ ပေႃးလႆႈၵေႃႈလႆႈ ဢမ်ႇလႆႈၵေႃႈယဝ်ႉ ဝႃႈၼၼ်။ ထၢၼ်ႇၼၼ်ႉၼႃႇ ပိူၼ်ႈၵျၢင်ႉၼႃႇ။ ၼၼ်ႉၼႃႇ ႁဝ်းႁႃးႁၢမ်ႈၵူဝ် ဢၼ်ၼၼ်ႉၵူဝ်ဢၼ်ၼႆႉ ပေႃးတေၵျၢင်ႉတြႃး ၵူဝ်ပဵၼ်ဢၼ် ၵူဝ်ပဵၼ်ၼႆ ၵူဝ်ပေႃးၸွတ်ႇပေႃးၸေးၼေႃႈ။ ၵမ်ႈၽွင်ႈၵေႃႈ ပႂ်ႉႁိုင်ပေႃးတဵမ်ထူၼ်ႈသဵင်ႈ ၵွႆႈမႃးၵျၢင်ႉတြႃးၼႆၵေႃႈ ဝႃႈၵွၼ်ႇ။ ပိူၼ်ႈပဵၼ်လုၵ်ႈသထေးတႄႉတႄႉၼၼ်ႉ ပိူၼ်ႈၼင်ႈႁတ်းသူမွၵ်ႈၵႃႈၼၼ်ႉၼႃႇၼႃႇ။ သဵၼ်ႈတၢင်းဢရိယႃႇၶဝ်ၸဝ်ႈ ပိူၼ်ႈတိုၼ်းႁတ်း ၸႂ်ႈပိူၼ်ႈပဵၼ်ဝႆႉႁႂ်ႈသူၼေႃႈ။ ၸဝ်ႈမႁႃႇၵတ်ႉသပ တင်းၽူဝ်တင်းမေး ပႆႇလႆႈပဵၼ်သင်လူးၼၼ်ႉ ဢဝ်ငိုၼ်းၶမ်းၵွင်ဝႆႉၵၢင်ႁိူၼ်း လႆႈလူင်းၵႂႃႇပႅတ်ႈၼၼ်ႉ။ မႄႈထဝ်ႈသိၼ် ပေႃႈထဝ်ႈသိၼ် ႁဝ်းႁတ်းၵွင်ဝႆႉ လူင်းမႃးႁႂ်ႈၼၼ်ႉၼႄႇ။ ၸဝ်ႈမႁႃႇၵတ်ႉသပ ပိူၼ်ႈၼၼ်ႉ ပႆႇပဵၼ်လူႉသုတ်းဢႆႈၵေႃႉလူးၼၼ်ႉ တင်းၽူဝ်တင်းမေး ပိူၼ်ႈၵွင်ဝႆႉ လူင်းမႃးပႅတ်ႈၼၼ်ႉ။ ၼုင်ႈသၢင်ႇၵၢၼ်းၼႆႉ ၼၢင်းမေးၵေႃႈၼုင်ႈ ၽူဝ်ၵေႃႈၼုင်ႈၼၼ်ႉ ပေႃးႁွတ်ႈတၢင်းၽႄၵေႃႈ ၸႂ်ႉၼၢင်းမေးၵႂႃႇတၢင်းၼႆႉ မၼ်းၸဝ်ႈၵႂႃႇတၢင်းၼၼ်ႉၼေႃႈ။ ထၢၼ်ႇၼၼ်ႉၼႃႇ ပိူၼ်ႈသလၢႆႁႂ်ႈဢိတ်းလေႃႈ။ ပေႃးႁဝ်းဢမ်ႇႁူႉတႄႉ ၵေႃႈထၢင်ႇဝႃႈ လူဝ်ႇပဵၼ်ၸဝ်ႈပဵၼ်ၶုၼ် လူဝ်ႇမီးငိုၼ်းမီးၶမ်း။ သဵၼ်ႈတၢင်းဢွၵ်ႇလွတ်ႈ မၼ်းဢမ်ႇသႅင်ႇၵၼ်ၼေႃႈ။ သဵၼ်ႈတၢင်းဢၼ်ထွတ်ႈဢၼ်မျၢတ်ႈၼႆႉၼေႃႈ မၼ်းႁဵတ်းႁႂ်ႈႁဝ်းဢွၵ်ႇဝူတ်ႈၼႂ်းသင်ႇသႃႇရဝတ်ႉတုၵ်ႉၶ လၢႆဝၢင်းမျၢတ်ႈၼႃႇ။ ဢၼ်ႁဝ်းၵိူတ်ႇႁႂ်ႈထဝ်ႈ ႁႂ်ႈပဵၼ်ႁႂ်ႈတၢႆ လႆႈႁွင်ႉလႆႈႁႆႈ လႆႈမႆႈလႆႈၶီၸွမ်းၵၼ်တိၵ်းတိၵ်းၼႆႉ မၼ်းသုမ်းမိူဝ်ႈ မၼ်းတုၵ်ႉၶၼႃႇ ၶၢၼ်ၸႂ်ၼႃႇၼေႃႈ။ ယိင်ႈပဵၼ်သတ်းမၼ်းၼႆႉ ၶႅၼ်းၼႃႇၸႂ်လေႃႈ။ ပဵၼ်ၵူၼ်းၼႆႉ တုၵ်ႉၶမွၵ်ႈၵႃႈၼႆႉၼႃႇ။ ပေႃးပဵၼ်သတ်းဢွၵ်ႇၼႆႉ တုၵ်ႉၶ တုၵ်ႉၶလိူဝ်ၼႂ်းပၢၵ်ႇၶုၼ်ႁဵင်လႄႈၼေႃႈ။ ၼၼ်ႉၼႃႇ မီးသဵၼ်ႈတၢင်း ဢၼ်ႁဝ်းႁႃးဢွၼ်ၵၼ်ႁဵတ်းၼႆႉ လႄႈဝႃႈ ဝႆႉၵႃႈၶၼ်ယႂ်ႇယႂ်ႇ ယႃႇပေထၢင်ႇလဵၵ်ႉသဵၼ်ႈတၢင်းႁဝ်း။ ႁဝ်းလူဝ်ႇယုၵ်ႉယွင်ႈတူဝ်ႁဝ်းၶိုၼ်း ယုၵ်ႉယွင်ႈတြႃးႁဝ်း တြႃးထွတ်ႈတြႃးမျၢတ်ႈ။ မိူဝ်ႈႁဝ်းဢဝ်ၵေႃႈ တေလႆႈဝႆႉတီႈထွတ်ႈတီႈမျၢတ်ႈ ယႃႇပေဝႆႉပျေႃႇယွမ်ႇမဝ်မၢင်ၼႃႇ။ ပႃးၵၼ်ယုၵ်ႉယွင်ႈ သုၼ်ႇတူဝ်ၶွင်ႁဝ်းၵေႃႈယုၵ်ႉယွင်ႈ သုၼ်ႇလူမ်းၶွင်ႁဝ်းၵေႃႈ ပႃးၵၼ်ယုၵ်ႉယွင်ႈ ပဵၼ်တီႈထွတ်ႈတီႈမျၢတ်ႈ။ ပေႃးႁဝ်းဢမ်ႇယုၵ်ႉယွင်ႈ ပေႃးၼႆ လိူင်ႈလိူင်ႈၸိူင်ႉၸိူင်ႉဢႃႈၼေႃႈ။ မၼ်းလိူင်ႈဝႃႈ မိူဝ်ႈလဵဝ်ၼႆႉလိူင်ႈၼႃႇ တႆးႁဝ်းပဵၼ်ၶရိတ်ႉယၢၼ်ႇပႅတ်ႈမူတ်းယဝ်ႉၼႆ တေဝႃႈႁင်။ ၶဝ်ႈမႃးၼႂ်းဝၢင်းၵျွင်းၵေႃႈ ယုၵ်ႉထုတေႃႇၵေႃႈ ဢမ်ႇမေႃဝႆႉဢႃႈ တႄႉတေဝႆႉသင်ၶယႁၢၼ်း ပႆၵႆၵႆဢႃႈၼႃႇ။ ၶဝ်ႈမႃးၵိၼ်ၸၢင်ႈပၼ်ၵႃႈႁႅင်းႁႂ်ႈၵွၼ်ႇၼၼ်ႉၼႃႇ။ ငၢႆႈငၢႆႈ ပဵၼ်ၶရိတ်ႉယၢၼ်ႇပႅတ်ႈမူတ်းယဝ်ႉဝႃႈ။ ႁဝ်းႁႃးၸႂ်ႉလႆႈပဵၼ်ၽူႈၼမ်းဢႃႈ ပေႃးဢမ်ႇလိူင်ႈၸွမ်းဢႃႈ ပိူၼ်ႈၵေႃႈလိူင်ႈပႅတ်ႈမူတ်းယဝ်ႉ။ တေမီးဢၼ်ဢွၼ်ယဵၼ်ဢွၼ်ငႄႈလႃႈ လုၵ်ႈလၢင်းလၢၼ်ၼႆႉၼေႃႈ ၵေႃႈလိူင်ႈမူတ်းဢႃႈ ဢမ်ႇၸၢင်ႈႁႂ်ႈဢဝ်ဢႃႈၼႃႇ။ ၶွင်ၽႂ်ၶွင်မၼ်းၼႃႇၼႃႇ ၵၢပ်ႈၼႆႉ ဝိမုတ်ႉတိ ၶွင်ၵၢပ်ႈဢွၵ်ႇလွတ်ႈ ၶွင်ႁဝ်းၵေႃႈ ဢွၵ်ႇလွတ်ႈလီၼႃႇ ပေႃးလူၵ်ႈၼႂ်းလေႃးၵ ႁဝ်းၵေႃႈဢွၵ်ႇလွတ်ႈၼႂ်းသင်ႇသႃႇရဝတ်ႉတုၵ်ႉၶၼၼ်ႉၼႃႇ။ ဢဝ်ၵမ်တၢင်းၽႄမီးၵႃႈၼႆႉ ၵမ်ၽႂ်ၶႂ်ႈၵႂႃႇၼႆၵႂႃႇလႃႈ ႁဝ်းၵေႃႈမီးတၢင်းၽႄ ႁဝ်းၵေႃႈလူဝ်ႇပႃးၵၼ်ဢွၵ်ႇၼႆႉ ပေႃးဢမ်ႇဢွၵ်ႇ မိူဝ်ႈမီးတၢင်းၽႄၼႆႉ ႁဝ်းၵေႃႈဢမ်ႇဢွၵ်ႇလႆႈ ဝႃႈဝိုၼ်းၶိုၼ်ႈလွင်ႈထွင်ႇထဵဝ် ဝိုၼ်းပိူၼ်ႈၼႆႉၼေႃႈ ဝႃႈဝိုၼ်းၶိုၼ်ႈလွင်ႈထွင်ႇထဵဝ် တၢႆၵိူတ်ႇ တၢႆၵိူတ်ႇ ႁူႉႁဵတ်းၼၼ် ယွမ်းတူဝ်ႁႂ်ႈပွၵ်ႈၵၼ်ၼႃႇ။ မိူဝ်ႈၺႃးတၢင်းၽႄၼႆႉ ၶတ်းၸႂ်ၵၼ် ဢဝ်ဢွၵ်ႇတႄႉတႄႉ ဢမ်ႇလူဝ်ႇဝႆႉၸႂ်တိတ်းၸႂ်ႁွႆႈဢီႈသင် ၼေႃႈ။ ၵူၼ်းၵျၢင်ႉတြႃးဝႃႈၼႆ ၸွင်ႇတေလႆႈဝႆႉၸႂ်တိတ်းၸႂ်ႁွႆႈႁႃႉ။ ဢမ်ႇလႆႈဝႆႉၼေႃႈ။ ယႃႇႁဵတ်းၵူၼ်းတႃမွတ်ႇၼေႃႈ၊ ယႃႇႁဵတ်းၵူၼ်းတႃမွတ်ႇၽၢႆႇႁိူဝ်းၼႆႉၼႃႇၼေႃႈ။ မီးၼႂ်းၼွင် ဢၼ်ဝႃႈၼၼ်ႉ မၢၼ်ႈၼွင်ၼၼ်ႉၼႃႇ ဝိုၼ်ႁိုင် မၢၼ်ႈၼႂ်းၼွင် ဢီႇလဵၼ်ႇၼၼ်ႉၵႂႃႇ ပိူၼ်ႈတၢင်းမိူင်းတႆးႁဝ်းၵေႃႈၼေႃႈ၊ တၢင်းၼႆႉပိူၼ်ႈႁွင်ႉဢီႈသင်ၵေႃႈ ထလေးသၢပ်ႇ ဢၼ်ဝႃႈၼၼ်ႉ ၼိူဝ်လွႆမႃးမီးၼမ်ႉပႅတ်ႈၼၼ်ႉ ပိူၼ်ႈႁွင်ႉထလေးသၢပ်ႇ ပဵၼ်ဝၢၼ်ႈထလေးသၢပ်ႇဢေႃႈ။ ႁိူၼ်းၼႂ်းၼွင်ၼႆႉ သဝ်ႁိူၼ်းႁဝ်းၵေႃႈၼမ်ၼႃႇ သုင်ၵေႃႈသုင် ပေႃးၶိင်ႇႁိုဝ်မႃးၼႆ ၼမ်ႉၶိုၼ်ႈ ႁိူဝ်းႁဝ်းၵေႃႈ ၵႂႃႇၸွတ်ႇဝႆႉႁေ ၶဝ်ႈတၢင်းပႃႈတႅင်း ဢွၵ်ႇတၢင်းပႃႈတႅင်း ပေႃးၼမ်ႉယွမ်းလူင်းမႃးတီႈႁူဝ် ၶိုၼ်ႈလႆတၢင်းတႂ်ႈၼႆႉၼေႃႈ သဝ်ႁိူၼ်းႁဝ်းၵေႃႈၼမ်ၼႃႇ ယၢမ်ႈၵႂႃႇႁၼ်တီႈၼႂ်းၼွင်ဢီႇလဵင်ႇ။ ၵမ်းၼႆႉ ၼႂ်းဝၢၼ်ႈၼွင်ဢီႇလဵင်ႇ မီးလုၵ်ႈတႃမွတ်ႇသွင်ၵေႃႉဢႃႈ ၵိူတ်ႇၵေႃႉပဵၼ်ပွၵ်ႉတႂ်ႈ ၵေႃႉပဵၼ်ပွၵ်ႉၼိူဝ်ၼေႃႈ။ ၵေႃႉပွၵ်ႉတႂ်ႈၼႆႉၵေႃႈ ၵိူတ်ႇမႃးမီးလုၵ်ႈတႃမွတ်ႇပဵၼ်ၵူၼ်းၸၢႆး ၵေႃႉပွၵ်ႉၼိူဝ်သမ်ႉပဵၼ်လုၵ်ႈတႃမွတ်ႇပဵၼ်ၵူၼ်းၸၢႆးၵေႃႈၼၼ်ႉ ႁဵတ်းၼႆဢႃႈ လဵင်ႉလုၵ်ႈၶဝ်ပဵၼ်ၵူၼ်းႁဵတ်းၵၢၼ်ႁဵတ်းငၢၼ်း ႁႃလဵင်ႉတွင်ႉလဵင်ႉၼဵင်ႈၵေႃႈလႆႈ ႁဵတ်းသူၼ်ၽၵ်းသူၼ်ၶူဝ်းဢၼ်ၼၼ်ႉၼႃႇ။ ပေႃးၵူၼ်းပွၵ်ႉၼိူဝ်လုၵ်ႈၵႂႃႇ ပေႇမိုဝ်းပိူၼ်ႈ ဢဝ်မိုဝ်းပိူၼ်ႈ တၢင်းပွၵ်ႉတႂ်ႈၼႆႉၵေႃႈ မႃးဢဝ်လုၵ်ႈမႃးၽၢၵ်ႇဝႆႉႁိူၼ်း တႆးၵေႃႉတႃမွတ်ႇ ပွၵ်ႉတႂ်ႈ ဢွၼ်ၵႂႃႇသူၼ်ၼႆႉ ပေႃးမႃးဝႄႉႁပ်ႉဢဝ်လုၵ်ႈမိူဝ်း ၵူၼ်းပွၵ်ႉတႂ်ႈၼႆႉၵေႃႈ ပေႃးလူဝ်ႇၵႂႃႇတၢင်းၼိူဝ်ၼႆႉၵေႃႈ ဢဝ်လုၵ်ႈၵႂႃႇ ၵႂႃႇၽၢၵ်ႇဝႆႉႁိူၼ်းတႆးၵေႃႉတႃမွတ်ႇ တၢင်းပွၵ်ႉၼိူဝ် ဢွၼ်ၵႂႃႇသူၼ်ႁေၼႆႉ ပေႃးမႃးႁပ်ႉမႃးႁိူၼ်းၼႆႉၼႆႉ ပီလႄႈပူၼ်ႉပီၼၼ်ႉၼႃႇၼေႃႈ ယႂ်ႇမႃးပဵၼ်ဝၢဝ်ႇမႃးၼၼ်ႉ မဵဝ်းႁူင်ႁၢႆတၢႆၼေႃႈ မၼ်းၵေႃႈယႂ်ႇၶိုၼ်ႈၵႂႃႇလူး တႃမွတ်ႇၵေႃႈယႂ်ႇၶိုၼ်ႈၵႂႃႇၼၼ်ႉ ဢသၢၵ်ႈ 17 18 ပဵၼ်ဝၢဝ်ႇမႃးၼေႃႈ။ တႃႁဝ်းတႃလီမႃး ၶီႇႁိူၼ်းၼႆႉ ၵျေႃႇလဵၼ်ႈပိူၼ်ႈၼႃႇ ၶီႇႁိူၼ်းၼႆႉ လႄႇလဵၼ်ႈတေၵျေႃႇ ပေႃးမႃးၵႃႈမႃးၼႆ ႁၼ်ပိူၼ်ႈၵႂႃႇၵႂႃႇမႃးမႃးၼႆ သဵင်ႁုၼ်ႉသဵင်ႁိုဝ် ၵျေႃႇၵျေႃႇမႃး ႁဝ်းၼႆႉမီးတႃၵေႃႈ မီးတႃ ဢမ်ႇလႆႈႁၼ်မိူၼ်ပိူၼ်ႈၼေႃႈ ၼႆ ၶႂ်ႈၵႂႃႇၵေႃႈ ဢမ်ႇၸၢင်ႈၵႂႃႇၼႆ ဢၢႆၵေႃႉႁမ်ႉလႅတ်းၼႆၼေႃႈ ၼႆၼႃႇ ဢၢႆ ၵႂႃႇၵႂႃႇ ဢူဝ်း မႂ်းၶႂ်ႈၵႂႃႇၼႆၼေႃႈ ၼႆႉ လၢမ်းၽၢႆးႁိုဝ် မႃးၸၢင်ႈၵူဝ်မႂ်းၵေႃႈၼႆၼေႃႈ ပိူၼ်ႈဢဝ်ၽၢႆးႁဝ်းၽၢႆးၼႆ မႂ်းၽၢႆးတၢင်းႁူဝ် ၵႆႉၽၢႆးတၢင်းႁၢင်ၼႆၼေႃႈ။ ဢၢႆၵေႃႈ ယွၼ်ႉယိပ်းဢဝ် ၼႆလႄႈ လၢမ်းႁိုဝ်ၼႆႉ ၶဝ်ႈမႃးလႄႈ ၵဝ်တေၵႂႃႇမႃးၼင်ႈၼႂ်းၼႆႉၵူၺ်းၼႆ ၵေႃႈယိပ်းဢဝ် ဢၼ်ပၢႆႉႁိူဝ်း ၽၢႆးႁိူဝ်း ဢၼ်ၵေႃႉယိုၼ်ႈပၼ်ၼႆႉ ယိပ်းဢဝ်ၵေႃႈ ၵၢၼ်ႉၶဝ်ၵေႃႈ ၸွမ်းၼၼ်ႉၵႂႃႇၼင်ႈၼႂ်းႁိူဝ်း ၵေႃႈၽၢႆးဢဝ်လႄႈ ၵေႃႉယူႇတၢင်းႁူဝ် ၵေႃႉယူႇတၢင်းႁၢင်ၼႆႉၵေႃႈ ႁဝ်းလၢတ်ႈၵၼ်တႄႉၼေႃႈ ၸွင်ႇႁဝ်းႁၼ်ႁႃႉ ႁၼ်ဢွၼ်ၵၼ်ၽၢႆးဢဝ် ၽၢႆးႁိူဝ်းၼႃႇၼေႃႈ ၵေႃႉၽၢႆးတၢင်းႁူဝ် ၵေႃႉၽၢႆးတၢင်းႁၢင် ဝႃႈၽိုၵ်းၵေႃႈဢမ်ႇလႆႈၽိုၵ်း ၵေႃႉပၢင်တၢင်းႁၢင် ၵေႃႉပၢင်တၢင်းႁူဝ် ဢွၼ်ၵၼ်ၽၢႆး ၽၢႆး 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 ၽၢႆးၼႆႉ လႆႈပဵၼ်ၸူဝ်ႈမူင်းပၢႆဝႃႈ ၸွင်ႇတေၵႂႃႇၵႆႁႃႉ ၵႂႃႇၵႆၼႃႇၼေႃႈ ၸူဝ်ႈမူင်းပၢႆၼေႃႈ ၼႆႉ ၽၢႆးၸူဝ်ႈမူင်းပၢႆ မၼ်းၵႂႃႇၵႆလႆႈ မၼ်းၸလၢႆးပၼ်ၼေႃႈ။ ၽၢႆးဝႆႉၼႆႉ မႃးၵႆၼႃႇ ႁဝ်းတေမိူဝ်းၶိုၼ်းၼႃႇမႃးၼႆၼေႃႈ။ ပေႃးယိၼ်းသဵင်ပိူၼ်ႈဢဝ်ထၢမ်မႃး မေႃႈႁဝ်းပဵၼ်ၵူၼ်းၼႂ်းဝၢၼ်ႈၼႆႉ ပိူၼ်ႈဝႃႈႁူႉလူင်ၼႆဝႃႈၼေႃႈ။ ပေႃးယိၼ်းသဵင်ပိူၼ်ႈ ဢိုၵ်းဢိုၵ်းဢၵ်းဢၵ်း ပိူၼ်ႈၼႆၵေႃႈ ႁိူၺ်း ပီႈၼွင်ႉ ဝၢၼ်ႈႁၢင်ႈၼႆႉၼႆ ပိူၼ်ႈဝႃႈ ဝၢၼ်ႈဢၢႆႈငိူဝ်ႈၼႆဝႃႈ ဢၢႆႈငိူဝ်ႈလႃႇ ဢၢႆႈငိူဝ်ႈသွင်ၵေႃႉ ဢၢႆႈငိူဝ်ႈသွင်ၵေႃႉလႃႇ ဢၢႆႈငိူဝ်ႈတႃမွတ်ႇသွင်ၵေႃႉၼႆ ၼႆဝႃႈ ယင်းမႃးဝႃႈ ႁဝ်းၵူၼ်းငိူဝ်ႈတႃမွတ်ႇလႃႇၼႆ ႁူၽႆး ႁူဢမ်ႇၵီႈၸိူင်ႉ ႁူပၼ်ႇၼွင်ႉၼႆႉၼၼ်ႉၼႆႉ ပၼ်ႇၼွင်ႉၼႆႉၼၼ်ႉၼႆႉ ၶိုဝ်းၶွင်ၵႂၢင်လႄႈၼႃႇ ၵူၼ်းၵျၢင်ႉတြႃးၵေႃႈ ဝၼ်းၼၼ်ႉၼႃႇ ပေႃးဢမ်ႇပွႆႇပႅတ်ႈဝႃႈၼႆ တေပၼ်ႇၼွင်ႉတိၵ်းတိၵ်းၼႃႇ ၵေႃႈတေၼိုင်ႈၵျၢင်ႉတြႃးၼႆႉၼေႃႈ။ ၼၼ်ႉၼႃႇ လႆႈဢဝ်ၺၢၼ်ႇႁဝ်းပွႆႇပႅတ်ႈတၢင်းၼႃႇ ယူႇၽိတ်းပိူင်ႈဢဝ်ၸိူင်ႉၼႆ တေလႆႈပွႆႇပႅတ်ႈမူတ်းဢေႃႈ ၸႂ်ႉၺၢၼ်ႇပွႆႇပႅတ်ႈ ပဵၼ်ဝိပသ်သၼႃႇႁႅင်းယႂ်ႇၼၼ်ႉၼႃႇၼေႃႈ။ ၶၼႃႇႁႃပႃးႁဝ်းဢဝ်မႃးပဵၼ်ၵဝ် ပဵၼ်ၵဝ်တိၵ်းတိၵ်း ဢမ်ႇလႆႈလူး တေလႆႈၸႂ်ႉၺၢၼ်ႇႁဝ်းပွႆႇပႅတ်ႈတၢင်းၼွၵ်ႈ။ ပေႃးပွႆႇပႅတ်ႈတၢင်းၼွၵ်ႈ ပေႃးၼႆ မီးၶၼႃႇႁႃပႃး တုၵ်ႉၶသဵတ်ႈၸႃႇတြႃးၼေႃႈ။ တုၵ်ႉၶသဵတ်ႈၸႃႇတြႃး တုမ်ဢၼိၵ်ႉၸ တုၵ်ႉၶ ဢၼတ်ႉတ မိူၼ်ၵၼ်မူတ်းယဝ်ႉၼႆ။ ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း လုၵ်ႈႁဝ်း လၢၼ်ႁဝ်း ၽူဝ်ႁဝ်း မေးႁဝ်း တုၵ်ႉၶၵွင်လႂ်ၵွင်ၼၼ်ႉၼႆ ၽႂ်ဢမ်ႇၸွႆႈၽႂ်လႆႈၼႆ ႁႅင်းၸႂ်ႁဝ်းၵေႃႈမီးမႃးၼေႃႈ။ မၼ်းႁိမ်ႁွင်ႉဝႃႈ ၵဝ်ၵဝ် မၼ်းၸႂ်ႈၵဝ်တႄႉၼႆ မၼ်းပႆႇၶၢတ်ႇၵႂႃႇ ၵႂၢမ်းႁူႉႁဝ်းမီးမႃးၼႆ ၼႆပွင်ႇဝႃႈ ၵီႈၸိူၵ်ႈႁေၽၢႆး။ ပေႃးႁဝ်းဢမ်ႇၵီႈၸိူၵ်ႈႁေ လိၵ်ႈတိၵ်းမၼ်းလၢင်ႉတၢင်း ပိူၼ်ႈၽၢႆး ႁဝ်းၵေႃႈၽၢႆး ၼၼ်ႉၵေႃႈ ပၼ်ႇႁူၺ်ၼၼ်ႉ ၸွမ်းသဝ် လိၵ်ႈတိၵ်းမၼ်းၵႂႃႇလႆႈလႆႈ ပေႃးလႃႇၼေႃႈ။ ႁဝ်းမဵဝ်းတႃမွတ်ႇ မၼ်းမေႃၵီႈၸိူၵ်ႈၼႃႇၼေႃႈ။ ဢၵျွင်းဝႃႈ ၶိူဝ်းၼႆႉ ပေႃးပိူၼ်ႈၶီႇမႃး ပိူၼ်ႈၸိူၵ်ႈမတ်ႉဝႆႉလႃႇ၊ ပေႃးဢမ်ႇမတ်ႉဝႆႉ ၵူဝ်ၵႂႃႇၼႃႇၼေႃႈ။ ၼႆႉ ဢမ်ႇၵီႈၸိူၵ်ႈႁေၽၢႆး တိၵ်းတိၵ်းဢႃႈ။ ႁဝ်းႁႃးၼႆႉၵေႃႈ ပေႃးၵျၢင်ႉတြႃးၼႆႉ ပေႃးဢမ်ႇၵီႈၸိူၵ်ႈၽၢႆး ပေႃးၼႆ ၸွင်ႇတေၵႂႃႇၵႆလႆႈ၊ ၵႂႃႇလႆႈၼေႃႈ။ ပၼ်ႇၼူႇတီႈၵဝ်ႇတီႈလဵဝ်ဝႆႉၼေႃႈ။ မိူၼ်တင်းဝူဝ်း ပိူၼ်ႈဢွႆႇယိူဝ်ႈႁေ သၵၢၼ်းၶေႃးဝႆႉၼၼ်ႉ ပိူၼ်ႈႁွင်ႉ ဢၼ်ဝူဝ်းပၼ်ႇၼုင်ႈၼၼ်ႉ ပိူၼ်ႈႁႂ်ႈၵိၼ်ယိူဝ်ႈၼၼ်ႉၼႃႇ။ မိူၼ်ၼၼ်ၼႃႇ ၽြႃးပဵၼ်ၸဝ်ႈႁေႃးဝႆႉ ႁဝ်းၼႆႉၵေႃႈ တႅၵ်ႈဝႆႉမိူၼ်ၼၼ်ၼၼ်ႉ။ မိူၼ်ဝူဝ်းႁေ ပွႆႇတႄႉ ဢမ်ႇပွႆႇ ပိူၼ်ႈမတ်ႉဝႆႉ တၼႃႇမတ်ႉဝႆႉႁေ ပွႆႇလႄႈၼႆႉ ဢဝ်ၵၼ် ၸိူၵ်ႈယၢဝ်းတိုၵ်း လႆႈၵိၼ်မွၵ်ႈၼၼ်ႉၼႃႇ ၵိၼ်ၵႂႃႇၵိၼ်ၶိုၼ်း ယဵပ်ႇၵႂႃႇယဵပ်ႇၶိုၼ်း ၵိၼ်ၼၼ်ႉၼွၼ်းၼၼ်ႉ ၵိၼ်ၼိူဝ်ၶီႈၼိူဝ်ယဵဝ်ႈ ၼွၼ်းၼိူဝ်ၶီႈၼိူဝ်ယဵဝ်ႈၼႃႇ ပိူၼ်ႈၼၼ်ႉၼႆႉ ႁဝ်းၸၢင်ႈၼႆႉ ၽြႃးပဵၼ်ၸဝ်ႈတႅၵ်ႈဝႆႉပၼ်ၼၼ်ႉၼႃႇ ပၵ်းလၵ်းဝႆႉႁႂ်ႈၼၼ်ႉၼႃႇ ၵႂၢင်လႄႈလႄႈ ပၼ်ၼူႇၸွမ်းလၵ်းၼၼ်ႉတိၵ်းတိၵ်းၼႆႉ ၵိၼ်ၼၼ်ႉၼွၼ်းၼၼ်ႉတၢႆၵႂႃႇၵၼ်ၼၼ်ႉၼႃႇ ပိူၼ်ႈၼႆႉႁဝ်းၵေႃႈ ပၼ်ၼူႇၼၼ်ႉ လၵ်းၼႆႉ တိၵ်းဢမ်ႇယွမ်းတူၺ်းပွၵ်ႈဢႃႈ။ တႄႇဝႃႈ တေလႆႈၸႂ်ႉၺၢၼ်ႇ၊ ပေႃးႁဝ်းၸႂ်ႉၺၢၼ်ႇ ပေႃးႁဝ်းႁူႉ ပေႃးႁဝ်းပွႆႇ ႁဝ်းဝၢင်းပႅတ်ႈၼႂ်းၺၢၼ်ႇႁဝ်း ပဵၼ်ဝိပသ်သၼႃႇႁႅင်းယႂ်ႇၼၼ်ႉၼႃႇၼေႃႈ။ ပေႉၵေႃႈ ႁဝ်းပေႉၸႂ်မႃးလူးၼေႃႈ။ ပေႃးဢဝ်သဵၼ်ႈတၢင်းၺၢၼ်ႇဝႃႈ ပဵၼ်ၶၼ်ႇထႃႇ တုၵ်ႉၶသဵတ်ႈၸႃႇ ၵွင်ၼႂ်ၵွင်ၼၼ်ႉၼႆႉ တေႃႇႁိုဝ်တူဝ်ႁဝ်းၼႆႉ ႁဝ်းႁိမ်ႁွင်ႉဝႃႈ ၵဝ်ၵဝ် မၼ်းသမ်ႉၵဝ်လူင် ၶဝ်ဢမ်ႇၸႂ်ႈၵဝ်တႄႉလူင်ၼႆ။ ၽႂ်ၵေႃႈဢမ်ႇၸွႆႈၽႂ်လႆႈ၊ တူဝ်ႁဝ်းၵေႃႈဢမ်ႇၸွႆႈတူဝ်ႁဝ်းလႆႈ၊ တူဝ်ပိူၼ်ႈၵေႃႈ ႁဝ်းယင်းၶႅမ်ႉၸွႆႈလႆႈ၊ ပိူၼ်ႈၵေႃႈဢမ်ႇၸွႆႈႁဝ်းလႆႈၼႆ ႁဝ်းၵေႃႈႁူႉဢႃႈ။ ပေႃးႁူႉဢၼ်ၼႆႉၵေႃႈ ပေႃးႁူႉႁူႉၵေႃႈလူး။ ပေႃးႁဝ်းဢမ်ႇႁူႉပေႃးၼႆ ဢူဝ်း ၼၵ်းၼႃႇ။ ၶႃႈတႃႇႁဝ်းပေႃးၼၵ်းဝႃႈ လုၵ်ႈႁဝ်းဝႃႈ လၢၼ်ႁဝ်းဝႃႈ မေးႁဝ်းဝႃႈ ၽူဝ်ႁဝ်းဝႃႈ ပေႃႈႁဝ်းဝႃႈ မႄႈႁဝ်းဝႃႈ ၵႂႃႇႁၢပ်ႇၸွႆႈပိူၼ်ႈပဵၼ်မူတ်းၼႆ ယင်းၶႅၼ်းၼႃႇၸႂ်ႁဝ်းၼၼ်ႉၼႃႇ။ ယႃႇဝႃႈတီႈဝႃႈ ဝႃႈမၼ်းၶႅၼ်းၼႃႇၼေႃႈ။ ၼၼ်ႉၼႃႇ ပိူၼ်ႈၸႂ်ႉၺၢၼ်ႇႁႂ်ႈပၢၵ်ႈပႅတ်ႈ ၸႂ်ႉၺၢၼ်ႇႁႂ်ႈပၢၵ်ႈပႅတ်ႈ ႁႂ်ႈပေႉၸႂ်ၼၼ်ႉၼႃႇ။ ၸႂ်ႈတေလႆႈပႅတ်ႈၽူဝ်ပႅတ်ႈမေး ႁဵတ်းပုၼ်ႇၸဝ်ႈၼၢႆးၶဝ် ႁႂ်ႈထွၵ်ႇပႅတ်ႈငိုၼ်းပႅတ်ႈၶမ်း ၸႂ်ႈ ႁႂ်ႈပေႉၸႂ်။ ပေႃးပေႉၸႂ်ၼႆ ဝႃႈတၢင်းၵီႈပႅတ်ႈၼၼ်ႉၼႃႇ ၸႂ်ႉၺၢၼ်ႇႁႂ်ႈပၢၵ်ႈပႅတ်ႈၼၼ်ႉၼႃႇ။ ပေႃးၼႂ်းသမုတ်ႉတႄႉ မီးတႄႉၼေႃႈ ပေႃးဝႃႈမႄႈဝႃႈ လုၵ်ႈယိင်းလုၵ်ႈၸၢႆး ၶုၼ်ၽူဝ်ၼၢင်းမေး ငိုၼ်းၶမ်း ဢုတ်ႉၸႃႇပိတ်ႉၸေးမီး ယႃႇႁႂ်ႈၽိတ်းသိၼ်ၼႃႇ။ ဢမ်ႇမႅၼ်ႈၼႂ်းလေႃးၵ ယႃႇႁႂ်ႈၽိတ်းသိၼ်။ ပေႃးဢဝ်တၢင်းၺၢၼ်ႇဝႃႈ ၸွင်ႇမီး ပေႃးတၢင်းၺၢၼ်ႇဝႃႈ မီးၶၼ်ႇထႃႇႁႃႈပႃး ၵွင်လႂ်ၵွင်ၼၼ်ႉၼႆၼေႃႈ၊ မီးတုမ်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ သဵတ်ႈၸႃႇၵူၺ်းယဝ်ႉၼႆ။ ႁဝ်းၵျၢင်ႉတြႃးၼႆႉ ႁဝ်းတေလႆႈဢဝ်ၺၢၼ်ႇၼႆႉ ႁဝ်းဢဝ်သဵၼ်ႈတၢင်းသမုတ်ႉ သဵၼ်ႈတၢင်းၵၢမ်ႇၼႆႉ သဵၼ်ႈတၢင်းၺၢၼ်ႇ တေလႆႈမႃးၼႂ်းသဵၼ်ႈတၢင်းၺၢၼ်ႇၼၼ်ႉၼႃႇ။ မိူဝ်ႈႁဝ်းမႃးသဵၼ်ႈတၢင်းၺၢၼ်ႇ ၼၼ်ႉၵေႃႈ ပဵၼ်ဝိပသ်သၼႃႇႁႅင်းယႂ်ႇလူး။ ႁဝ်းၵျၢင်ႉတြႃး ႁဝ်းၵႂႃႇယူႇၼႂ်းပိင်ႇၺၢပ်ႈ ႁဵတ်းၼၼ်တိၵ်းတိၵ်း ပေႃးၼႆ မၼ်းဢမ်ႇမႃးလႆႈၼႃႇၼေႃႈ။ လႄႈဝႃႈ သဵၼ်ႈတၢင်းပိင်ႇၺၢပ်ႈ သမုတ်ႉၼႂ်းလေႃးၵႃႉ ယႃႇႁႂ်ႈၽိတ်းသိၼ်ၼႄႇ မၼ်းဢမ်ႇမႅၼ်ႈထိုင်ၼိပ်ႉပၢၼ်ႇဝႃႈ။ ပေႃးၽိတ်းသိၼ်ၼႆၵေႃႈ ဢမ်ႇမႃးၼႂ်းၼိပ်ႉပၢၼ်ႇၼၼ်ႉလႆႈ။ လႄႈဝႃႈ ဢမ်ႇမႅၼ်ႈ ယႃႇႁႂ်ႈၽိတ်းသိၼ်ၼႆၼၼ်ႉၼႃႇ ၼႂ်းလေႃးၵႃႉ ပိင်ႇၺၢပ်ႈ သမုတ်ႉၼၼ်ႉ တႃႇတေႁွတ်ႈၼိပ်ႉပၢၼ်ႇၼႆႉ မၼ်းတေလႆႈပႆၸွမ်းသဵၼ်ႈတၢင်းၺၢၼ်ႇၼႆႉၼႃႇ။ ၼႆႉ ၺၢၼ်ႇဢၼ်ၼႆႉ ႁဝ်းတေလႆႈသႂ်ႇဢူၵ်းၼႂ်းၸႂ် ႁဝ်းၸင်ႇၵွႆႈပႄႉၸႂ် ၸင်ႇၵွႆႈပဵၼ်ဝိပသ်သၼႃႇႁႅင်းယႂ်ႇၼႆႉ။ ပေႃးႁဝ်းဢမ်ႇဢဝ်ၺၢၼ်ႇၼႆႉမႃးၸွႆႈႁဝ်းၼႆၵေႃႈ မိူၼ်ၵဝ်ႇမိူၼ်လဵဝ်တိၵ်းတိၵ်းၵူၺ်း ဢမ်ႇၵီႈၸိူင်ႉၼႃႇ။ ပေႃးဢမ်ႇၵီႈၸိူင်ႉ ပေႃးၼႆၵေႃႈ ပၼ်မိူၼ်ၸိူင်ႉၵူၼ်းတႃမွတ်ႇၽၢႆး ႁိုဝ် ၵႂႃႇၵႆလႆႈ ပေႃးၵႂႃႇပၼ် ႁႂ်ႈၼၼ်ႉၸွမ်း ဢၼ်မတ်ႉႁိူဝ်းဝႆႉၼႆႉ ပၼ်ဝူၼ်ႉ ပၼ်ဝူၼ်ႉ ႁႂ်ႈၼၼ်ႉ ယွမ်းတူဝ်ႁႂ်ႈပွၵ်ႈ ၵႂႃႇၵႆႁႂ်ႈပွၵ်ႈၼၼ်ႉၼႃႇ။ ပေႃးၵီႈၸိူင်ႉၵေႃႈ ၵႂႃႇၵႆ။ ၵူၼ်းၵျၢင်ႉတြႃးၵေႃႈ မိူၼ်ၼၼ်ၼႃႇ လူဝ်ႇလႆႈၵီႈၸိူင်ႉပႅတ်ႈ ယႃႇပေယိုတ်းမၼ်ႈထိုဝ်မၼ်ႈ ၼေႃႈ ယႃႇပေယိုတ်းမၼ်ႈထိုဝ်မၼ်ႈၼႆ။ ႁဝ်းႁၢၼ်ၼႆႉ တႄႉ ၵျၢင်ႉမႃးႁင်းၽႂ်မၼ်းၼႃႇ မၼ်းၵေႃႈဢမ်ႇယိုတ်းဢဝ်ဢႃႈ။ ၼႆႉ ၶမႃႉႁဝ်းၵေႃႈ ပၢႆႈမႃးႁိူၼ်းႁင်းၽႂ်မၼ်းၼႃႇ ပၢႆႈဢွၵ်ႇၼႂ်းထိူၼ်ႇၵမ်ႇမၵုင်ႇ ဢႃႇယုႁႃႈပႃးမႃး ႁဝ်းပေႉ 50% ၼႃႇၼေႃႈ။ သင်ဝႃႈ ႁူဝ်ပၢၵ်ႇႁဝ်းပေႉၶိုင်ႈဢႃႈ ၵိုတ်းၶိုင်ႈၼႆႉၼႆႉ ႁဝ်းတိုၵ်းၼႆႉ ႁဝ်းၵေႃႈဢမ်ႇယိုတ်းမၼ်ႈထိုဝ်မၼ်ႈႁင်ဢႃႈ။ ၽႂ်ၵေႃႈဢမ်ႇလႆႈၵႃႉလႆႈၶၢႆ လႆႈႁဵတ်းၵၢၼ်ႁဵတ်းငၢၼ်းႁင်ဢႃႈ။ ႁဝ်းပၢႆႈမႃးယူႇၼႂ်းသီႇလသမႃႇထိပိၺ်ႇၺႃႇ ၵျၢင်ႉတြႃး တေႃႇလွၼ်ႉလႆႈႁုင်ၶဝ်ႈၽၵ်းၵွၼ်ႇ တႃႇလဵင်ႉမႅင်းတွင်ႉႁဝ်းၼၼ်ႉၼႆႉ မၢင်ပွၵ်ႈၼႆႉၵေႃႈ တင်းမီးတၵႃႇ ပိူၼ်ႈမႃးႁဵတ်းတၵႃႇႁႂ်ႈလဵင်ႉလူ ႁဝ်းၵေႃႈၽဵင်းတႄႉလႆႈလၢတ်ႈၸွႆႈႁဵတ်းၼၼ်ၼႄႇ။ ဢၼ်ႁဝ်းႁဵတ်းၼႆႉၵေႃႈ ပဵၼ်တြႃးၵူႈတီႈတီႈ ႁဝ်းၵေႃႈယၵ်ႉတြႃးၵူႈတီႈတီႈၼႆႉၼေႃႈ ၽိုၵ်းသတိႁဝ်းတိၵ်းတိၵ်း။ ပၵ်းပႃးႁဝ်းလႆႈဢွၵ်ႇမႃး ၵဝ်ႈမိုဝ်ႉ 10 ဝၼ်းၼႆႉ ၵႃႈၶၼ်ယႂ်ႇၼႃႇၼေႃႈ။ ႁဝ်းလႆႈမႃးႁဵတ်းၵၢၼ်သုၼ်ႇတူဝ်ႁဝ်းၼႆႉ ၵႃႈၶၼ်ယႂ်ႇၼႃႇ။ တၢင်းသင်ႇသရႃႇလုမ်းလုမ်း ႁဝ်းဢမ်ႇလႆႈႁဵတ်းၸိူင်ႉၼႆ။ ဢၼ်ၼႆႉ ႁတ်းႁၢၼ်ႁႂ်ႈႁဝ်း ပၢၵ်ႇပႅတ်ႈ ပၢႆႈဢွၵ်ႇမႃးၼႂ်းထိူၼ်ႇၵမ်ႇမၵုင်ႇ ဢႃႇယုႁႃႈပႃး ၵဝ်ႈမိုဝ်ႉ 10 ဝၼ်းၼႆႉ ၵႃႈၶၼ်ယႂ်ႇ ပေႃးမွၵ်ႈၵႃႈႁိုဝ် ၸိူဝ်းမၢၵ်ႈၸိူဝ်းၽူဝ်ႇႁဝ်းမႃးၵဵပ်းၼႆႉ ႁဝ်းၵေႃႈၵဵပ်းတိၵ်းတိၵ်း ယႃႇပေယူႇဢဝ်ၵိၼ်ဝၢင်း။ ပေႃးဢမ်ႇပၼ်သတိၵၼ် ပေႃးၼႆ ၵူၼ်းႁဝ်းၸၢင်ႈလူင်ၸၢင်ႈလိုမ်းၼေႃႈ၊ ၸၢင်ႈလူင်ၸၢင်ႈလိုမ်းၼႆ ၵွပ်ႈၼၼ်လႄႈ လႆႈပၼ်သတိၵၼ်ၼႃႇ။ ပေႃးပၼ်သတိ ဢဝ်ၶိုၼ်းသိပ်းၶဝ်ႈမႃးထႅင်ႈၼႃႇ။ ပေႃးသိပ်းၶဝ်ႈ ႁႅင်းၵေႃႈမီးဢႃႈ၊ ႁႅင်းမီးဝႆႉဢႃႈ။ ၶၢဝ်းတၢင်း 4-5 ဝၼ်း ႁဝ်းႁဵတ်းမႃးၼႆႉ ၵိုတ်း 4-5 ဝၼ်းၼႆႉ ႁႅင်းမီးဢႃႈ။ ႁဝ်းလူဝ်ႇတိုင်ႈၼႂ်းတီႈၵႄႈလႃႈ။ ၶမ်ႈဝႃးၼႆႉၵေႃႈ ၼင်ႈလႆႈႁိုင်ႁင်းၽႂ်မၼ်းၵူႈၵေႃႉလူး၊ ၼင်ႈလႆႈႁိုင်မႃးႁင်းၽႂ်မၼ်းၵူႈၵေႃႉလူး။ ၶမ်ႈၼႆႉၼႆႉၵေႃႈ ၶိုၼ်းႁေႃးထႅင်ႈၼႆၼေႃႈ။ ပေႃးယူႇလီၵိၼ်ဝၢၼ် ပူႇၶိုၼ်းမႃးႁေႃးထႅင်ႈၼႆ။ ၶမ်ႈဝႃး ပူႇၶႂ်ႈမႃးၸဝ်ႉၵႂႃႇဢိတ်း ပေႃးပူႇမႃးႁၢမ်ႈလိုၵ်ႉဢိတ်းၼေႃႈ။ ပေႃးပူႇမႃးမွၵ်ႈ 8 မူင်းၼႆ မႃးႁေႃးဢိတ်း 2 ၸူဝ်ႈမူင်း မၼ်းတေၵႅမ်ႈၵႅမ်ႈ။ ပေႃးႁဝ်းၸမ်တေလူင်း ၵေႃႈၶိုၼ်ႈမႃးၵေႃႈမႃးတႄႉ ၵီႈၵႃႈမႃးၸဝ်ႉၼႃႇလႄႈ မၼ်းလႆႈမွၵ်ႈ 7 မူင်း 7 မူင်းပၢၼ်ၼႆႉ ၵေႃႈမႃးႁေႃးဢိတ်း 3 ၸူဝ်ႈမူင်းၼႆတႄႉ ၵႃႈလႆႈၼင်ႈထွမ်ႇ ႁူၼ်ထွမ်ႇတြႃးၺၢၼ်ႇၼၼ်ႉ ယၵ်ႉၶၼ်ႇထႃႇပၼ်ၼႆႉ ၶႅမ်ႉၼႃႇ။ ပူႇၵေႃႈပူႇႁေႃး ထၢၼ်ႇၼၼ်ႉ မိူဝ်ႈပူႇမႃးၼင်ႈၼႆႉ ၸဵပ်းထူၼ်ႈၼႃႇ ၼင်ႈႁေႃး ႁေႃး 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 ပူႇပေႃးလူမ်းမိူဝ်းၵေႃႈ ပႆမိူဝ်းၵေႃႈ ဢမ်ႇႁူႉႁူႉ။ ၼႆၵေႃႈ ပေႃးႁေႃးႁေႃးၼႆၵေႃႈ ပဝ်ႇမႃးဢႃႈၼေႃႈ လႆႈၸႂ်ႉသမႃႇထိႁေႃးလႃႈ။ ပေႃးဝႃႈႁဝ်းဢမ်ႇႁေႃး ပေႃးၼၼ်တႄႉ ယၵ်ႉပဵၼ်လုပဵၼ်လုၵေႃႈ ၼႃႇၸႃႉၼင်ႇၵႃႈ ယၵ်ႉပေႃးဢမ်ႇပဵင်းလႆႈ ၸင်ႇဝႃႈၼႃႇ။ ႁဝ်းႁေႃးၵႂၢမ်းၸဝ်ႈမႃးႁဝ်းတႄႉတႄႉၼေႃႈ ပၼ်ႁႅင်းၸႂ်ၵၼ်ၼေႃႈ ၵေႃႈမႆႈၼေႃႈ။ ပေႃးမႃးႁဝ်းသွၼ်ဝႆႉ ယေႃးၵီႇ ၵျၢင်ႉထုပ်ႉထမ်းထၢၼ်ႈၼိူဝ်ဝႃႈၼၼ်ႉ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သဵပၢၵ်ႇ ၼႆၼၼ်ႉၼေႃႈ။ ၼႂ်းတူဝ်ၼႆႉၸိုင် တူၼ်ႈတွၼ်ႈၼိုင် ၺၢၼ်ႇထိုင်တိုၼ်းတုၵ်ႉယၢၵ်ႈ ၼႆၼေႃႈ။ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်မၢၵ်ႈ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢၵ်ႈ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃထိုဝ်ၶၼ်ႇထီႇၽၢၵ်ႈ ပေႃးႁဵတ်းပွင်ပႅင်လႆႈၶိုၼ်းၼႅင် ထမ်းသႅင်ဢမ်ႇမႃးသၢၵ်ႈ ဝေႇတၼႃႇၽုတ်းပၼ် ၺၢၼ်ႇထူပ်းႁၼ် ဝႆးၶၼ်လူႉလႅဝ်ငၢၵ်ႈ ယေႃးၵီႇမေႃမႄထမ်းၽုတ်းၼႄ ၵူဝ်ႁႄသွတ်ႇသႅတ်ႇထၢၵ်ႈ ၶတ်းၸႂ်ယၵ်ႉၼူၵ်ႇ ဢဝ်ၺၢၼ်ႇတူၵ်း ၼႂ်းမူၵ်ႇတူဝ်တုၵ်ႉယၢၵ်ႈ ပဵၼ်လူႉပိင်းတူဝ်ၺၢၼ်ႇဢွၼ်ႁူဝ် ငိၼ်းၵူဝ်ၽူင်ႉတႅၵ်ႇငၢၵ်ႈ ပေႃးပဵၼ်လူႉသုတ်းမၵ်ႉၺၢၼ်ႇၽုတ်း တႅပ်းပုတ်းၵိလေႇႁၢၵ်ႈ တုၵ်ႉယၢၵ်ႈၽေးၶဵၼ်ထၢတ်ႇယူတ်းယဵၼ် ၵမ်းပဵၼ်ၸႂ်ၽူဝ်မၢၵ်ႈ ၵတ်းယဵၼ်ငၢၼ်းငၢၼ်းၸႂ်သိူဝ်းလၢၼ်း ထိုင်ၶၢၼ်းၺၢၼ်ႇႁွတ်ႈမၢၵ်ႈ ပူင်တူဝ်ပူင်ၸႂ်ၺၢၼ်ႇၸိုၼ်ႈသႂ် ႁၼ်ၽႂ်ၶႂ်ႈဢုပ်ႇလၢတ်ႈ ၸူမ်းလူင်ၸူမ်းလၢင်ဢုပ်ႇပၢင်ပၢင် ငိၼ်းၸၢင်ႈလၢႆးၵဝ်ႇထၢၵ်ႈဢဝ် သူဢိူၺ်သူၼေႃႈ ၼႆၼေႃႈ။ တႄႉဝႃႈ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သဵပၢၵ်ႇ ၼႆ သဵၼႆႉ ဢမ်ႇထႃႉၼေႃႈ ႁၵ်ႉၵၼ်ၵူႈၵေႃႉ ယၢမ်ႈပဵၼ်ပေႃႈပဵၼ်မႄႈၵူႈၵေႃႉၼႆ ပၢၵ်ႇၼႆႉတၢင်းၵၼ် ပေႃးဢမ်ႇပၼ်သတိၵၼ် ၵူၼ်းႁဝ်းၼႆႉ ယူႇတၢင်းလူင်တၢင်းလိုမ်းၼၼ်ႉၼေႃႈ ၸင်ႇဝႃႈ လူဝ်ႇလႆႈထွမ်ႇၵႂၢမ်းသြႃႇၼႆၼေႃႈ။ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သဵပၢၵ်ႇဝႃႈ ပေႃးဝႃႈထွမ်ႇၵႂၢမ်းသြႃႇသမႃး ပေႃးၼႆ မၼ်းထူပ်းတြႃးလႆႈၵူႈၵေႃႉမႃးၼႃႇ။ ပေႃးမီးတီႈၵူဝ် ဢမ်ႇၸၢင်ႈႁဵတ်း ၵူၼ်းႁဝ်းၼႆႉ ၵႃႈတေလိူင်ႇႁဵတ်းဢႃႈ ၵူၼ်းလိူင်ႇလႆႈတႄႉဢေႃႈ။ တီႈလီသႃႇ ဢဝ်ႁဝ်းလိူင်ႈၵူၼ်းလႆႈလီၵူႈၵေႃႉ။ ပေႃးႁဝ်းဢမ်ႇမီးတီႈၵူဝ် ပေႃးၼႆ ႁဝ်းၵေႃႈလိူင်ႈႁႂ်ႈၼၼ်ႉတီႈၵၼ်ၼႃႇ။ ၼၼ်ႉၼႃႇ ပိူၼ်ႈလႆႈမီးသြႃႇမႃးၼၼ်ႉ။ ပေႃးဢမ်ႇမီးသြႃႇ ပေႃးၼႆ ယွင်ႇၵေႃႈယွင်ႇလူး ၵျၢင်ႉတြႃးၼႃႇ။ ဢၵျွင်းယွင်ႇ မၼ်းႁူတၢင်းၵႂႃႇ မၼ်းၵေႃႈယွင်ႇၼၼ်ႉတီႈတီႈ။ ႁႂ်ႈဝႃႈၵမ်ႈၽွင်ႈယွင်ႇ သေၸႃႇၵေႃႈဢမ်ႇႁူႉ ၵိၼ်မၢၵ်ႇမႆႉမၢၵ်ႇတွၵ်ႇၵႂႃႇၼၼ်ႉၼႃႇ ပေႃးႁၢင်ႈၼႆဝႃႈၼၼ် ႁဵတ်းၵႂႃႇပႆလိူဝ်ႈ သေၸႃႇၵေႃႈဢမ်ႇႁူႉၼႆ မၼ်းၵေႃႈယွင်ႇႁႂ်ႈၼၼ်ႉ။ ၼႂ်းသမထပႅတ်ႈၶိုၼ်းၼႆႉ ပဵၼ်တြႃးၼွၵ်ႈသႃႇသၼႃႇၶိုၼ်းၼႃႇ။ ပၼ်ၶိုၼ်းၵႂႃႇပဵၼ်ၼွၵ်ႈသႃႇသၼႃႇၶိုၼ်းၼႆႉ ၼႂ်းပရိပုတ်ႉထႄႇလူးၼေႃႈ ၵွပ်ႈပိူဝ်ႈမီးသြႃႇၼႃႇ။ မိူၼ်ၸိူင်ႉၸဝ်ႈလွႆႁၢင်ႈႁဝ်း ပေႃးႁဵတ်းၵေႃႉသိူဝ်ၼႃႇ ထူပ်းတြႃးလႆႈ 20 ပီဢႃႈ ပေႃးႁဵတ်းၵေႃႉသိူဝ် လူင်းမႃးၸူးပေႃႈမႃႉႁဝ်း သၢင်ႈလၢင်းပတိၸ်ႉၸသမုပ်ႉပႃႇလၢတ်ႈၼႆႉ ၶၼၢတ်ႈပဵၼ်လုၵ်ႈဢႃႈ မိူင်းၸဝ်ႈႁူႉမေႃယၵ်ႉဢႃႈ ပေႃးၼႆ ၵမ်းၼႆႉၵေႃႈ ပဵၼ်ယၢၼ်တႃႇၵႂႃႇၼေႃႈ။ ၼၼ်ႉၼႃႇ သြႃႇၼႆႉ ဢယေးယႂ်ႇမွၵ်ႈၵႃႈၼႃႇၼေႃႈ။ ပေႃးဢမ်ႇမီးသြႃႇ ပေႃးၼႆ တေႁိုဝ် လႆႈဝႃႈ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သြႃႇပႃး။ သြႃႇၼႆႉ ပဵၼ်တီႈပိုင်ႈဢိင်ဢႃးၵူဝ်း ပဵၼ်တီႈႁၢင်ႈၼႄႉ ၸီႉၼႄသဵၼ်ႈတၢင်းႁင်းႁဝ်း ႁဵတ်းတီႈႁဝ်းႁတ်းၸႂ် ႁဵတ်းႁႂ်ႈႁဝ်းဢမ်ႇၵူဝ် ႁဵတ်းႁႂ်ႈႁဝ်းႁတ်းႁၢၼ် ၼႂ်းၵၢၼ်တြႃး မီးတီႈပိုင်ႈတီႈဢိင်ၼၼ်ႉၼႃႇ။ လႆႈဝႃႈ လူဝ်ႇႁူႉ လူဝ်ႇယုၵ်ႉ လူဝ်ႇယွင်ႈ လူဝ်ႇယူႇသေၵူဝ်ယမ်သြႃႇ။ ပေႃးဢမ်ႇယူႇသေၵူဝ်ယမ်သြႃႇ ပေႃးၼႆ သြႃႇၵေႃႈ ဢမ်ႇမီးသိတ်ႉ တႃႇတေႁတ်းလၢတ်ႈၼႄၵၼ်ၼႃႇ ဝႃႈၵူၼ်းမိူၼ်ၵၼ်ၼႆလူး မၼ်းၵေႃႈဢမ်ႇလႆႈ ဢႃႇၼႃႇဢီႈသင် ပိူၼ်ႈလႆႈသၢင်ႈၼေႃႈ ၸိူင်ႉပူႇၼႃႇ။ ပေႃးဢမ်ႇၵူဝ် ပေႃးၼႆၵေႃႈ ပူႇၵေႃႈဢမ်ႇႁတ်းလၢတ်ႈႁႄႉလူး။ ၶွင်ပဵင်းၵၼ်ၼႆႉၼႃႇ ၶွင်ပဵင်းၵၼ်ၼႆႉ ပူႇၵေႃႈဢမ်ႇႁတ်းလၢတ်ႈ။ ပေႃးလၢတ်ႈၼႆ တေလႆႈထွမ်ႇၼၼ်ႉၼႃႇ။ ပေႃးသြႃႇလၢတ်ႈလႆႈ ဢမ်ႇထွမ်ႇ ဢမ်ႇၸၢင်ႈႁိုဝ်။ မီးမႄႈၶၢဝ်ၵေႃႉၼႆႉ သြႃႇဝႃႈ တေလႆႈၽၢႆႇသၢင်းၵျၢၼ်ႇ တူဝ်မိူင်းလႅင်းၼၼ်ႉၼႆႉ ဢေႃႈၼႃႇ။ သြႃႇၼႆႉ ပိူၼ်ႈတူၺ်းတၢင်ႇတြႃး တၢင်းၵႂႃႇတၢင်းပႆ ပိူၼ်ႈႁူႉၼေႃႈ။ ဢေႃႈ မၼ်းၼႆႉ ပွင်ႁဵတ်းတဵင်ႈထုပ်ႉလႆႈၵမ်းၼႆႉၼႃႇ ပိူၼ်ႈၵေႃႈလၢတ်ႈဢႃႈ။ ပေႃးလၢတ်ႈ မၼ်းၵေႃႈၵူဝ် ၵေႃႈၽၢႆႇၼၼ်ႉတၢင်းၶိုၼ်းၼႃႇ။ တေႃႇပေႃးလိုမ်းတူဝ်ၵႂႃႇပႅတ်ႈ ၽိူဝ်ႇႁူႉမႃးၼႆႉ မၼ်းၵူဝ်ပွင်ႇဝႃႈၼႃႇ။ ၽၢႆႇသၢင်းၵျၢၼ်ႇၼႆႉ ဢဝ်ပဵၼ်လုသုတ်းသၢမ်ပွၵ်ႈပႅတ်ႈၼႆႉ မၼ်းငၢႆႈယဝ်ႉၼေႃႈ။ ၼၼ်ႉၼႃႇ မၼ်းၸိူင်ႉယေႃးၵီႇႁဝ်းၼႆႉၵေႃႈ မီးလူး ပေႃးမႃးတၢင်ႇတြႃးၼႆႉ မၢင်ၵေႃႉၼႆႉၵေႃႈ ပွင်လႅပ်ႈတေထိုင်တီႈၼႆႉ ပူႇၵေႃႈလႆႈပၼ်ႁႅင်းၵၼ်လူး။ မၢင်ၵေႃႉၼႆႉၵေႃႈ ၵႂႃႇၵႂၢင်ႈပႅတ်ႈၼႆႉၵေႃႈ မႄးပၼ်သတိပၼ်ႁႅင်းၸႂ်ၵၼ်ၼႆၼၼ်ႉၼႃႇ။ ပၼ်ႁႅင်းၸႂ်ၵၼ်ၼၼ်ႉၼႃႇၼေႃႈ။ ၸဝ်ႈပူႇၵေႃႈ ႁူႉဝႆႉႁူႉၸႂ် ယေႃးၵီႇႁဝ်း ပူႇၵေႃႈဢမ်ႇႁူႉ။ ဢဝ်တြႃးယေႃးၵီႇႁဝ်းလၢတ်ႈၼႆ ပူႇၵေႃႈ ဢဝ်ၼၼ်ႉသၢင်ႈလၢင်းၼႆၶိုၼ်းၼၼ်ႉၼႆၵေႃႈ ၸွမ်းၼင်ႇပူႇႁူႉ တီႈသြႃႇသမႃးၶဝ်ၸဝ်ႈဝႆႉၼႆႉ ပူႇၵေႃႈၶိုၼ်းဢဝ်လၢတ်ႈၼႄႁႂ်ႈၼၼ်ႉၼႄႇ။ လႄႈဝႃႈ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သြႃႇပၢၵ်ႇ။ ၼႂ်းတူဝ်ၼႆႉ ၸိုင်တူင်ႉတွတ်ႇၼိုင် ယၢၼ်ႇထိုင်တဵၼ်းတုၵ်ႉယၢၵ်ႈဝႃႈ။ ၼႂ်းတူဝ်ႁဝ်းၼႆႉ ၸွင်ႇတူင်ႉတူင်ႉတွတ်ႇတွတ်ႇ ၵူႈတႃႇသေႁႃႉ။ တူင်ႉတွတ်ႇ ၵူႈတႃႇသေၼေႃႈ။ ႁဝ်းယၵ်ႉမိူဝ်ႈလႂ်ၵေႃႈ ႁၼ်ၵူႈတႃႇသေၼႃႇ။ ပေႃးၺၢၼ်ႇႁဝ်းထိုင်ႁၢင်ႈတႄႉ ႁၼ်ၵူႈတႃႇသေၼေႃႈ။ ၸင်ႇဝႃႈ ၼႂ်းတူဝ်ၼႆႉ ၸိုင်တူင်ႉတွတ်ႇၼိုင် ယၢၼ်ႇထိုင်တဵၼ်းတုၵ်ႉယၢၵ်ႈ။ မၼ်းပဵၼ်တုၵ်ႉၶသဵတ်ႈၸႃႇၼႆ ႁဝ်းႁၼ်ၵူႈတႃႇသေယဝ်ႉၼႃႇ။ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈဝႃႈ။ တေလႆႈယၵ်ႉဢိတ်းဢိတ်းႁႃႉ ယၵ်ႉႁိုင်ႁိုင်ႁႃႉ။ ယၵ်ႉႁိုင်ႁိုင်ဢႃႈၼေႃႈ။ မိူၼ်ၸိူင်ႉႁဝ်းယၵ်ႉၵၼ်ၶဝ်ႈမႃးၼႆႉၼေႃႈ။ ပေႃးႁိုင်မွၵ်ႈၶဝ်ႈမႃးတႄႉၵျႃႉၼေႃႈ။ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈ။ 2 ၸူဝ်ႈမူင်း 2 ၸူဝ်ႈမူင်း လူတ်ႉပေႃးၼႆတႄႉ လွင်ႈသုတ်းမီးဝႃႈ တိတ်ႉထိဝိၸိၵိတ်ႉသၼ်ႇၼၼ်ႉၼႃႇ။ တူဝ်ၶွင်ၵူၼ်းႁဝ်း ႁိုင်လႆႈၶီႇ 2 ၸူဝ်ႈမူင်းၵူႈၵေႃႉလႃႈၼႃႇ။ လႆႈလူး။ ၵၢင်ဝၼ်းမႃး ႁဝ်းဢမ်ႇတွၼ်ႈလႆႈ ၸူဝ်ႈမူင်းႁဝ်းပၢႆဢမ်ႇၸႂ်ႈ။ ပေႃးလႆႈ 2 ၸူဝ်ႈမူင်း 2 ၸူဝ်ႈမူင်း သီႇၶိင်ႇၼႆႉ ဢဝ်ၼမ်ဢႃႈ ပေႃးတႃႇတိတ်ႉထိဝိၸိၵိတ်ႉသၼ်ႇၼႆႉ ၶၢတ်ႇငၢႆႈငၢႆႈ ဢၼ်ၼၼ်ႉသေဝႃႈ ထၢၼ်ႈၼၼ်ႉၼေႃႈ။ ၵူၺ်းၼႃႇ ၵူၼ်းႁဝ်းၼႆႉ ဝၢင်းဝၼ်းလႆႈၼမ်ၼႃႇ ဝၢင်းဝၼ်းႁဝ်းဢမ်ႇလႆႈပႅတ်ႈ ႁဝ်းမီးၼႃႇၼႃႇ။ ၸႂ်ႁဝ်းၼႆႉ မၼ်းၼိမ်ဢႃႈ မၼ်းမႅၼ်ႈ မၼ်းမၵ်းမၼ်ႈလႆႈၼေႃႈ။ ဝၢင်းၶိုၼ်းပေႃးၼႆ ႁဝ်းၼင်ႈလီ ၼင်ႈၸွမ်းၸၢၼ်ႇသမထ ၸိူင်ႉၼင်ႈလႆႈလီ မၼ်းၸဵပ်းၺႃးၼင်ႇၼိုင်ႈၼႆၵေႃႈ မီး မီးတၢင်းၵႂၢမ်းသုၵ်းတၢင်းၵျွၼ်ႇပႅတ်ႈႁေ ၵျွၼ်ႇၼႃႇၸၢၼ်ႇပႅတ်ႈၼၼ်ႉၼႃႇ လႆႈဝၢင်းၼင်ႈလႆႈႁိုင်။ ယဝ်ႉ ပေႃးၺႃးတုၵ်ႉၶတႄႉ မၼ်းဢမ်ႇၼင်ႈလႆႈႁိုင်ၼၼ်ႉၼႃႇ လႆႈဝႃႈပိူၼ်ႈတေလႆႈထူၼ်ႈၼေႃႈ တီႈၵဵင်ႇ 2 ၸူဝ်ႈမူင်း ႁိုင်လႆႈတိၵ်းတိၵ်းၼၼ်ႉၼႃႇ။ ပွင်ႇလႆႈၸွမ်းၵူႈၶိင်ႇၵူႈၶိင်ႇ ပေႃးၼႆ လူဝ်ႇလၢတ်ႈထႅင်ႈၼႆၼႃႇ။ ႁိုင်လႆႈတင်ႈၸႂ်တႄႉတႄႉၼၼ်ႉ ႁိုင်ပေႃးလႆႈ 2 ၸူဝ်ႈမူင်းၵေႃႈၼေႃႈ လုၵ်ႉမႃး 3 မူင်းၶိုင်ႈ 4 မူင်း 5 မူင်းၶိုင်ႈ ၵွႆးပေႃး။ ပေႃးၶဝ်ႈ 8 မူင်းၵေႃႈ 9 မူင်း 10 မူင်း ၵွႆးပေႃး။ ပေႃးၶဝ်ႈ 12 မူင်းၵေႃႈ ဝၢႆး 2 ၵွႆးပေႃး ၼႆႉ ပိူၼ်ႈတွၵ်ႇဝႆႉၼႆ လုၵ်ႈၼႆႉ ပိူၼ်ႈႁဵတ်းသီႇၶိင်ႇၼႆၼႃႇ။ ပေႃး 6 မူင်းၵၢင်ၶမ်ႈၼႆၵေႃႈ 8 မူင်း ၵွႆးပေႃး ၼႆၼႃႇ။ ပွင်ႇလႆႈၼၼ်ႉၼႃႇ ၶိင်ႇ 2 ၸူဝ်ႈမူင်း 2 ၸူဝ်ႈမူင်းၼၼ်ႉၼႆၵေႃႈ ၵႂႃႇမိူဝ်ႈလႂ်ဝႃႈၼၼ် မၼ်းၵျႃႉၼႃႇဝႃႈၼၼ် ပႄႉၸႂ်လႆႈမွၵ်ႈၵႃႈၼၼ်ႉၼႃႇ။ ႁဝ်းၼႆႉ ဢမ်ႇပိူၼ်ႈၼၼ်ၼေႃႈ ဝၢင်းၶိင်ႇႁဝ်းလႆႈၼမ် ဝၢင်းၶိင်ႇႁဝ်းဢမ်ႇလႆႈႁႂ်ႈဢိတ်း ဝၢင်းၶိင်ႇလႆႈၵႄႇပႅတ်ႈ ႁႂ်ႈၼႆၼႃႇၼေႃႈ။ ၼၼ်ႉၼႃႇ ပေႃးမၢၼ်ႇမၢၼ်ႇ ပေႃးၼႆ ဝၢင်းတူၵ်းလွၵ်းလီ ပေႃးၼႆ မၢၼ်ႇ ပေႃးၼႆ ဢူဝ်ႈ မၼ်းပဵင်းၵႂႃႇငၢႆႈၼႃႇ ၵိလေႇသႃႇၼႆႉ မၼ်းၼၼ်ႉၼႃႇ တိတ်ႉထိဝိၸိၵိတ်ႉသႃႇၼႆႉ ၶၢတ်ႇငၢႆႈၼၼ်ႉၼႃႇ။ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈဝႃႈ တေလႆႈယၵ်ႉႁိုင်ႁိုင်ၵၼ်ၼေႃႈ။ ပေႃးယၵ်ႉႁိုင်ႁိုင်ၵေႃႈ တေၸဵဝ်းထိုင်တီႈပဵၼ်လူႉသုတ်းၼၼ်ႉၼႃႇၼေႃႈ။ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢၵ်ႈဝႃႈ။ ပေႃးၵုမ်ႇၽိုၼ်ႉၵုမ်ႇၼိုင် ၸိူင်ႉမႄႈဢူင်း ၸွင်ႇလႆႈၶမ်ႁိုင်ႁႃႉ။ ၶမ်ႁိုင်ၵၼ်ၼေႃႈ။ မႄႈဢူင်းၵေႃႈၽိုၼ်ႉၼႃႇ မႄႈဢူင်း ၽိုၼ်ႉ ၵုမ်ႇၽိုၼ်ႉၵုမ်ႇၼိုင်ၼၼ်ႉၼႃႇ ၶမ်ႁိုင်ၼႂ်းတုၵ်ႉယၢၵ်ႈယဝ်ႉ။ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇထီႇၽၢၵ်ႈဝႃႈ။ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ တေလႆႈယိူၼ်ႉၵၼ်ႈဢဝ်ၼေႃႈ။ တၢႆၵေႃႈယဝ်ႉ မႄးလႄႈၼႆၼၼ်ႉၼႃႇ ၼႃႈထိုဝ်ၶဝ်ၼၼ်ႉၼႃႇၼေႃႈ။ လႆႈဝႃႈ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇထီႇၽၢၵ်ႈဢႃႈ၊ ယိူၼ်ႉၵၼ်ႈၶၼ်ႇထီႇယဝ်ႉ သူးတၢႆၼၼ်ႉၼႃႇ။ ယွၼ်ႉၵေႃႈ ပဵင်းလႆႈ ၵိလေႇသႃႇၸိူဝ်းၼၼ်ႉၼေႃႈ။ ပေႃးႁဝ်းပဵင်းပွင်ဢဝ်ဝႆႉၼႆ ပဵင်းလႆႈတိၵ်းတိၵ်းဢႃႈ။ ၵၢၼ်ပဵင်းၼႆႉၵေႃႈ ယူႇတီႈၸႂ်ႁဝ်းၶိုၼ်းၼႆႉၵေႃႈဝႃႈ တိင်ႇတူၺ်း တေႃႇသုင်တူၺ်းၼႆၵေႃႈ ပူၼ်ႉၵႂႃႇ ပူၼ်ႉၵႂႃႇၼႃႇ ပဵင်းၵႂႃႇ။ ပေႃးပဵင်းတိၵ်းတိၵ်း မၼ်းၵေႃႈထွႆတိၵ်းၵႂႃႇဢေႃႈ။ ပေႃးပေႉႁဝ်း ႁဝ်းထွႆၼၼ်ႉၼႃႇ ၵိလေႇသႃႇ။ ပေႃးပေႉႁဝ်းတႄႉ ႁဝ်းထွႆတိၵ်းၵႂႃႇ ပေႃးထိုင်ၶိင်ႇမႃးထွႆ ပေႃးၸွမ်း ၸွမ်းၼင်ႇသင်ႇၵၢၼ်ၼၼ်ႉၼႃႇ။ ပေႃးႁဝ်းတိုင်တူၺ်း ပေႃးၼႆ ပေႃးႁဝ်းပေႉပွင်ၵေႃႈ ပေႉၶိုၼ်ႈ ပေႉၶိုၼ်ႈ ပေႉၶိုၼ်ႈၼႆ ၵျေႃႇၸႃႉၼႆ ယူႇပဵၼ်လိူၼ်လိူၼ်ပၢႆဢႃႈၼေႃႈ။ မီးၵႂၢမ်းသုၵ်ႉဢုၼ်ႇၼႂ်းတြႃးႁႂ်ႈၼၼ်ႉၼႃႇ။ လႆႈပူႇဝႃႈ 4-5 ၸူဝ်ႈမူင်းၵေႃႈ သူပ်းသူမ်ဢေႃႈ ဢၼ်ပူႇဝႃႈၼၼ်ႉ။ ပွင်တူၵ်းလွၵ်း ပေႃးၼႆ ဢူဝ်ႈ ၶႅမ်ႉၼႃႇၼေႃႈ။ မီးၵႂၢမ်းသုၵ်ႉဢုၼ်ႇၼႂ်းတြႃး ယူႇၵူၺ်းၵေႃႉလဵဝ်ၵေႃႈ ပျေႃႇၼႂ်းတြႃး ဝႃႈၼၼ်။ ၽၢႆႇသၢင်းၵျၢၼ်ႇၵေႃႈ ၽၢႆႇႁဵတ်းၼၼ် ဝႃႈႁူင်ႁူင်ၼႆႉ မီးၼႂ်းတြႃး ၼင်ႈၵေႃႈႁဵတ်းၼၼ်ၼေႃႈ။ ၼၼ်ႉၼႃႇ ၵႂၢမ်းသုၵ်ႉၼႂ်းတြႃး ဝႃႈၼၼ်။ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇထီႇၽၢၵ်ႈ။ ပေႃးႁဵတ်းပွင်ပႅင်လႆႈၶိုၼ်း ၼႅင်ထမ်းသႅင်မႃးသၢၵ်ႈ။ ပေႃးႁဵတ်းပျေႃႇယဝ်ႉ မေႃမၢင် ပေႃးၼႆ လႆႈၼႅင်ႇၸႂ်ၶိုၼ်းၼႃႇၼေႃႈ။ ဝၼ်းၼၼ်ႉၼႃႇ ၵဝ်ယၢၵ်ႈႁၼ်ပဵၼ်လုၵ်ႈယဝ်ႉမေႃႈ ၼင်ႇၵဝ်ၵေႃႈ မႂ်းႁၼ်ပဵၼ်လုၵ်ႈၼေႃႈ ၵဝ်ၵၢၼ်ႉပႅတ်ႈၼႃႇ။ ၵမ်းၼႆႉတႄႉ ႁၼ်ၼႆႉ ဢီႈလႆႈႁႃလၢႆပႅတ်ႈၼေႃႈ မႂ်းမိူၼ်ဝၼ်းၼၼ်ႉၼေႃႈ တႃႇႁိုင်မိူၼ်ဝၼ်းၼၼ်ႉၼႃႇ ၶႅမ်ႉထူၼ်ႈၼႃႇဢေႃႈ ၼႃႇ။ လႆႈၼႅင်ႇၸႂ်ၶိုၼ်းၼၼ်ႉၼႃႇၼေႃႈ။ လႆႈဝႃႈ ႁဝ်းလူဝ်ႇသုင်တိၵ်းတိၵ်း ပေႃးသုင်တိၵ်းတိၵ်း ပေႃးၼႆ မၼ်းတိုၼ်းတေႁၼ်ၸပ်းပၼ်တိၵ်းတိၵ်းၼေႃႈ။ တေဢမ်ႇလႆႈႁဵတ်းပျေႃႇမေႃမၢင်ၼၼ်ႉၼႃႇ ၼင်ႈမိူဝ်ႈလႂ်ၵေႃႈယဝ်ႉ တေလႆႈဝႆႉၵႃႈၶၼ် ယႂ်ႇတႃႇသေႇ တေဢမ်ႇလႆႈလူင်တူဝ်လိုမ်းၶိင်းႁဝ်း တေလႆႈမီးသတိၼႃႇ။ ၼင်ႈတြႃးမိူဝ်ႈလႂ်ၵေႃႈယဝ်ႉ ႁိုင်ပႃး ပူႇႁႃပႃးႁဝ်းတဵမ်ထူၼ်ႈ ယႃႇႁႂ်ႈပဵၼ်ပူႇထွႆ ႁႂ်ႈပဵၼ်ပူႇတူဝ်းတိၵ်းတိၵ်းၼၼ်ႉၼႃႇ။ ဢၼ်သုင်ၼၼ်ႉၼႃႇ ဢဝ်သုၼ်ႇၵၢၼ်ႉ သုၼ်ႇၵၢၼ်ႉၼၼ်ႉၼႃႇ လၢတ်ႈတီႈသုၼ်ႇသုင်လႆႈၵေႃႈၼေႃႈ။ ဢူဝ်ႈ ဢၼတ်ႉတ ဢုပ်ႉပိူင်ႇလႆႈတႄႉၼေႃႈ တြႃးၼႆႉ။ ႁဝ်းသုင်တူၺ်းႁႂ်ႈၼၼ်ႉၼႃႇ ၺၢၼ်ႇႁဝ်းၵိူတ်ႇမႃး ဢၼ်တီႈႁဝ်းၵၢၼ်ႉၼႃႇ တေဝႃႈႁင် တုၵ်ႉၶသဵတ်ႈၸႃႇ ပေႃးႁၼ်တိၵ်းတိၵ်း ၺၢၼ်ႇႁဝ်းၵိူတ်ႇဢႃႈ ၺၢၼ်ႇတူဝ်ထူပ်းၶွင် ၵၢၼ်ႉၵေႃႈ ဢမ်ႇပဵၼ်ႁင်လေႃႇ။ ယိင်ႈႁဝ်းဢမ်ႇၵၢၼ်ႉၼႆ ၶႅၼ်းၵျႃႉလေႃႇ ၵမ်းၼၼ်ႉ။ ႁဝ်းၵၢၼ်ႉၼၼ်ႉၵေႃႈ ပုၼ်ႈတႃႇတေဢမ်ႇၵၢၼ်ႉၼၼ်ႉၼႃႇ တီႈတႄႉ။ ပေႃးႁဝ်းဢွၼ်ၵၼ်ၼင်ႈပႅတ်ႈ မေႃမၢင်ႁေ ဢမ်ႇထိုင်တီႈတေႃႇသူႈႁေ ဢိတ်းပေႃးၵႂႃႇ ပေႃးၵႂႃႇ ပေႃးၼၼ်ၵေႃႈ ပိူၼ်ႈၼၼ်ႉတိၵ်းတိၵ်းလေႃႇ။ တိုၼ်းတေလႆႈတေႃႇသူႈ ဢဝ်သုၼ်ႇၵၢၼ်ႉ သုၼ်ႇၵၢၼ်ႉၼၼ်ႉၼႃႇ။ ပေႃးဝၼ်းထိုင်တီႈဢမ်ႇၵၢၼ်ႉမႃး မၼ်းၵေႃႈပဵင်းလႆႈငၢႆႈငၢႆႈလူမ်လူမ်ဢႃႈ။ ဢၼ်ၼႆႉ ႁဝ်းဢမ်ႇတၼ်းထိုင်တီႈၵၢၼ်ႉၼေႃႈ ႁဝ်းဢွၼ်ၵၼ်ပေႃးပႅတ်ႈၼႃႇ။ ဢီႈသင်ဢီႈသင်ၶဝ်ႈမႃး ဢမ်ႇႁူႉၼႃႇ။ မဵဝ်းဢမ်ႇလီၶဝ်ႈမႃး ၵဝ်းၶဝ်ၵႂႃႇပႅတ်ႈလႆႈ။ မၼ်းတၼ်းလႆႈၵၢၼ်ႉ ၼင်ႈၶၢၼ်ၸႂ်ၼႃႇလႄႈ ပေႃးမၼ်းၸမ်တၼ်းမီးယူႇၼေႃႈ။ ၸွင်ႇမိူၼ်ၼၼ် ၸမ်တၼ်းႁူႉတူဝ်ႁူႉမၢင်ပွၵ်ႈၼႃႇ ပေႃးပႄႉပႅတ်ႈၼၼ်ႉယဝ်ႉၼႃႇ ၶၢၼ်ပႅတ်ႈႁႅင်း ပေႃးပႅတ်ႈႁႅင်း မၼ်းတၼ်းၵၢၼ်ႉၼႃႇ။ သူတြႃးၼႆႉ ႁိုင်ပေႃးၵၢၼ်ႉၼႃႇ မၼ်းၵေႃႈၵျႃႉ ဢၼ်ၵၢၼ်ႉၼၼ်ႉၼႃႇ ၺၢၼ်ႇႁဝ်းၵိူတ်ႇၼႃႇ ပေႃးႁဝ်းဢမ်ႇၵၢၼ်ႉၼႃႇ ပေႃးၼႆ ၶႅၼ်းၵျႃႉဝႃႈၵေႃႈမၼ်းတႄႉ ႁဝ်းၵၢၼ်ႉၼႆႉၵေႃႈ ပုၼ်ႈတႃႇတေဢမ်ႇၵၢၼ်ႉၼၼ်ႉၼႃႇ။ မိူၼ်တင်း ဝူဝ်းၵႂၢႆးတေႃးၵၼ်ၼၼ်ႉၼႃႇ။ ပေႃးတေႃးတီႈပေႃးၼႆၵေႃႈ ၵၢၼ်ႉၵေႃႈ ပဵၼ်ၼင်ႇပွင်ႁတ်းတေႃးတီႈၵေႃႈ မၼ်းတေမီးဝၼ်းပႄႉ။ ႁဝ်းၼႆႉၵေႃႈ ပိူၼ်ႈၼၼ်ႉၼေႃႈ။ ႁဝ်းၵၢၼ်ႉတီႈလႂ် ႁဝ်းတေလႆႈႁူႉဝႆႉလႃႈ။ ဢေႃႈ ၵၢၼ်ႉလွၵ်းၼႆႉၼႆ ႁဝ်းၵေႃႈတေလႆႈႁူႉဝႆႉ လွၵ်း ၼႆဝႃႈ တေလႆႈသုင်တိၵ်းတိၵ်းဢႃႈ၊ တေလႆႈပႃးသိူဝ်ပႃးၶေႃး သုင်တိၵ်းတိၵ်းဢႃႈ။ တြႃးတႄႉ ၶႂ်ႈထူပ်းလႂ်ထူပ်း လူဝ်ႇၵႂႃႇၶႂ်ႈလႆႈႁဵတ်းသင်။ ပေႃးၶႂ်ႈလႆႈ ပေႃးၼႆ ႁဝ်းၵႂႃႇႁႄႉပႅတ်ႈ တၢင်းၼႃႈႁႄႉပႅတ်ႈလႄႈၼေႃႈ။ ၶႂ်ႈထူပ်းလႂ်ထူပ်း ၼႃႈတီႈလူဝ်ႇသုင်တိၵ်းတိၵ်းၼၼ်ႉၼႆႉၼႃႇ သု ပေႃးႁႂ်ႈပဵၼ်မၢင်မၢင်ၵေႃႈၼႃႇ လႆႈၶိုၼ်းၼႅင်ႈၶိုၼ်း။ ပေႃးႁဵတ်းတႄႉ ပေႃးၼႆ လႆႈၼႅင်ႈၸႂ်ဝႃႈ သုင်တိၵ်းတိၵ်း ဢဝ်ၵၢၼ်ႉၼၼ်ႉၼႃႇ ၺၢၼ်ႇႁဝ်းၵေႃႈ ၵိူတ်ႇမႃးတီႈၵၢၼ်ႉၼၼ်ႉၼေႃႈ တုၵ်ႉၶသဵတ်ႈၸႃႇ။ ႁဝ်းၵၢၼ်ႉၵေႃႈ ႁဝ်းႁၼ်တုၵ်ႉၶသဵတ်ႈၸႃႇ ဢၼ်ၸႅတ်ႈဢၼ်မၢၼ်ၼႃႇလူး။ ပေႃးဢမ်ႇသူတႄႉ ဢမ်ႇၵၢၼ်ႉ ပေႃးဢမ်ႇၵၢၼ်ႉ ၺၢၼ်ႇႁဝ်းၵေႃႈ ဢမ်ႇၵိူတ်ႇတီႈၼႂ်းတုၵ်ႉၶသဵတ်ႈၸႃႇလႆႈ။ ႁဝ်းၵၢၼ်ႉဝႆႉတိၵ်းတိၵ်း ႁဝ်းတေပေႉဝၼ်း ပေႃးပေႉ ပေႃးၼႆၵေႃႈ ၽေႃႇတီႈၵတ်းယဵၼ်လႆႈၼႃႇ မဵဝ်းၼၼ်ႉတႄႉၼေႃႈ။ တႄႇဝႃႈ ၶတ်းၸႂ်တီႈႁဵတ်းတႄႉတႄႉ ဝေႇတၼႃႇၽုတ်းပၼ် ၺၢၼ်ႇထူပ်းႁၼ်ဝႆႉ ၶၼ်လူႉလႅဝ်ငၢပ်ႈဢႃႈ။ တုၵ်ႉၶဝေႇတၼႃႇၼႆႉ ၽုတ်းမႃးထၢၼ်ႇႁိုင်ၵူၺ်းယဝ်ႉၼေႃႈ။ ပေႃးၺၢၼ်ႇႁဝ်းၸွမ်းႁႂ်ႈၶိုတ်းၶိုတ်း ဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇတႅၼ်းႁႂ်ႈ ဢၼ်ၵဝ်ႇႁၢႆၵႂႃႇ မႂ်ႇတႅၼ်းႁႂ်ႈ ၺၢၼ်ႇႁဝ်းယႃႉတႅၵ်ႇႁေ ႁၼ်ၸပ်းၸပ်းၵၼ်ၵႂႃႇ ပေႃးၼၼ်တႄႉ မၼ်းလူႉလႅဝ်ဢႃႈ ၸွမ်းၼေႃႈ။ ဝႆႉၶၼ်လူႉလႅဝ်ငၢပ်ႈၼၼ်ႉၼႃႇ ဝေႇတၼႃႇၽုတ်းပၼ် ၺၢၼ်ႇထူပ်းႁၼ်ဝႆႉ ၶၼ်လူႉလႅဝ်ငၢပ်ႈၼႆႉ ဢဝ်ၺၢၼ်ႇႁဝ်းၼႆႉၸပ်းၵႂႃႇၼေႃႈ။ လွၼ်ႉၵႅၼ်ႇမီးၵႃႈလႂ် မၼ်းပဵၼ်ၵွၼ်ႈပဵၼ်မႃးမူင်ႇၼႆႉ ဢၼ်ၸဵပ်းယူႇၼႆႉၼႆႉ ဢဝ်ၺၢၼ်ႇႁဝ်းၸွၼ်းၵႂႃႇလႆႈ လွၼ်ႉၵႅၼ်ႇပေႃးၼႆ ဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇတႅၼ်းႁႂ်ႈ ႁႂ်ႈမၼ်းၼႃႇ ၽပ်ႉ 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 ၽပ်ႉၼႆႁၼ်ႉၼေႃႈ။ လႆႈဝႃႈ ဝေႇတၼႃႇၽုတ်းပၼ် ၺၢၼ်ႇထူပ်းႁၼ်ဝႆႉ ၶၼ်လူႉလႅဝ်ငၢပ်ႈ။ ပေႃးႁၼ်ၸွမ်းမႃး ပေႃးၼႆဝႃႈ မၼ်းၼၼ်ႉပဵၼ်ၵေႃႈလူႉၸွမ်း ပဵၼ်ၵေႃႈလူႉၸွမ်းၼၼ်ႉလႄႈ ႁဵတ်းသင်ၶၢမ်ႇလႆႈလႃႇၼေႃႈ။ ၼၼ်ႉၼႃႇ ၺၢၼ်ႇႁဝ်းၵႂႃႇ မၼ်းပဵၼ်ၵႂႃႇၸၵ်းယွႆႈလႆႈ လူဝ်ႇၸလဵၵ်ႉၵွၼ်ႇၼႃႇ။ မၼ်းပဵၼ်ၵွၼ်ႈပဵၼ်မႃးမႂ်ႇ ႁဝ်းလူဝ်ႇဢဝ်ၺၢၼ်ႇႁဝ်းၸၵ်းယွႆႈ။ ၺၢၼ်ႇၸၵ်းယွႆႈလႆႈၵေႃႈ မိူဝ်ႈဢၼ်ႁဝ်းၵၢၼ်ႉၼၼ်ႉၼႃႇ ၶႂ်ႈႁူႉၵေႃႈ ၺၢၼ်ႇၸၵ်းယွႆႈလႆႈၵေႃႈ မိူဝ်ႈႁဝ်းၵၢၼ်ႉၼၼ်ႉၼႃႇ။ မိူဝ်ႈႁဝ်းတေၵႃႉၼၼ်ႉ တေၵႃႉၼႃႇ ယၵ်ႉမိူဝ်းၵေႃႈပဵၼ်လူႉ ဢမ်ႇယၵ်ႉမိူဝ်းၵေႃႈပဵၼ်လူႉၼႆ ႁဝ်းဢဝ်ၸႂ်ႁဝ်းၼႆႉ မႃးဝႆႉပႅတ်ႈတီႈၶူႈလင်ႁဝ်းႁေ ၵမ်းယၵ်ႉမိူဝ်း ထၢၼ်ႇၼႃႈႁဝ်းႁႃႉၼႆ ယၵ်ႉမိူဝ်းၵေႃႈပဵၼ်လူႉ ဢမ်ႇယၵ်ႉမိူဝ်းပဵၼ်လူႉ ယႃႇၽူမ်ႈပေႃး မၼ်းၶႂ်ႈပေႃးၵေႃႈ ယႃႇၽူမ်ႈပေႃး ယိူဝ်ႉၼေႃႈ။ ဢဝ်မႃးဝႆႉ လူမ်းၶဝ်ႈလူမ်းဢွၵ်ႇ ႁႂ်ႈယႃႇၸႂ်ၸပ်းမႃးတီႈၸဵပ်း မႃးထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ႁႂ်ႈၼႆယူႇႁေ 5 ၼႃးထီး 10 ၼႃးထီးၵေႃႈ ဢမ်ႇပဵၼ်သင်။ ပေႃးဝႃႈ မဝ်မႃး ယူႇလႆႈမႃး ပေႃးၼႆ ႁဝ်းလူင်းၵႂႃႇတူၺ်းၶိုၼ်း တီႈၸဵပ်းၸဵပ်း မိူဝ်ႈၵႆႈၼႆႉ ၼၼ်ႉၼႃႇ ၵမ်ႈမၢၼ်ႇၵမ်ႈလီ ႁဝ်းတေၸၢင်ႈလႆႈၵႂႃႇႁၼ်ၼၼ်ႉၼေႃႈ၊ မဵဝ်းၼၼ်ႉၵေႃႈ ၸၢင်ႈၵႂႃႇႁၼ်ထႅင်ႈ။ ပေႃးႁဝ်းယၵ်ႉ ပေႃးၼႆ ႁဝ်းဢမ်ႇပဵင်းလႆႈၼႃႇ ၵႃႈလႆႈထွႆမႃး ႁႂ်ႈတင်ႈလၵ်းထႅင်ႈ။ ႁဝ်းထွႆမႃး ႁႂ်ႈမႃးဢဝ်လူမ်းၶဝ်ႈလူမ်းဢွၵ်ႇ မႃးတင်ႈပူႇႁႃႈပႃး လေႃးၵီႇမႃႇၵၢင်ႇႁႃႈပႃး ႁိုင်ၽဵင်ႇၵၼ်ၼႃႇ ၼႃႇ ဢၼ်ၼၼ်ႉမႃးၼႆႉ မၼ်းပွင်ႇဝႃႈ လပ်းမိတ်ႈဝႃႈ မႃးလပ်းၶိုၼ်းမိတ်ႈမႃႇၵၢင်ႇ ဢဝ်ထိုင်ၼႃႇ မၼ်းၽၼ်းၶဝ်ႈထိုင်ၶဝ်ဢႃႈၼေႃႈ။ ထွႆမႃး မႃးလိုဝ်ႈပႅတ်ႈ ယႃႇပေပေႃးၼၼ်ႉၼႃႇ။ ၶႂ်ႈပေႃးထၢၼ်ႇၵေႃႈ ယႃႇပေႃး ယႃႇၵၢၼ်ႉ ယၵ်ႉပႅတ်ႈႁေဝႃႈ ၵေႃႈယၵ်ႉမၼ်းၵေႃႈပဵၼ်လူႉ ယၵ်ႉမၼ်းၵေႃႈပဵၼ်လူႉၼႆ ထွႆဢွၵ်ႇမႃးဝႆႉတီႈလူမ်းၶဝ်ႈလူမ်းဢွၵ်ႇၶဝ်ပႅတ်ႈႁေ ယႃႇတူၺ်းတီႈၸဵပ်းမႃး ၶဝ်ႈဢွၵ်ႇ ၶဝ်ႈဢွၵ်ႇ မႃးလိုဝ်ႈၶိုၼ်းၶဝ်ၵၼ်ၼႆ ပွင်ႇသႃႇမႃး ပေႃးလႆႈလူင်းၵႂႃႇတူၺ်းထႅင်ႈ ဢၼ်တီႈၸဵပ်းၸဵပ်း တီႈႁဝ်းၵၢၼ်ႉမႃးၵႆႈ ၸၢင်ႈလႆႈႁၼ်ၼႃႇ ၵေႃႈမၼ်းတႄႉ ဝေႇတၼႃႇၽုတ်း ပၼ်ၺၢၼ်ႇထူပ်းႁၼ် ဝႆႉၶၼ်လူႉလႅဝ်ငၢၵ်ႈၼၼ်ႉၼႃႇ။ ပေႃးၺၢၼ်ႇႁဝ်းၵႂႃႇၸပ်းယူႇတႄႉ မၼ်းလူႉၵႂႃႇ လူႉၵႂႃႇ လူႉၵႂႃႇၸွမ်းၵၼ်ၼႆႉၼေႃႈ။ ဝႆႉၶၼ်လူႉလႅဝ်ငၢၵ်ႈၼႆႉ မၼ်းငၢၵ်ႈၵႂႃႇ ငၢၵ်ႈၵႂႃႇၶိုၼ်းၼႃႇ။ ဢၼ်တီႈဢမ်ႇၶၢမ်ႇလႆႈဝႃႈၼၼ်ႉ ပေႃးၺၢၼ်ႇႁဝ်းၸပ်းဝႆႉတႄႉ ၶၢမ်ႇလႆႈတိၵ်းတိၵ်းဢႃႈ။ မၼ်းႁၢင်ႈမၼ်းၼႆႉ ဝေႇတၼႃႇၵေႃႈ မၼ်းမီးၵဝ်လႃႇၼႃႇ။ ဢၵျွင်းၶၼ်ႇထႃႇႁဝ်းၼင်ႇၵေႃႈ ဢမ်ႇႁၼ်ၼႃႇ။ ၺၢၼ်ႇၼႆႉ ၸပ်းၽႂ်မွၵ်ႈၵႃႈၼၼ်ႉၼေႃႈလႃႇ။ တၢင်းၼႃႈပဵၼ်လူႉ တၢင်းလင်ၺၢၼ်ႇၸွမ်းႁူႉ၊ တၢင်းၼႃႈဝေႇတၼႃႇပဵၼ်လူႉၼႆႉ ၺၢၼ်ႇမၵ်ႉၵၢင်ႇႁဝ်းၵေႃႈ ၸွမ်းႁူႉပၼ်ႁႄၼႄႇ။ တၢင်းၼႃႈပဵၼ်လူႉ တၢင်းလင်ၺၢၼ်ႇၸွမ်းႁူႉ သိုပ်ႇၵၼ်ၵႂႃႇ ၶၼ်ႇထႃႇႁဝ်းၼင်ႇၵေႃႈ ဢမ်ႇႁၼ်ၼႃႇ။ မီးၺၢၼ်ႇၼႃႇ ႁၼ်ပဵၼ်လူႉဝႆႉၵမ်းၼၼ်ႉ။ ပေႃးဝႃႈၼၼ်တႄႉ မုင်းသၢဝ်းႁႃႇ ဢႃႇယုၼိပ်ႉပၢၼ်ႇၼႃႇ ၶႃႁၵ်းၶႃႁိၵ်း လုၵ်ႉလႆႈၵေႃႈ မၼ်းၵူဝ်ႁင်းဝႃႈ တၢႆၵေႃႈ မၼ်းၵူဝ်ဝႃႈ ၵမ်းၼၼ်ႉတႄႉ မၼ်းၵေႃႈသုတ်းလႆႈၵႃႈၼၼ်ႉၼႃႇ။ ပုထုၸိၼ်ႇတေလႆႈတၢႆၼၼ်ႉၼႃႇ ဢရိယႃႇၵေႃႈၵိူတ်ႇၼၼ်ႉၼႃႇ။ ယေႃးၵီႇမေႃႇမေႇ ထမ်းၽုတ်းၼႆႉ ၵူဝ်ႁႄႉသုတ်းသတ်ႉထႃႇၵႂႃႇၼေႃႈ။ ၼႂ်းႁဝ်းၼႆႉ မီးၼေႃႈ သွင်မီးႁႃႉ။ ယေႃးၵီႇမေႃႇမေႇ ထမ်းၽုတ်းၼႆႉ ၵူဝ်ႁႄႉသုတ်းသတ်ႉထႃႇ ပျေႃႇမေႃမၢင်ၵၼ်ၼေႃႈ။ ယေႃးၵီႇပျေႃႇမေႃမၢင်ၼႆႉ ပေႃးတြႃးမၼ်းၼႆႉ ပေႃးၼႆ ဢဝ်ထၢၵ်ႈပႅတ်ႈၼႃႇ။ မၼ်းၵူဝ်တြႃး တြႃးဢမ်ႇၵၢႆတူဝ်ၼႃႇၼေႃႈ။ ပေႃးၵူဝ်တြႃး တြႃးဢမ်ႇၵၢႆတူဝ်ၼၼ်ႉၼႃႇ။ တြႃးမၼ်းၼႆႉ ပေႃးၼႆ တေလႆႈၸူမ်းမၼ်းၼေႃႈ ႁၢမ်ႈၵႂႃႇၵူဝ်ႁႄႉပၢႆႈပႅတ်ႈၼၼ်ႉၼႃႇ။ ပၢၼ်မိူင်းသီႇႁူဝ်ႇၼႆႉ မီးဢၼ်ဝႃႈၼၼ်ႉ ပဵၼ်မိၵ်ႉသႃႇဢယုင်ႇ ပိူၼ်ႈႁေႃးတြႃးၼႆႉ မၼ်းၵေႃႈၸုၵ်းထွမ်ႇ။ ပေႃးၸုၵ်းထွမ်ႇ ပိူၼ်ႈႁေႃးလွင်ႈဝႃႈ ဢမ်ႇၸႂ်ႈမေး မၼ်းၵေႃႈယၵ်ႉ ဢမ်ႇၸႂ်ႈမေး ၵေႃႈထွမ်ႇမႃးၼႃႇ။ ပေႃးယၵ်ႉ ဢဝ်ႁၼ်တႄႉဝႃႈၼႃႇ ဢဝ်ႁၼ်ပဵၼ်လူႉ ပဵၼ်လူႉပႅတ်ႈယဝ်ႉ ဢီႈသင်ၵေႃႈ ယႃႇလူင်း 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 ပႅတ်ႈတီႈလဵဝ် မၼ်းၵေႃႈႁိပ်ႈလႅၼ်ႈၼႃႇ။ လႅၼ်ႈမိူဝ်းႁွတ်ႈႁိူၼ်း ယဝ်ႉၵေႃႈ မိူဝ်းႁွပ်ႇဢဝ်လုၵ်ႈၼႃႇ ဢဝ်မိုဝ်းလုၵ်ႈၵမ်ဢဝ်ဢူင်ႈ ၵေႃႈယႃႇတၢႆပႅတ်ႈမႃး လုၵ်ႈဢိူၺ်း ၵေႃႈၸၢမ်းလူၺ်ႈတြႃးၵေႃးတမႃႉ ၼၼ်ႉၼႆႉ ၵေႃႈယႃႇတၢႆပႅတ်ႈၼႃႇ။ ၼၼ်ႉၼႃႇ ၵေႃႈႁၼ်ပဵၼ်လူႉ တၢင်းလႅၼ်ႈပၢႆႈၼၼ်ႉၼႃႇ ၵူၼ်းႁဝ်းမီးၸိူင်ႉဝႃႈ မၼ်းၶႂ်ႈဢေႃႈ။ ၵေႃႈယႃႇတၢႆပႅတ်ႈမႃး မေႃႈလုၵ်ႈမေႃႈၼႆႉ ၵေႃႈၸၢမ်းလူၺ်ႈတြႃးၵေႃးတမႃႉ ဝႃႈၼၼ်ၼႃႇ။ မၼ်းၸုၵ်းႁဵတ်းၼိမ်တူၺ်းၼႆ ႁၼ်ၵူႈၵေႃႉ မၼ်းႁၼ်ၼႂ်းၵျႃႉၼၢဝ် ၽႅဝ်ႁွတ်ႈ ဢီႈသင်ၵေႃႈ ယႃႇတူၵ်း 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 ႁဵတ်းၼႆဝႃႈၼေႃႈ။ ၸိူင်ႉၼႆ ၼမိၵ်ႈၸိူင်ႉၼႆ ဢွၵ်ႇမႃးမူတ်းၵေႃႈတႄႉ ၼၼ်ႉၼႃႇ ၶႂ်ႈၵေႃႈၸၢမ်းတူၺ်းၼၼ်ႉၼႃႇ။ ၼႆႉ ပေႃးမေႃမႄႈႁဝ်းၼိုင်ႈၵေႃႈၼေႃႈ ယေႃးၵီႇမေႃမႄႈ ထမ်းၽုတ်းၼႆႉ ၵူဝ်ႁဵတ်းသွတ်ႇသႅတ်ႉထၢၵ်ႈၼႆႉ ပေႃးယိင်ႈၸဵပ်း ပေႃးၼႆ ၶႅၼ်းတေႃႇၸူမ်းဢႃႈ တြႃးမႃးႁေ ၵေႃႈမႃးတႄႉ တုၵ်ႉၶသဵတ်ႈၸႃႇမႃးၼႆႉႁေ ၼိပ်ႉတူဝ်ၼိပ်ႉၸႂ် ႁႂ်ႈယၵ်ႉၸပ်းၸပ်းၵႂႃႇသေ တၢႆၼႂ်းတြႃးၼႆႉၵႂႃႇ တၢႆၼႂ်းၵိလေႇသႃႇမႃး မုၵ်ႉၵလႃႇၸႃႇလၢႆပၢၼ် ထူးႁင် ပေႃးဝႃႈၸၢတ်ႈၼႆႉတႄႉ မႃးၺႃးသႃႇသၼႃႇ တူဝ်ပိၵ်ႉၽၵ်းတူဝ်ပႄႇဝႆႉလႄႈ ၼႃႇ သူႇတိၵ်းတိၵ်း ပေႃးပၼ်ႁႅင်းၸႂ် မၼ်းၵေႃႈသူႇလႆႈတိၵ်းတိၵ်းၵၼ်ၼေႃႈ။ ယူႇတီႈႁႅင်းၸႂ်ႁဝ်း မေႃပၼ်ၼႆႉ။ ၶတ်းၸႂ်ယၵ်ႉၼူၵ်ႇ ဢဝ်ၺၢၼ်ႇတူၵ်းၼႂ်းမူၵ်ႇ တူဝ်တုၵ်ႉယၢၵ်ႈဝႃႈ။ ၶတ်းၸႂ်တိၵ်းတိၵ်းၵၼ်ၼေႃႈ။ ယၵ်ႉၼူၵ်ႇၼူၵ်ႇ ဢဝ်ၺၢၼ်ႇၸူၵ်းႁႃ ၸူၵ်းႁႃ တူဝ်တုၵ်ႉတူဝ်ယၢၵ်ႈ တူဝ်တုၵ်ႉၶသဵတ်ႈၸႃႇႁဝ်းၼႆႉၼေႃႈ။ ပဵၼ်လူႉပိင်းတူဝ်ၺၢၼ်ႇဢွၼ်ႁူဝ် ယိၼ်းၵူဝ်ၽူင်းတႅၵ်ႇငၢၵ်ႈဝႃႈ။ ပဵၼ်လူႉၼႆႉ ပိင်းသုမ်ႇမႃးတင်းတူဝ်ၵေႃႈယဝ်ႉၼေႃႈ။ ပေႃးဢဝ်ၺၢၼ်ႇႁဝ်းၼမ်းၼႃႈ ႁႂ်ႈဢဝ်ယၵ်ႉၶိုတ်းၶိုတ်း ပေႃးၼႆတႄႉ ယိၼ်းၵူဝ်ၽူင်းတႅၵ်ႇငၢၵ်ႈၼႆႉ မၼ်းၽူင်းတႅၵ်ႇၵႂႃႇၵူၺ်းမၼ်းၼႆႉၼေႃႈ။ ပဵၼ်လူႉပိင်းတူဝ်ၺၢၼ်ႇဢွၼ်ႁူဝ် ယိၼ်းၵူဝ်ၽူင်းတႅၵ်ႇငၢၵ်ႈၼႆႉၼႃႇ။ ပိင်းသုမ်ႇမႃးတင်းတူဝ်ၵေႃႈယဝ်ႉ ပေႃးဢဝ်ၺၢၼ်ႇဢွၼ်ႁူဝ် ယၵ်ႉၸပ်းၸပ်း ပေႃးၼႆတႄႉ မၼ်းလူႉၵႂႃႇ လူႉၵႂႃႇ လူႉၵႂႃႇ ႁႂ်ႈၼၼ်ၼႆႉၼေႃႈ။ ပေႃးပဵၼ်ယဝ်ႉၵေႃႈလူႉ ပဵၼ်ယဝ်ႉၵေႃႈလူႉ ပဵၼ်ယဝ်ႉၵေႃႈလူႉ ပေႃးလူႉၵေႃႈၶိုၼ်းပဵၼ် ပဵၼ်ယဝ်ႉၵေႃႈၶိုၼ်းလူႉ ႁႂ်ႈၼၼ် မၼ်းႁၢင်ႈမၼ်း ႁႂ်ႈၼၼ်ၼႆႉဝႃႈ မၼ်းမီးၵဝ်ဢႃႈၼႃႇ ၼၼ်ႉၼႃႇ မီးၵဝ်ဝႆႉတႄႉ။ ၶၼ်ႇထႃႇၼင်ႇၵေႃႈ မၼ်းႁူႉဝႃႈ မီးၺၢၼ်ႇၼႆႉၵႂႃႇ ႁၼ်ၸပ်းယူႇၼၼ်ႉၼႃႇ။ ၸွင်ႇႁဝ်းပဵၼ်မဵဝ်းၼႃႇ ပဵၼ် မႃးလၢတ်ႈၵၼ်ၼႆၵႂႃႇ ၵမ်ႈၽွင်ႈတၢင်ႇတြႃးပဵၼ်ၵေႃႈလူး ၶၼ်ႇထႃႇၼင်ႇၵေႃႈ ၸမ်ႁၼ်ၼၼ်ႉဝႃႈၼၼ်ႉ ၺၢၼ်ႇၵေႃႈႁၼ်ပဵၼ်လူႉၸပ်းၸပ်းၵၼ်ပႅတ်ႈၼၼ်ႉ ႁမ်ႉတႃႇပႃႇၵူဝ်ပႅတ်ႈၼေႃႈ ၵဝ်ႁမ်ႉတေၵႂႃႇမီးၵႃႈလႂ်ၼႆ ႁမ်ႉပႆႇဝႃႈၼႆ တဵင်ႈၼႆႉ ၵဝ်မီးယူႇ ႁမ်ႉမၼ်းႁႂ်ႈၵမ်းႁႃ ႁႃႉ ႁမ်ႉမႃးၵမ်းႁႃတူဝ်ၸဝ်ႈၵဝ်ႇပႅတ်ႈတႄႉ သုၵ်ႉဢဝ်ၼေႃႈ ၺၢၼ်ႇၽၢႆဢႃႈ ဢၵျွင်း တူဝ်ၼင်ႈၵေႃႈ မၼ်းႁူႉမီးၺၢၼ်ႇၼႆ ပႆ ပေႃးပဵၼ်လူႉသုတ်း မၵ်ႉၺၢၼ်ႇၽုတ်း တႅပ်းပုတ်း ၵိလေႇႁၢၵ်ႈဝႃႈ။ ပေႃးပဵၼ်လူႉသုတ်းယဝ်ႉတႄႉ မၵ်ႉၺၢၼ်ႇၼႃႇ တႅပ်းပၼ်ၼၼ်ႉၼႃႇၼေႃႈ။ ပေႃးပဵၼ်လူႉသုတ်းယဝ်ႉ မၵ်ႉၺၢၼ်ႇၽုတ်းၼႃႇ တႅပ်းပုတ်း ၵိလေႇႁၢၵ်ႈၼႃႇ။ လႆႈဝႃႈ ႁဝ်းႁဵတ်းၵၢၼ်ဝိပသ်သၼႃႇ ယၢၵ်ႈယၢၵ်ႈ ဝိပသ်သၼႃႇၵႂႃႇ ပေႃးသုတ်းယဝ်ႉ ပေႃးၼႆ မၵ်ႉၺၢၼ်ႇၵႂႃႇတႅပ်းပၼ်ၵမ်းၼႃႇ တႅပ်းပုတ်း ၵိလေႇႁၢၵ်ႈၼၼ်ႉ။ တုၵ်ႉယၢၵ်ႈၽေးၶဵၼ် ထၢတ်ႇယူတ်းယဵၼ် ၵမ်းၽဵၼ်ၸႂ်ၽူဝ်ႇမၢၵ်ႈဝႃႈၼေႃႈ။ လွင်ႈတုၵ်ႉလွၵ်ႈယၢၵ်ႈမႃး တင်းသင်ႇသႃႇ လုမ်းလုမ်းၼၼ်ႉၼေႃႈ။ မၼ်းထၢတ်ႇ မၼ်းၵိုတ်းလူင်းၵၼ်ၼၼ်ႉၼႃႇၼေႃႈ။ ယွၼ်ႉဝႃႈ တုၵ်ႉယၢၵ်ႈၽေးၶဵၼ် ထၢတ်ႇယူတ်းယဵၼ် ၵမ်းၸူႉၸႂ်ၽူဝ်ႇမၢၵ်ႈၼႃႇ။ မၢၵ်ႈတႅပ်းၵေႃႈ ပဵၼ်ၽူဝ်ႇဝႆႉလႃႈ။ မၢၵ်ႈတႄႉ မၼ်းမီးတီႈၼၼ်ႉၼႃႇ ၵမ်ႈၽွင်ႈယူႇႁိုင် ၵမ်ႈၽွင်ႈယူႇႁိုင် ဢၼ်ဝႃႈၼၼ်ႉၼေႃႈ။ ၵမ်ႈၽွင်ႈၵေႃႈ ယူႇပဵၼ် 4-5 ၼႃးထီး ၵႂႃႇဢႃႇယုပိဝ်ၼိပ်ႉပၢၼ်ႇၼၼ်ႉ ၵမ်ႈၽွင်ႈၵေႃႈ ယူႇႁိုင် ၵႅပ်ႉဢွၼ်ႇၵမ်း ၵမ်ႈၽွင်ႈၵေႃႈ ယူႇႁိုင်ဝႆႉ ဢၼ်ဝႃႈၼၼ်ႉ။ မၢင်ၵေႃႉၵႂႃႇထူပ်းတြႃး တီႈၽၢႆႇသၢင်းၵျၢၼ်ႇၶၢင် ယုၵ်ႉႁုင်ႇႁႂ်ႈၼႆ ၵူၼ်းလဵဝ် ဢၼ်ဝႃႈၼၼ်ႉၼႃႇ။ မီးၸိူဝ်းမီးၸွတ်ႇ တီႈထူပ်းတြႃးၼႆႉၵေႃႈၼေႃႈ။ ၽိူဝ်ႇႁူႉတူဝ်မႃးၵေႃႈ ဢေႃႈ ဢီႈသင်ၼႆၼႆႉၼေႃႈ တွၼ်ႈၺႃးၵႂႃႇၺႃးၼၼ်ႉၼႃႇ။ ဢၼ်ၼႆႉယူႇ ပဵၼ်လူႉသုတ်းမႃးၼႆၼႆႉၼေႃႈ။ သုတ်းတီႈယၢၵ်ႈယၢၵ်ႈ ဝေႇတၼႃႇ ႁႃတီႈသိပ်းပၢႆၶဵမ် မီးဢၶၢၼ်ၸႂ်ၼႃႇ လုပ်ႇၵႂႃႇတင်းတူဝ်ႁေ ယၵ်ႉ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 ႁေ ဢဝ် မိူၼ်ၸိူင်ႉၵူၼ်းၼွၼ်းလပ်းဢႃႈ ပႅတ်ႈဢႃႈၼႃႇ။ ၽိူဝ်ႇႁူႉမႃးၶိုၼ်းၼႃႇ ဝေႇတၼႃႇတဵမ်တူဝ် မၼ်းၵေႃႈၼႆႉ သွၵ်ႈႁႃဢမ်ႇႁၼ်ဢဝ်ၼေႃႈ။ ၸႂ်သၼ်ႇယၢင်ႇယၢင်ႇယၢင်ႇဢႃႈၼေႃႈ။ ၼႆႉၵေႃႈမႃးတႄႉ ယၢဝ်းၵႂႃႇ မဵဝ်းပိူၼ်ႈဝၢင်းၼႆႉၼေႃႈ။ မၼ်းၵေႃႈမီးၼေႃႈ ဢၼ်ပူႇလၢတ်ႈၼၼ်ႉ ပႆႇၸႂ်ႈ တူဝ်ထူပ်းႁင်းၽႂ်မၼ်း ၼင်ႇတေလႆႈႁၼ်ၼေႃႈ။ တြႃး ထွတ်ႈတြႃးမျၢတ်ႈ ပွင်ႁၼ်ၼေႃႈ ပေႃးၼႆ တွၼ်ႈႁၼ် လႆႈႁၼ် ပေႃးၼႆ တေၸူမ်းပေႃးမွၵ်ႈၵႃႈ ဝူၼ်ႉသွၼ်တူၺ်းလူး။ တၢင်းတုၵ်ႉတၢင်းယၢၵ်ႈ ၼႂ်းသင်ႇသႃႇရႃႇ တုၵ်ႉၶ တၢႆၵိူတ်ႇ တၢႆၵိူတ်ႇလူင်းမႃးၼႆႉ ၵိုတ်းထႅင်ႈၸဵတ်းၸၼ်ႉမႃးၼႆႉ တေပျေႃႇပေႃးမွၵ်ႈၵႃႈႁိုဝ်။ တႄႉဝႃႈ တုၵ်ႉယၢၵ်ႈၽေးၶဵၼ် ထၢတ်ႇယူတ်းယဵၼ် ၵမ်းပဵၼ်ၸႂ်ၽူဝ်ႇမၢၵ်ႈ ၵတ်းယဵၼ်ငၢၼ်းငၢၼ်း ၸႂ်သိူဝ်းလၢၼ်း ထိုင်ၶၢၼ်းၺၢၼ်ႇႁွတ်ႈ မၢၵ်ႈၼႆၼႃႇၼေႃႈ။ ၵတ်းယဵၼ်ငၢၼ်းငၢၼ်းဢဝ် ယူႇထႅင်ႈၸဵတ်းၸၢတ်ႈတႄႉ ၶုၵ်းၸႂ်လႆႈပေႃႈ ၶုၵ်းၸႂ်လႆႈမႄႈ ပေႃႈမႄႈ လုၵ်ႈတႄႉ ပိၵ်ႉၽၵ်းတူပႄႇဝႆႉလႄႈ ယူႇထႅင်ႈၸဵတ်းၸၢတ်ႈတႄႉ ၼႆၼေႃႈ။ ၶုၵ်းၸႂ်လႆႈၽူဝ် ၶုၵ်းၸႂ်လႆႈမေး ၶုၵ်းၸႂ်လႆႈပီႈၼွင်ႉ ထမ်ႇမမိတ်ႈသူႇ ဢူၺ်းလီတႆးၵေႃႉၵၼ် ႁၼ်မူႁၼ်မႃ ႁၼ်ပႃႁၼ်ၶဵတ်ႇႁၼ်ၵုင်ႇၼႆၵေႃႈ ၵမ်းလႆႈပဵၼ်မဵဝ်းႁူဝ်ၼႃႇ ၵဝ်ပိၵ်ႉၽၵ်းတူဝႆႉလႄႈဝႃႈ ၵဝ်တႄႉ တေႁိုင်ယူႇထႅင်ႈၸဵတ်းၸၢတ်ႈတႄႉဝႃႈ ၼႆ။ သင်ႇသႃႇရႃႇ တုၵ်ႉၶယၢဝ်းယၢဝ်းၼႆႉ မၼ်းဢဝ်ၵိုတ်းလႆႈဢဝ်ၼႃႇၼေႃႈ။ တီႈႁိုင်ၵေႃႈ ၵိုတ်းထႅင်ႈၸဵတ်းၸၢတ်ႈလႆႈၼႆ ၸွင်ႇၵျေႃႇ ၵျေႃႇၼႂ်းတြႃး ဝၢင်းလႄႈ မီးဢၼ်တႅၵ်ႈၼႃႇၼေႃႈ။ ပေႃးမၢၵ်ႈတႅပ်းၵေႃႈ ၽူဝ်ႇဝႆႉလႃႈ မၼ်းၼင်ႇၵမ်းလႂ်ၵေႃႈ ၽူဝ်ႇမၼ်းၼႆ တီႈတီႈဢဝ်ၵမ်းၼၼ်ႉတႄႉ ၽူဝ်ႇမၼ်းၼႆႉ ၶဝ်ၽူဝ်ႇဢၼ်ၼႆႉ ပေႃးသမႃႇထိႁႅင်းၼႆၵေႃႈ လႆႈပဵၼ်ၸူဝ်ႈမူင်း 2 ၸူဝ်ႈမူင်းၼၼ်ႉ ယူႇၼႂ်းၽူဝ်ႇႁႂ်ႈၼၼ်ႉ ပေႃးဢွၵ်ႇမႃးၼႆၵေႃႈ ပျေႃႇၼႂ်းတြႃး ဝူၼ်ႉသွၼ်ၼႂ်းတြႃးၼၼ်ႉၼေႃႈ။ ၼၼ်ႉၼႃႇ ၽူဝ်ႇၵေႃႈမႃးႁေ တၢၼ်ႇဢသၢင်ႇ ပဵၼ်လူႉသုတ်းပွင်ၵေႃႈ ၽူဝ်ႇသေႃးတႃႇပၼ်ႇၼၼ်ႉၼႃႇ ဢၼ်ၽြႃးပဵၼ်ၸဝ်ႈဝႃႈ မျၢတ်ႈၼႃႇၼၼ်ႉ ၵျႃႉလိူဝ်သေၸိမ်ႇ သၵျႃႇပတေး ၵျႃႉလိူဝ်သေၸိမ်ႇ ၶုၼ်ၽီၼၢင်းၽီႁူၵ်းၽုင် ၵျႃႉလိူဝ်သေၸိမ်ႇ ၶုၼ်သၢင်ၼၼ်ႉ ပေႃးပဵၼ်ပုထုဇဉ်ႁူဝ်ႁဝ်းၼႆႉ တင်းလူင်းၵႂႃႇဢပႄႇလႆႈယူႇလႃႈၼေႃႈ။ ဢၼ်သေႃးတႃႇပၼ်ႇၽူဝ်ႇၼႆႉ မၼ်းၵႂႃႇလႃႈ ဢပႄႇပိၵ်ႉပႅတ်ႈလႃႈ လႆႈၽြႃးပဵၼ်ၸဝ်ႈဝႃႈ မျၢတ်ႈၼၼ်ႉၼႃႇ။ ဢယသၢင်ၵေႃႈ ၵျႃႉလိူဝ်ၶဝ်ၼၼ်ႉၼႃႇ။ ၵၢင်ၶဝ်သၢမ်ၽူဝ်ၵေႃႈ ၵျႃႉလိူဝ်ၸေးၸိမ်ႇ သၵျႃႇဝတေး သီႇၵုၼ်ဝႃႈ၊ ၵျႃႉလိူဝ်ၸေးၸိမ်ႇ ၶုၼ်ၽီၼၢင်းၽီႁူၵ်းၽုင်ဝႃႈ၊ ၵျႃႉလိူဝ်ၸေးၸိမ်ႇ ၶုၼ်သၢင် ပုထုဇဉ်ၸိူဝ်းၼၼ်ႉၼေႃႈဝႃႈၼေႃႈ။ ၵၢင်ၶဝ်သၢမ်ၽူဝ်ၼႆႉ ယူႇၼႂ်းထဵင်ႁႆႈထဵင်ၼႃးႁေ ၵေႃႈလၵ်ႉၵီႈတူၺ်း သဵင်ၵိုင်ႇမိူင်း ယုမ်ႉမုင်ႈၵူၺ်းၼေႃႈ။ ပေႃးပလမ်ႁၼ်တႄႉ ပေႃးပိူၼ်ႈမႃး ပေႃးၼႆ မၼ်းၵူဝ်ပိူၼ်ႈႁၢင်ႈၵေႃႈ လၵ်ႉသိူင်ႇလၵ်ႉသိမ်းႁေ မိူၼ်ၸိူင်ႉၵူၼ်းယူဝ်းယူဝ်းလႄႈ တိုၵ်ႉတီႈဝိသိၵိတ်ႉသၶႃႇတွင် မိူၼ်ၵူၼ်းယူဝ်းယူဝ်း ဢၼ်ၼၼ်ႉၼႃႇ သြႃႇသမႃးၶဝ် ၸဝ်ႈပိူၼ်ႈႁေႃးၼႆၼၼ်ႉၼေႃႈ။ ၵတ်းယဵၼ်ငၢၼ်းငၢၼ်း ၸႂ်သိူဝ်းလၢၼ်း ထိုင်ၶၢၼ်းၺၢၼ်ႇႁွတ်ႈၽၢၵ်ႇဝႃႈ ပေႃးႁၼ်ပဵၼ်လူႉသုတ်းယဝ်ႉ ၸွင်ႇတေၵတ်းယဵၼ်ႁႃႉ ၼႂ်းဢူၵ်းၼႂ်းၸႂ်ႁဝ်းဢေႈ။ ၵတ်းယဵၼ်ၼႆၼေႃႈ။ ၸွင်ႇႁဝ်းၶႂ်ႈသုတ်းတူၺ်းႁႃႉ၊ ၶႂ်ႈသုတ်းတူၺ်းၼေႃႈ။ သုတ်းၼမ်ၵေႃႈ သုတ်းတူၺ်းဢိတ်းၼေႃႈ။ ပေႃးသုတ်းတူၺ်းဢိတ်းၼႆ မၼ်းထွႆၶိုၼ်းဢဝ်ၼေႃႈ။ ၼၼ်ႉၼႃႇ တြႃးၵတ်းယဵၼ်ၼေႃႈ။ ၸွင်ႇႁဝ်းပႆတူၵ်းလွၵ်းဢႃႈ၊ ပႆတူၵ်းလွၵ်းသဵၼ်ႈတၢင်းဢႃႈ တၢမ်ႇလႆႈမီးၼေႃႈ။ ၸွင်ႇႁဝ်းလီမီးတီႈၸႂ်လဵၵ်ႉႁင် ၸႂ်လဵၵ်ႉႁင်ဢႃႈ လူဝ်ႇၶတ်းၸႂ်ႁဝ်းတိၵ်းတိၵ်းဢႃႈ။ တင်းတူဝ်တင်းၸႂ်ႁဝ်းဢမ်ႇလႆႈၼႆၵေႃႈ မိူဝ်ႈဝၢင်းၶၼ်ႇထႃႇႁဝ်း လူဝ်ႇတၢႆၼႂ်းတြႃးၼေႃႈ။ ယႃႇႁၢၼ်ႉၸဝ်ႈပၢင်ႇၼႆႉ ယၢၵ်ႈတြႃး ပဵၼ်လူႉပဵၼ်လူႉ ႁွၵ်ႇႁဵင်မၢၵ်ႈပၵ်း ႁႂ်ႈတေတၢႆၼၼ်ႉၼႃႇ။ ပဵၼ်လူႉသုတ်းၵႂႃႇပႅတ်ႈယဝ်ႉၼႃႇ မၼ်းဢမ်ႇႁူႉ မၼ်းဢမ်ႇပဵၼ်ၽီသေႃးတႃႇပၼ်ႇၼၼ်ႉၼႃႇ။ ၼၢင်းၽီလႄႈ ဢႅပ်ႇၸမ်ၼႆႉ ထူဝ်းတၢင်းၼႃႈဝႃႈၼၼ်ႉ ၽိူဝ်ႇမိုၼ်းတႃ ႁၼ်ဝႃႈပဵၼ်ၼၢင်းၽီပႅတ်ႈယဝ်ႉၼႃႇ ပဵၼ်ၶုၼ်ၽီသေႃးတႃႇပၼ်ႇပႅတ်ႈဝႃႈၼၼ်ႉ။ မိူဝ်ႈၵႆႈၼႆႉ ၵဝ်ယၵ်ႉတြႃး ႁွၵ်ႇႁဵင်မၢၵ်ႈပၵ်း တေတၢႆၼႆႉ ယၢင်ႇၼႆႉၵေႃႈ တၼ်းတၢႆမူတ်းလႄႈ ၼႆႉၵေႃႈ ပေႃးမႃးပဵၼ်ၶုၼ်ၽီယူႇလႄႈၼႆႉ ဢၼ်ဝႃႈၼၼ်ႉ ဝႆႉမွၵ်ႈၵႃႈၼၼ်ႉၼႃႇၼႃႇ ဢၵျွင်းဢၵျူဝ်း ဢၼ်ဝႃႈၼၼ်ႉ မၢၵ်ႈတႅပ်းၽူဝ်ႇၼႆႉၵေႃႈ ပဵၼ်ၽီသေႃးတႃႇပၼ်ႇၵမ်းလဵဝ်ၼၼ်ႉ တၢင်းတၢႆၵၼ်ၼႆႉ ဢၼ်ယႃႇႁၢၼ်းၸဝ်ႈလွၼ်ႉၵၼ်ၼႆႉ ဢမ်ႇပႆႇလႆႈၽဝ်လႆႈၽင် ၶၼ်ႇထႃႇ ပေႃးမိူဝ်းပဵၼ်ၽီသေႃးတႃႇပၼ်ႇၵေႃႈ ပုၼ်ႉၼၼ်ႉၼႃႇ ၼၼ်ႉၼႃႇ ၼၢင်းၽီႁဝ်းလႄႈ ဢႅပ်ႇၸမ်ထူဝ်းၸူး ထူဝ်းၸူး ၼၼ်ႉၼႃႇ ပိူင်မိုၼ်းတႃမႃး ႁၼ်မၼ်းၸဝ်ႈၼႃႇၼေႃႈ မၼ်းၸဝ်ႈယႃႇႁၢၼ်းၼၼ်ႉလႃႇ ပဵၼ်ႁၢင်ႈတူဝ်ၽီ ၶုၼ်ၽီသေႃးတႃႇပၼ်ႇပႅတ်ႈယဝ်ႉ။ ထႃႇၼတြႃး ႁဝ်းႁႃးၼႆႉၵေႃႈ ဝူၼ်ႉၼၼ်ၼေႃႈ။ ႁဝ်းဢမ်ႇလူဝ်ႇလႆႈၸရိၵ်ႈႁင် ႁဝ်းယႃႇၽၢတ်ႇလႆႈၼႃႇ ၵၢၼ်တြႃးႁဝ်းၼႆႉ ၵၢၼ်တြႃး ၵၢၼ်ထွတ်ႈၵၢၼ်မျၢတ်ႈ ၼႆဝႃႈ ၽိုၵ်းသတိႁဝ်းတိၵ်းတိၵ်း။ ပေႃးႁဝ်းၽိုၵ်းတိၵ်းတိၵ်း ပေႃးၼႆ မိူဝ်ႈႁဝ်းႁူႉမၼ်း ဢမ်ႇထူပ်းဢႃႈ။ မိူဝ်ႈႁဝ်းထူပ်း မၼ်းဢမ်ႇႁူႉဢႃႈၼေႃႈ တြႃးၼေႃႈ။ မိူဝ်ႈႁဝ်းႁူႉၼၼ်ႉ ႁဝ်းၶႂ်ႈထူပ်းၼႃႇၼၼ်ႉ မၼ်းဢမ်ႇထူပ်းႁႂ်ႈၸႃႉ။ မိူဝ်ႈႁဝ်းဢမ်ႇႁူႉၼၼ်ႉၼႃႇ မၼ်းထူပ်းတြႃးၼႆႉ။ မိူဝ်ႈႁဝ်းဢမ်ႇႁူႉ ႁဝ်းယူႇမၢၼ်ႇမၢၼ်ႇၵႂႃႇ ႁႂ်ႈၼႆ ၵိလေႇသႃႇမၼ်းဝၢင်းၵႂႃႇၵူၺ်း။ ပေႃးဝၢင်းၵႂႃႇ ပေႃးၼႆ ယႅၵ်ႉတူၵ်းလွင်းၵေႃႈ ပဵၼ်လူႉသုတ်းၵမ်းလဵဝ်ဢႃႈ။ ပေႃးဝႃႈႁဝ်းၶႂ်ႈလႆႈၼႆ လေႃးၽၼၼ်ႉၼႃႇ ၵႂႃႇႁႄႉဝႆႉၼၼ်ႉ။ ၵၢၼ်ဝူၼ်ႉၵၢၼ်သွၼ်ၶွင်ႁဝ်းၼႆႉ ၵႂႃႇႁႄႉဝႆႉတိၵ်းတိၵ်းၼၼ်ႉ။ ၸႂ်ၽူင်ႉႁဝ်းၼႆႉ ၵႂႃႇႁႄႉဝႆႉတိၵ်းတိၵ်းၼၼ်ႉ။ မိူဝ်ႈႁဝ်းယူႇပဵၼ်ဢတ်ႉတၼူဝ်းမတ်ႉဢဝ်ၼႆႉ ဝၼ်းၸိူင်ႉႁဝ်းမႃးႁဵတ်း 10 ဝၼ်း ဝၼ်းၼႆႉ ႁဝ်းမႃးၽိုၵ်းၵၢၼ်ၼႆႉ ႁဝ်းဢွၵ်ႇမိုဝ်းၵေႃႈ ႁဝ်းယူႇၼႂ်းဝူင်းႁႂ်ႈၼႆႉ ၸႂ်ၵႂႃႇသုတ်းၵႂႃႇလႄႈၵေႃႈ မၼ်းတၼ်းႁူႉ။ ဝၢင်းၵေႃႉႁုင်ၶဝ်ႈႁုင်ၽႂ်ၵေႃႈ သုတ်းၵေႃႈမီး၊ ဝၢင်းၵေႃႉသၵ်းၶေႃးလႆႈလဵင်ႉၵေႃႈ သုတ်း ဢၼ်ဝႃႈၼၼ်ႉ။ ဝၢင်းၸဝ်ႈဝၢင်းပႃးၼႆႉ ၾႆးမႆႈပႃႇ လုၵ်ႉပူင်ၶိုၼ်ႈမႃးႁႂ်ႈၼႆႉ ဢဝ်ၾႆးတၢင်းၼွၵ်ႈမႃးသႂ်ႇတၢင်းၼႂ်း ဝူၼ်ႉသွၼ်ႇပိၸႃႇရၼႃႇၼႆႉ ပဵၼ်ယၢၼ်းတႃႇၵႂႃႇၵေႃႈမီးဝႃႈ။ ဝၢင်းပႃးၼႆႉ မႃးတုင်းသွမ်းၸဝ်ႈၼႃႇႁေ မၼ်းပႆႇၸၢင်ႈႁႂ်ႈပိူၼ်ႈထမ်းၵႃႈၸၢတ်ႈ မႃးၸူၵ်းႁႂ်ႈတူၺ်းၵႃႈၸၢတ်ႈၵႃႈသႅင်ႇဝႃႈၼၼ်။ ဢၼ်တူၵ်းတူၵ်းၼိုင်ၼိုင်ၵေႃႈ ထၢတ်ႈလူမ်းမႅင်းၵေႃႈလူင်းၼႆၼႆႉ ဢဝ်မႃးသႂ်ႇၼႆႉ ဢဝ်ပဵၼ်လူႉသုတ်းၵႂႃႇၵေႃႈမီးဝႃႈၼၼ်။ ၼၼ်ႉၼႃႇ မၼ်းပဵၼ်လူႉသုတ်းၵႃႈလႂ်သုတ်းဢႃႈ ၼိပ်ႉပၢၼ်ႇၶွင်ၽႂ်ၶွင်မၼ်း ၶႂ်ႈသုတ်းၵႃႈလႂ်ၵေႃႈသုတ်းလႆႈ ဢၼ်ဝႃႈၼၼ်ၼႃႇ။ ဢၼ်ႁဝ်းၽိုၵ်းၼႆႉ ၽိုၵ်းၵၢၼ်ဝႆႉ ၽိုၵ်းၶိုဝ်းယႃႇႁဝ်းလူင်လိုမ်း ၽိုၵ်းႁဝ်းႁိုဝ် ၵႆႉႁဵတ်းၵၢၼ်ၵူႈတႃႇသေႇၼၼ်ႉၼႃႇ။ ႁဝ်းပႆႇသုတ်းၼႆၵေႃႈ ႁဝ်းၵဵဝ်ႇဝႃႈ ၼႂ်းၵၢၼ်ၼႆႉ ပေႃးႁဝ်းႁဵတ်းၸပ်းၸပ်းပၼ်ၵၼ် ပေႃးႁဝ်းႁဵတ်းၶိင်မၢၼ်ႇမၢၼ်ႇ ၸႂ်ႁဝ်းတိုၼ်းထွတ်ႈထွႆ မၼ်းထွႆမႃးၵေႃႈ ပၼ်သတိၵမ်းလဵဝ်။ မိူဝ်ႈလဵဝ်ႁိုဝ်ၼႆႉ မၼ်းၶႂ်ႈမိူဝ်းၶိုၼ်းဝၢၼ်ႈၵဝ်ႇမိူင်းလင်မႃးႁႃႉ၊ မၼ်းၶႂ်ႈၵႂႃႇၸႄႈၼႂ်းမေႃႈမႂ်ႇၼၼ်ႉၶိုၼ်းႁႃႉ၊ မၼ်းၶႂ်ႈပဵၼ်သတ်းတိရိတ်ႉသၢၼ်ႇၶိုၼ်းႁႃႉ၊ မၼ်းၶႂ်ႈပဵၼ်ပိၵ်ႉတႃႇၶိုၼ်းႁႃႉ၊ မၼ်းဢိမ်ႇႁႃႉ ဢပႄႇသီႇတိ မၼ်းၶႂ်ႈမိူဝ်းၶိုၼ်းႁႃႉၼႆ လွၵ်ႇပၼ်ၵျၢမ်းၵျၢမ်း။ ယႃႇပေပၼ်ၽၢတ်ႇၼႂ်းၼႃႈၵၢၼ်သုၼ်ႇတူဝ်ၼႆႉ။ လူဝ်ႇႁဵတ်းၵၢၼ်ၵူႈဝၼ်းဝၼ်းၼၼ်ႉၼႃႇ ပေႃးဝႃႈႁဝ်းဢွၵ်ႇမိူဝ်းၵေႃႈၼေႃႈ ပေႃးတင်ႈသတိႁဵတ်းၵၢၼ်ထွမ်ႇထွႆပေႃးၼႆ ဢူဝ်ႈ မၼ်းလွတ်ႈမိုဝ်းၵႂႃႇမူတ်းလႄႈ။ ၸႂ်ပဵၼ်လူႉတေသုတ်းတီႈလႂ်ၵေႃႈ ဢမ်ႇလၢတ်ႈလႆႈၵေႃႈမၼ်း ၶွင်ၽႂ်ၶွင်မၼ်းၼႃႇ ၵေႃႈမၼ်း မိူဝ်ႈၵိလေႇသႃႇပၢင်ႇဢႃႈ ပေႃးၼႆၵေႃႈ သုတ်းလႆႈတိၵ်းတိၵ်းဢႃႈ။ ၵိလေႇသႃႇပႆႇပၢင်ႇလူး ႁိမ်မၼ်းတင်းၵိလေႇသႃႇၼႃႇ မိူဝ်ႈၼႆႉၼႃႇ ႁဝ်းဝႃႈႁဝ်းႁၼ်ပဵၼ်လူႉ မၼ်းပႆႇႁၢင်ႈလႆႈလူး ၵိလေႇသႃႇမႃးႁိမ်ႁဝ်းတိၵ်းတိၵ်းဢႃႈ။ ပေႃးဝႃႈပူႇႁႃပႃးႁဝ်းၽဵင်ႇႁႂ်ႈလီလီ ပေႃးၼႆ ၵိလေႇသႃႇမၼ်းၶဝ်ႈၵဝ်ႈ ပေႃးၼႆ ဢူဝ်ႈ ၺၢၼ်ႇႁဝ်းၽၢႆမႃး ပေႃးၼႆ ၶၼ်ႇထႃႇႁဝ်းၼင်ႈ ႁဝ်းၸမ်ႁၼ်ၼႃႇ မီးၺၢၼ်ႇၼႆႉၵႂႃႇႁၼ်တၢင်းၼႃႈ ပဵၼ်လူႉတၢင်းလင် ၺၢၼ်ႇၸွမ်းႁူႉ ၸပ်းပႂ်ႉႁဵတ်းၼၼ်ၼႃႇ တေတၼ်းႁူႉလႃႈ။ ၺႃးဢၼ်တူႉဢၼ်ပွမ်ၼႆႉၵေႃႈ ယႅၵ်ႉပဵၼ်လူႉ ပဵၼ်လူႉ ပဵၼ်လူႉ ႁူင်ၵႂႃႇႁႅင်း ငဝ်းလႅင်းၶိူင်ႈမႃးၵေႃႈ ယႅၵ်ႉပဵၼ်လူႉ ပဵၼ်လူႉ ပႅတ်ႈႁေ ယႃႇႁႂ်ႈၸူမ်း။ ထုၵ်ႇၵူၼ်းလႆႈလုပ်ႇမႃးတၢင်းတူဝ်ၵေႃႈ ယႃႇၸူမ်း၊ တူဝ်ပွင်ၶိုၼ်ႈၼၼ်ႉ ၵၢင်ႁၢဝ်ၵေႃႈ ယႃႇၸူမ်း၊ သတိ တၢင်းၶူပ်းထူပ်း ၵျႃႉၼႃႇၽႃႇၼႆႉၵေႃႈ ယႃႇပေၸူမ်း၊ ပိင်ႇၺႃႇ ယႅၵ်ႉၶၼ်ႇထႃႇ ပဵၼ်လူႉၽၢႆႇၼႃႈၼႆႉၵေႃႈ ယႃႇပေၸူမ်း၊ ပဵၼ်ဢုပဵၵ်ႉၶႃႇပၢၼ်ၵၢင်ဝႆႉ ဢမ်ႇလႆႈယႅၵ်ႉယႃႇၽႄဢိတ်းၼႆႉၵေႃႈ ယႃႇၸူမ်းမၼ်း။ ၸႂ်သတ်ႉထႃႇ လိူင်ႇမႃးတီႈၼိူဝ်ၽြႃးတြႃးသင်ႇၶႃႇၼႆႉၵေႃႈ ဢမ်ႇလူဝ်ႇၸူမ်းမၼ်းၼေႃႈ။ ၼႃႈတီႈႁဝ်းယႅၵ်ႉပဵၼ်လူႉဢႃႉ မိူဝ်ႈၽွင်းႁဝ်းယႅၵ်ႉပဵၼ်လူႉၼၼ်ႉ ဢီႈသင်ၶႂ်ႈမႃးမႃး တိုၼ်းလူဝ်ႇၽၢတ်ႇပဵၼ်လူႉ။ ပေႃးဢမ်ႇၽၢတ်ႇပဵၼ်လူႉ ပေႃးၼႆတႄႉ ပူၼ်ႉၶိုၼ်ႈ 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 ပူၼ်ႉၼႆ တေႃႇထိုင်သုတ်းပုၼ်ႉၼေႃႈ ၵေႃႈမၼ်းတႄႉ ၵတ်းယဵၼ်ငၢၼ်းငၢၼ်း ၸႂ်သိူဝ်းလၢၼ်း ထိုင်ၶၢၼ်းၺၢၼ်ႇႁွတ်ႈၽၢၵ်ႈ ပူင်တူဝ်ပူင်ၸႂ် ၺၢၼ်ႇၸိုၼ်ႈၸႂ် ၶႂ်ႈႁၼ်ၽႂ်ၶႂ်ႈဢုပ်ႇလၢတ်ႈဢႃႈ ၸွင်ႇၶႂ်ႈဢုပ်ႇႁႃႉ။ ၶႂ်ႈဢုပ်ႇလဵဝ်ၼႆဝႃႈ ပဵၼ်လူႉသုတ်းၼေႃႈ။ ၸွင်ႇႁမ်ႉတေဢုပ်ႇ ဢုပ်ႇၼေႃႈ။ မၼ်းၵူဝ်ပိူၼ်ႈၵႄႈသေသွမ်းဢႃႈ။ ပေႃးပိူၼ်ႈၵႄႈသေသွမ်း ပေႃးၼႆၵေႃႈ ၵႄႈသေသွမ်း ႁမ်ႉၵႂႃႇဢပဵင်းဢလၢႆးထႅင်ႈဢႃႈ။ လၢႆဝႃႈပိူၼ်ႈလၢတ်ႈ ပိူၼ်ႈပဵၼ်လူႉသုတ်း ၵေႃႈ ဢၼ်ထုၵ်ႇႁူႉၵေႃႈ မီးသြႃႇသမႃးၼၼ်ႉၼႆႉ ပိူၼ်ႈလၢတ်ႈ။ ပေႃးလိူဝ်သြႃႇၵေႃႈ ၽႂ်ဢမ်ႇလၢတ်ႈၽႂ်ဝႃႈ ပိူၼ်ႈသိူင်ႇဝႆႉသိမ်းဝႆႉ ႁင်းၽႂ်မၼ်းၼေႃႈ။ မိူၼ်ၸိူင်ႉဢၼႃႇၵၢမ်ႇၸဝ်ႈၵၼ်ဝႃႈၼၼ်ႉ မၼ်းပဵၼ်ၵူၼ်းဝူၺ်ႇၵူၼ်းႁၢင်ႈၼၼ်ႉၼႃႇ ဢဝ်ၶၢၵ်ႇၶီႈတိူဝ်ဝႆႉၼႆ မႄႈယိင်းတႃႇၵွင်ႉပတ်းပတ်းၽဵဝ်ႈၽဵဝ်ႈ မႃးႁၼ်ၶီႈတိူဝ်ၼႆၵေႃႈ ဝႃႈႁႂ်ႈၼၼ်ႉၼႄႇၼေႃႈ လႆႈၶၢမ်ႇဝူတ်ႈပႅတ်ႈဝႃႈၼႃႇ။ ၶွင်မႄႈမႃႇလမ်ၵေႃႈ လႆႈမႃးပႅတ်ႈၵၼ်ၼႆဝႃႈၼႆၼႃႇ။ ဢဝ်တၢႆၸၼ်ၼၼ်ႉၵေႃႈ ပဵၼ်မႄႈမႃႇလမ်ၶွင်တိၵ်းၵႂႃႇၼႃႇ ၵေႃႈၽိတ်းမႅၼ်ႈၼၼ်ႉၼႃႇ ၼၼ်ႉၵေႃႈၽိတ်းမႅၼ်ႈဢရိယႃႇ လႄႈယင်းပဵၼ်ဢရိယႃႇ ယင်းထႅင်ႈလူဝ်ႇလႆႈထိင်းတူဝ်ၸဝ်ႈၵဝ်ႇ ၵူဝ်ပိူၼ်ႈၽိတ်းမႅၼ်ႈ ၵူဝ်ပိူၼ်ႈၵႄႈသေသွမ်း ဢၼ်ၼၼ်ႉၼႃႇ။ ပေႃးလႆႈၽိတ်းမႅၼ်ႈဢရိယႃႇမႃး မၼ်းၼႃႇၸႂ်ၼၼ်ႉၼႃႇၼေႃႈ၊ မၼ်းၼႃႇလိူဝ်ၽိတ်းလိူဝ်ၵူၼ်းပုထုၸိၼ်ႇယူဝ်းယူဝ်းၼၼ်ႉၼႃႇ။ တေႃႇပုထုၸိၼ်ႇယူဝ်းယူဝ်း ပေႃးၵူၼ်းတင်းၵူၼ်းၼႆႉ မၼ်းၶိုၵ်ႉတႄႉၶိုၵ်ႉဝႃႈၼေႃႈ၊ ပေႃးၽိတ်းၺႃးဢရိယႃႇ မၼ်းၶႅၼ်းထူၼ်ႈၼၼ်ႉၼႃႇ၊ မၼ်းသွၼ်ႉႁႃသွၼ်ႉႁႃၵၼ်ၼမ်ၼၼ်ႉၼႃႇၼႃႇ။ ၼႆဝႃႈ ပိူၼ်ႈသတိ ပိူၼ်ႈလၢတ်ႈၼႆႉ ပေႃးလိူဝ်သြႃႇသမႃးၵေႃႈ ပိူၼ်ႈလၢတ်ႈၽႂ်ၼႃႇ၊ သုတ်းတီႈပေႃႈလုၵ်ႈၵၼ်တေတၢႆ ပိူၼ်ႈၵေႃႈလၢတ်ႈဝႃႈၼၼ်ၼႃႇၼေႃႈ။ ၸူမ်းလူင်ၸူမ်းလၢင် ဢုပ်ႇပၢင်ပၢင် ငိၼ်းၸၢင် လၢႆးၶဝ်ထၢၵ်ႈဢဝ် သူၺ်ႇသူၼေႃႈဝႃႈ။ ဢုပ်ႇဢူင်ႇၵူၺ်းၵၼ်ၼေႃႈ၊ ဢုပ်ႇဢူင်ႇ ဢုပ်ႇႁႄႉပႃးတိင်ႇၵၼ်ၼေႃႈ၊ မၼ်းပၼ်ပိူၼ်ႈႁူႉၵၼ်ၼေႃႈ၊ ဢုပ်ႇပၢင်ၺၢၼ်ႇၼၼ်ႉၼႃႇၼေႃႈ၊ ၵွပ်ႈပိူဝ်ႈမီးၺၢၼ်ႇၼၼ်ႉၵေႃႈ ဢုပ်ႇပၢင်ၺၢၼ်ႇၼၼ်ႉၼေႃႈ။ ၼႆႉပဵၼ်ပေႃႈမႃးႁဝ်းသွၼ်ဝႆႉၼေႃႈ။ ၵျၢင်ႉထူပ်းထမ်းထၢၼ်ႈၼိူဝ် ၼႆဝႃႈၼၼ်ၼေႃႈ၊ ၵျၢင်ႉထူပ်းထမ်းထၢၼ်ႈတႅမ်ႇၼၼ်ႉၼေႃႈ၊ ထၢၼ်ႈၼိူဝ်ၵေႃႈမီးထႅင်ႈၼေႃႈ၊ ထၢၼ်ႈၼိူဝ်ၼႆႉ ယူႇၸၢင်ႈမီးၵေႃႉၶႂ်ႈထွမ်ႇထႅင်ႈၼေႃႈ။ တူဝ်မၼ်ႈၸႂ်ၼိမ် ဢဝ်ၺၢၼ်ႇၸိမ် ႁိမ်ၵၼ်ၽၼ်းၼူတ်ႈသႂ်ႇဝႃႈ။ ပေႃးပဵၼ်လူႉသုတ်းထၢၼ်ႈတႂ်ႈ တေၶိုၼ်ႈမႃးထၢၼ်ႈၼိူဝ်ၼႆႉ ၺၢၼ်ႇယၵ်ႉၶၼႃႇပဵၼ်လူႉႁဝ်း တေလိုၵ်ႉလူင်းၵႂႃႇထႅင်ႈၼေႃႈ။ တူဝ်မၼ်ႈၸႂ်ၼိမ် ဢဝ်ၺၢၼ်ႇၸိမ် ႁိမ်ၵၼ်ၽၼ်းၼူတ်ႈသႂ်ႇဝႃႈ။ တူင်ႉတႆႇၼဵတ်းသၢၼ် ပိုဝ်းပွၵ်ႇၽၢၼ် ၶူပ်းငၢၼ်းၸဵပ်းလိူတ်ႇမႆႈဝႃႈ။ ၼၵ်းၼွင်ႇၸွင်ႇၸၼ် လိမ်ႇၵဵၼ်ၵၼ် ဢဵၼ်လၼ်ပွင်ႇဢွၵ်းၶႆႈဝႃႈ ၶူမ်းသႅပ်ႇၵၢႆးၸူင် ၼၵ်းၼႄလူင် ၸွမ်းၵုင်တွင်ႉလွတ်ႇသႆႈဝႃႈ ၵူၼ်ႉမူၺ်ႁုတ်ႉၸွၵ်း ယွၼ်ႉထိုင်ဢွၵ်း ၵူႈငွၵ်းဢဵၼ်သႅပ်ႇမႆႈဝႃႈ ၵုင်ဢဵၼ်ၵုင်လုပ်ႇ ထၢတ်ႈလူမ်းၸုပ်ႇ ၺၢၼ်ႇဢုပ်ႇႁူႉၸႅင်ႈလႆႈဝႃႈ ၶၼ်ႇထီႇလႄႈၶၼ်ႇထႃႇ ဢိတ်ႇၵၼ်ၵႂႃႇ ပၺ်ႇၺႃႇၸွမ်းၶူၼ်ႉၶႆႈဝႃႈ ၵိလေႇတ်ႇႁၢၵ်ႈလိုၵ်ႉၽႄ ၺၢၼ်ႇၸိုၵ်ႉ ယၢင်ႉၶိုၵ်ႉတႅပ်းၶၢတ်ႇလႆႈဝႃႈ ႁၢၵ်ႈၶၢတ်ႇႁူဝ်တၢႆ ၸိူဝ်ႉၶဵၼ်ႁၢႆ ၵူၼ်းလၢႆပူႇၸေႃႇဝႆႈဝႃႈ ၽင်းသွမ်းၸႂ်မဵၼ် ပုတ်းတူၵ်းသဵၼ် ယဵၼ်းပဵၼ်ၸႂ်လႅင်းတၢႆဝႃႈ တူဝ်လႅင်းၸႂ်လႅင်း ဢူႈမုၼ်ႁႅင်း ၽီသၢင်ပႅင်းမူႇပႆဝႃႈ ဢမ်ႇမီးလိူတ်ႇမီးမႆႈသင် ဢဝ်မူႇၼူၺ်ႇမူႇၼေႃး ၼႆၼၼ်ႉၼေႃႈ။ ဢၼ်ၼၼ်ႉပဵၼ်ၵျၢင်ႉထူပ်းထမ်းထၢၼ်ႈၼိူဝ်ၼႆႉ ၸွမ်းၼင်ႇႁေႃးပၼ်တြႃး ဝၼ်းမိူဝ်ႈၼႆႉၼႆႉၵေႃႈ ႁိုင်ပဵၼ်ဢဵၼ်ပဵၼ်ႁႅင်းၸွႆႈ ၽူႈၵျၢင်ႉတြႃး ယေႃးၵီႇႁဝ်းၶဝ်ၼႆႉ ၵေႃႈလႆႈမီးၺၢၼ်ႇလႆႈၽၢႆႇၽြႃးၸဝ်ႈ ႁႂ်ႈလႆႈပဵၼ်လူႉသုတ်းၼိပ်ႉပၢၼ်ႇ ၽုတ်းမႃးသိုဝ်ႈၼႃႈတႃတႃၵၼ် ၶၼ်ၶၼ်ၽႂ်းၽႂ်း ၼႂ်းၽဝၵူႈၵေႃႉသေၵမ်းလူၺ်ႈတႃႉ။ ဢဝ်ၽဵဝ်ႈမဵတ်ႉတႃႇၼေႃႈ။ ဢၼ်ႁဝ်းၶႃႈ လႆႈႁဵတ်းၵၢၼ်တႃႇၼၼႆႉလႄႈသင်၊ လႆႈႁပ်ႉၶၢမ်ႇသိၼ်သီႇလၼႆႉလႄႈသင်၊ လႆႈႁဵတ်းၵၢၼ်တြႃး သမထဝိပသ်သၼႃႇၼႆႉလႄႈသင်၊ လႆႈထွမ်ႇတြႃး လႆႈႁေႃးတြႃးၼႆႉလႄႈသင်။